ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ။ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမၼႆႉ ပဵၼ်တမၢၼ်ႇၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႃးလုၼၼ်ႉဢေႃႈ။ ပေႃးလုၼႆႉ မိူဝ်ႈမၼ်းပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ မၼ်းမီးၸိုဝ်ႈဝႃႈ သေႃးလုၼႆလႄႈ ပဵၼ်ႁူဝ်သိုၵ်းလူင် ဢၼ်ၼိၵ်ႈၸၢၵ်ႈငႅၼ်းသေ ၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆၼၼ်ႉဢေႃႈ။ ၵျၢမ်းၼႆႉတႅမ်ႈဝႆႉ မိူဝ်ႈပီသၵ်ႉၵရဵတ်ႈ AD 55 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမၼႆႉ ပဵၼ်ၽိုၼ်လိၵ်ႈဢၼ်ပေႃးလု တႅမ်ႈပၼ်ၵႂႃႇပုၼ်ႈၵူၼ်းယုမ်ႇမၢတ်ႈ ဢၼ်မီးတီႈၸိူဝ်းၸဝ်ႈဝဵင်းၵေႃးရိၼ်ႇထုၼၼ်ႉဢေႃႈ။ ဢဵၼ်းဢၢၼ်း ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမၸမ်ႉ။ ၼိုင်ႈ၊ ႁႂ်ႈလႆႈသင်ႇသွၼ်ပၼ် ၼႂ်းလွင်ႈတၢင်းဢၼ်ၶဝ်ႁႅင်းလဵၵ်ႉႁႅင်းၵႄႇ ၼႂ်းတၢင်းဢၼ်ၽႄၵိူင်းၶွႆးၵိူင်းၵၼ် ၼႂ်းတၢင်းဢၼ်ၽိတ်းပိူင်ႈ ၼႂ်းတၢင်းဢၼ်ၵိၼ်ပွႆးၸဝ်ႈလႂ် ၸိူဝ်းၼၼ်ႉဢေႃႈ။ သွင်၊ ႁႂ်ႈလႆႈသင်ႇသွၼ်ပၼ် ဢၼ်ၸႅတ်ႈဢၼ်မၢၼ်ႇ ၼႂ်းလွင်ႈတၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉဢေႃႈ။ သၢမ်၊ ႁႂ်ႈလႆႈသင်ႇသွၼ်ပၼ် လွင်ႈတၢင်းဢၼ်ပၼ်တၢင်းလူႇ ၸွႆႈထႅမ်ၶဝ်ၸိူဝ်းဢၼ်ယၢၵ်ႈၽၢၼ် ၼႂ်းဝဵင်းယေႇရုသလဵမ်ႇၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမၸမ်ႉ။ ၼိုင်ႈ၊ ၵႂၢမ်းၼမ်း ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 9။ သွင်၊ လွင်ႈတၢင်းဢၼ်ၽႄၵိူင်းၶွႆးၵိူင်းၵၼ် ၼႂ်းၸိူဝ်းၸဝ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 10 တေႃႇထိုင် ၵၼၢၼ်းလူင် 4 ၵၼၢၼ်းဢွၼ်ႇ 21။ သၢမ်၊ လွင်ႈဢၵျၢင်ႉၸရိတ်ႉတ တၢင်းႁဵတ်း တၢင်းသၢင်ႈ တၢင်းၵမ် တၢင်းၵျၢင်ႉဢၼ်ၽိတ်းပိူင်ႈ ၼႂ်းၸိူဝ်းၸဝ်ႈ ၵၼၢၼ်းလူင် 5 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 6 ၵၼၢၼ်းဢွၼ်ႇ 20။ သီႇ၊ လွင်ႈတၢင်းဢၼ်သင်ႇသွၼ် လွင်ႈတႄႇၼႃးႁိူၼ်း ၵၼၢၼ်းလူင် 7 ၵၼၢၼ်းဢွၼ်ႇ 1 တေႃႇထိုင် 40။ ႁႃႈ၊ လွင်ႈတၢင်းဢၼ်သင်ႇသွၼ် လွင်ႈတၢင်းၵမ်တၢင်းၵျၢင်ႉ ၵၼၢၼ်းလူင် 8 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 10 ၵၼၢၼ်းဢွၼ်ႇ 33။ ႁူၵ်း၊ လွင်ႈတၢင်းဢၼ်သင်ႇသွၼ် လွင်ႈႁဵတ်းဝတ်ႉၵူဝ်းၵွႆႇ ၵၼၢၼ်းလူင် 11 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 14 ၵၼၢၼ်းဢွၼ်ႇ 40။ ၸဵတ်း၊ လွင်ႈတၢင်းဢၼ်သင်ႇသွၼ် လွင်ႈဝိၺိၺ်ႇမူတ်းၸၢင်ႇၸဝ်ႈ ၵၼၢၼ်းလူင် 12 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 14 ၵၼၢၼ်းဢွၼ်ႇ 40။ ပႅတ်ႇ၊ လွင်ႈတၢင်းဢၼ်သင်ႇသွၼ် လွင်ႈတၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်း ၵၼၢၼ်းလူင် 15 ၵၼၢၼ်းဢွၼ်ႇ 1 တေႃႇထိုင် 58။ ၵဝ်ႈ၊ ၵႂၢမ်းႁူဝ်ႁုပ်ႈ ၵၼၢၼ်းလူင် 16 ၵၼၢၼ်းဢွၼ်ႇ 1 တေႃႇထိုင် 24 ၶႃႈဢေႃႈ။ လိၵ်ႈတြႃးၽိုၼ်တီႈၼိုင်ႈ ဢၼ်သြႃႇပေႃးလု တႅမ်ႈထိုင်ၸိူဝ်းၸဝ်ႈၵေႃးရိၼ်ႇထု။ 1 ၵေႃးရိၼ်ႇထု ဢၶၢၼ်းလူင် 1။ ၵဝ်ပေႃးလု ဢၼ်ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈလႄႈ လႆႈၶၢမ်ႇႁွင်ႉဢဝ်ဝႆႉ ၼႂ်းဢရႃႇတမၢၼ်ႇၸဝ်ႈယေႇသုၶရိၸ်ႈ ဢိၵ်ႇတင်းၼွင်ႉႁဝ်းသုတ်ႉသဵၼ်ႇၼႆႉ မီးလိၵ်ႈတႅမ်ႈထိုင်ၸိူဝ်းၸဝ်ႈၽြႃးပဵၼ်ၸဝ်ႈ ဢၼ်မီးယူႇၵႃႈၼႂ်းဝဵင်းၵေႃးရိၼ်ႇထု။ သူၸိူဝ်းဢၼ်လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ႁႂ်ႈလႆႈပဵၼ်ၵူၼ်းမူတ်းၸၢင်ႇမၼ်းၸဝ်ႈ ဢၼ်မၼ်းၸဝ်ႈႁဵတ်းႁႂ်ႈပဵၼ်ၵူၼ်းမၼ်းၸဝ်ႈ ၼႂ်းၸဝ်ႈယေႇသုၶရိၸ်ႈ ႁူမ်ႈလူၺ်ႈၵၼ်တင်း ၵူၼ်းတင်းသဵင်ႈတင်းလူင် ၵူႈတီႈၵူႈလႅၼ် ၸိူဝ်းဢၼ်ၵၢဝ်ႇႁႃႁွင်ႉႁႃ ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈ ၸဝ်ႈဢၼ်ပဵၼ်ၸဝ်ႈၶဝ် ဢိၵ်ႇတင်းပဵၼ်ၸဝ်ႈႁဝ်းၼၼ်ႉဢေႃႈ။ ၶႅၼ်းတေႃႈႁႂ်ႈပေႃႈၸဝ်ႈႁဝ်း ၽြႃးပဵၼ်ၸဝ်ႈ ဢိၵ်ႇတင်းၸဝ်ႈၽြႃးယေႇသုၶရိၸ်ႈ ပၼ်သူးၵျေးၸူး ဢိၵ်ႇတင်းတၢင်းၼိမ်ၶျၢမ်းသႃႇတီႈသူသေၵမ်းလူၺ်ႈ။ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈသူတႃႇသေႇ ၵွပ်ႈပိူဝ်ႈသူလႆႈၶၢမ်ႇဢဝ် သူးၵျေးၸူးၽြႃးပဵၼ်ၸဝ်ႈ ဢၼ်ပၼ်တီႈသူ ၼႂ်းၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ ၼႂ်းၸဝ်ႈၶရိၸ်ႈၼၼ်ႉ သူလႆႈမၢၵ်ႈမီး လူၺ်ႈမၢၵ်ႇသူပ်းမၢၵ်ႇၺၢၼ်ႇ ၵူႈၸိူဝ်ႉၵူႈပိူင် ၼႂ်းတၢင်းဢၼ်သူၸၢင်ႈႁေႃးၸၢင်ႈလၢတ်ႈ ဢိၵ်ႇတင်း ၸၢင်ႈမီးပိင်ႇၺႃႇတင်းလၢႆၼၼ်ႉဢေႃႈ။ မႅၼ်ႈၼင်ႇသၢၵ်ႈသေႇလွင်ႈၸဝ်ႈၶရိၸ်ႈ လႆႈတႄႇဝႆႉ မၼ်ႈမၼ်ႈၶိူင်ႇၶိူင်ႇ ၵႃႈၼႂ်းသူသေယဝ်ႉလႄႈ သူယင်းဢမ်ႇလုတ်ႈဢမ်ႇႁၢမ်း သူးၵျေးၸူးမင်ႇၵလႃႇၸဝ်ႈသေၸိူဝ်ႉသေပိူင်လႄႈ သူယင်းပႂ်ႉမွင်းပႂ်ႉထႃႈ တၢင်းဢၼ်ၸဝ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈ တၵ်းထၢင်ႇသႃႇၸႂႃႉလူင်းမႃးထႅင်ႈၼၼ်ႉဢေႃႈ။ မၼ်းၸဝ်ႈတၵ်းပႂ်ႉလူပႂ်ႉတူၺ်းသူ ႁႂ်ႈမၼ်ႈၶိူင်ႇတေႃႇထိုင် တီႈသုတ်းတီႈၵွႆလႄႈ တၵ်းႁႂ်ႈသူလႆႈၵၢင်းလွတ်ႈတင်း ဢပျတ်ႈ ၼႂ်းမိူဝ်ႈဝၼ်းဢၼ် ၸဝ်ႈႁဝ်းၸဝ်ႈယေႇသုၶရိၸ်ႈ တၵ်းၸီႇယၢင်ႇတြႃးၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ဢၼ်သိုဝ်ႈတေႃႇႁွင်ႉဢဝ်သူ ႁႂ်ႈလႆႈသိူၵ်ႈသၢမ်ႇၵၼ်တင်း လုၵ်ႈမၼ်းၸဝ်ႈ ၸဝ်ႈယေႇသုၶရိၸ်ႈ ဢၼ်ပဵၼ်ၸဝ်ႈႁဝ်းၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်တွင်းပၢၼ်ႇသူ ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်း ယေႇသုၶရိၸ်ႈ ႁႂ်ႈသူၵူႈၵေႃႉ ၽွမ်ႉသဵင်ပဵင်းပၢၵ်ႇၵၼ်လႄႈ ယႃႇပေႁႂ်ႈမီးၸႂ်ဢၼ်တႅၵ်ႇၽႄၵၼ် ၼႂ်းသူၼၼ်ႉဢေႃႈ။ ပိူဝ်ႈၼႆလႄႈ ၼႂ်းတၢင်းဢၼ်ၸၢမ်ႇပွင်သၢင်ႈႁဵတ်းၵူႈလွင်ႈ ဢိၵ်ႇတင်းတၢင်းဢၼ်တႅပ်းတတ်းၼၼ်ႉ ႁႂ်ႈပဵၼ်ၸႂ်ဢၼ်လဵဝ်ၵၼ်တႃႉ။ ၵွပ်ႈၸိူဝ်ႉႁိုဝ်လႄႈဝႃႈၸမ်ႉ ပီႈၼွင်ႉၶဝ်ဢိူၺ်း၊ လွင်ႈဢၼ်သူတွပ်ႇထဵင်ၵၼ် ၽိတ်းၵၼ်ၼၼ်ႉ ၼႂ်းၵူၼ်းႁိူၼ်းၼၢင်းၶလေႃးဢေးၶဝ် ၵမ်ႈၽွင်ႈ မွၵ်ႇလၢတ်ႈထိုင်တီႈၵဝ်ယဝ်ႉဢေႃႈ။ ဢၼ်ၵဝ်ၶႂ်ႈဝႃႈၼႆႉ သူၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၵႂၢမ်းၶတ်းၵၼ်ယူႇဢေႃႈ။ ၼႂ်းသူၵမ်ႈၽွင်ႈဝႃႈ ၵဝ်ပဵၼ်တပႄးသြႃႇပေႃးလုဢေႃႈ ဝႃႈၼႆ၊ ၵမ်ႈၽွင်ႈဝႃႈ ၵဝ်ပဵၼ်တပႄးသြႃႇဢႃႇပေႃးလုဢေႃႈ ဝႃႈၼႆ၊ ၵမ်ႈၽွင်ႈဝႃႈ ၵဝ်ပဵၼ်တပႄးသြႃႇၵေးၽႃႉဢေႃႈ ဝႃႈၼႆလႄႈ ၵမ်ႈၽွင်ႈဝႃႈ ၵဝ်ပဵၼ်တပႄးၸဝ်ႈၶရိၸ်ႈဢေႃႈ ဝႃႈၼင်ႇၼႆ တွပ်ႇထဵင်ၵၼ်ယူႇဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် သူႁႂ်ႈၸဝ်ႈၶရိၸ်ႈ လႆႈၶၢမ်ႇတၢင်းဢၼ် တႅပ်းမႅင်ႇပဵၼ်လၢႆပွတ်း ပဵၼ်လၢႆမူႇလၢႆၸုမ်းၵႂႃႇယဝ်ႉဢေႃႈ။ ၸွင်ႇသြႃႇပေႃးလု ၶၢမ်ႇတွၵ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်း ပုၼ်ႈသူႁိုဝ်း။ သူၶၢမ်ႇဢဝ်မင်ႇၵလႃႇပတိၸမ်ႇ ႁႂ်ႈလႆႈပဵၼ်တပႄးသြႃႇပေႃးလုႁိုဝ်း။ လိူဝ်သေၵရိပု တင်းၵႃႇယုၼၼ်ႉ ပိူဝ်ႈဢၼ်ၵဝ်ဢမ်ႇလႆႈပၼ်မင်ႇၵလႃႇပတိၸမ်ႇ တီႈသူသေၵေႃႉသေၵူၼ်းၼၼ်ႉလႄႈ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ သူၽူႈလႂ်ၵေႃႈ ဢမ်ႇၸၢင်ႈလၢတ်ႈဝႃႈ သူလႆႈၶၢမ်ႇဢဝ်မင်ႇၵလႃႇပတိၸမ်ႇ ႁႂ်ႈပဵၼ်တပႄးၵဝ်ဢေႃႈ။ ဢူဝ်း ၸႂ်ႈယဝ်ႉ၊ ၵဝ်ယင်းလႆႈပၼ်မင်ႇၵလႃႇပတိၸမ်ႇ တီႈသထေႇၽၢၼ်ႇ ဢိၵ်ႇတင်းၵူၼ်းႁိူၼ်းၵူၼ်းယေးမၼ်းဢေႃႈ။ လိူဝ်သေၼၼ်ႉ ၵဝ်ဢမ်ႇထၢင်ႇၵဝ်လႆႈပၼ်မင်ႇၵလႃႇပတိၸမ်ႇ တီႈၽူႈလႂ်သေၵေႃႉသေၵူၼ်းဢေႃႈ။ ၸဝ်ႈၶရိၸ်ႈ ပွႆႇၸႂ်ႉၵဝ်ၵႂႃႇ ႁႂ်ႈလႆႈပၼ်မင်ႇၵလႃႇပတိၸမ်ႇ ဢမ်ႇၸႂ်ႈလႄႈ။ မၼ်းၸဝ်ႈပွႆႇၸႂ်ႉၵဝ်ၵႂႃႇ ႁႂ်ႈလႆႈႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၵူၺ်းဢေႃႈ။ ၼႂ်းတၢင်းဢၼ်ၵဝ်ႁေႃးလၢတ်ႈၼၼ်ႉ ၵဝ်ယင်းဢမ်ႇဢဝ်ၵႂၢမ်းပိင်ႇၺႃႇလေႃးၵီႇလႄႈလၢတ်ႈ ၼင်ႇႁိုဝ်တၼ်းၶူဝ်းတၢင်းဢၼ်ၸဝ်ႈၶရိၸ်ႈ ၶၢမ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ တၵ်းဢမ်ႇသုတ်ႉယွမ်းၼၼ်ႉဢေႃႈ။ ၶၢဝ်ႇငၢဝ်းတြႃးတၢင်းဢၼ် ၸဝ်ႈၶရိၸ်ႈလႆႈၶၢမ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ ပဵၼ်ၵႂၢမ်းၽၢင်း ၵႂၢမ်းငိူဝ်ႈ ပုၼ်ႈတႃႇၵူၼ်းၸိူဝ်းဢၼ် ပႆၸွမ်းသဵၼ်ႈတၢင်းဢၼ်ၵႂႃႇႁွတ်ႈထိုင်တၢင်း ဢၼ်လူႉလႅဝ်ၼၼ်ႉသေၵေႃႈ ပုၼ်ႈတႃႇႁဝ်းၸိူဝ်းဢၼ် ပႆၸွမ်းသဵၼ်ႈတၢင်းဢၼ်ၵႂႃႇ ႁွတ်ႈထိုင်တၢင်းဢၼ်ၸဝ်ႈၽြႃးၵႄႇၶျွတ်ႈဢဝ်ၼႆႉၸမ်ႉ ႁူႉဝႃႈ ၶၢဝ်ႇငၢဝ်းတြႃးၼၼ်ႉ ပဵၼ်တြႃးဢၼ်ၼႄပျႃးတၢၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ မၼ်းပဵၼ်ၸွမ်းၼင်ႇ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵဝ်တၵ်းယႃႉပႅတ်ႈပိင်ႇၺႃႇၶဝ်ၸိူဝ်းဢၼ် မီးပိင်ႇၺႃႇၼၼ်ႉလႄႈ ၵဝ်တၵ်းႁႂ်ႈတၢင်းႁူႉတၢင်းႁၼ် ၵူၼ်းလၵ်းၵူၼ်းလႅမ်ၶဝ် ဝွတ်ႈႁၢႆၵႂႃႇဢေႃႈ။ ဝႃႈၼင်ႇၼႆဢေႃႈ။ ပေႃးပဵၼ်ၸိူင်ႉၼင်ႇၼႆၸိုင် ၵူၼ်းမီးပိင်ႇၺႃႇၶဝ် ၸၢင်ႈႁဵတ်းႁိုဝ်။ သြႃႇမေႃၵျၢမ်းထမ်ႇမၶဝ် ၸၢင်ႈႁဵတ်းႁိုဝ်။ သြႃႇမေႃၵႂၢမ်း ဢၼ်ၸၢင်ႈၵႄႈလိတ်ႈၵႂၢမ်းယၢပ်ႇ ၼႂ်းလေႃးၵၼႆႉၵေႃႈ ၶဝ်ၸၢင်ႈႁဵတ်းႁိုဝ်။ ၽြႃးပဵၼ်ၸဝ်ႈ ႁဵတ်းႁႂ်ႈပိင်ႇၺႃႇလေႃးၵီႇၼႆႉ ဢမ်ႇလၵ်းဢမ်ႇလႅမ်ယဝ်ႉဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ဢဝ်ပိင်ႇၺႃႇမၼ်းၸဝ်ႈၼၼ်ႉလႄႈ ႁဵတ်းႁႂ်ႈၵူၼ်းတင်းသဵင်ႈတင်းလူင် ဢမ်ႇၸၢင်ႈဢိင်ပိုင်ႈပိင်ႇၺႃႇတူဝ်ၸဝ်ႈၵဝ်ႇလႄႈ ႁူႉၸၵ်းမၼ်းၸဝ်ႈဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈၸင်ႇမီးၸႂ်ၸေႇတၼႃႇ ႁႂ်ႈလႆႈၵႄႇၶျွတ်ႈဢဝ်ၶဝ် ၸိူဝ်းဢၼ်ယုမ်ႇမၢတ်ႈ ၼႂ်းၶၢဝ်ႇငၢဝ်းတြႃး ဢၼ်ႁဝ်းႁေႃးလၢတ်ႈယူႇ ဢၼ်ၵူၼ်းတင်းလၢႆထၢင်ႇဝႃႈ ပဵၼ်ၵႂၢမ်းၽၢင်းၵႂၢမ်းငိူဝ်ႈၼၼ်ႉဢေႃႈ။ ၵူၼ်းမဵဝ်းၵျူးၶဝ် မီးဢလူဝ်ႇၶႂ်ႈႁၼ် ၼမိၵ်ႈလၵ်ႉၶၼႃႇလႄႈ ၵူၼ်းမဵဝ်းၵရိၵ်ႈၶဝ်ၸမ်ႉ မီးၸႂ်ဢၼ်ၶႂ်ႈလႆႈပိင်ႇၺႃႇဢေႃႈ။ ႁဝ်းၸမ်ႉ ႁေႃးလၢတ်ႈတြႃးၸဝ်ႈၶရိၸ်ႈ ဢၼ်လႆႈၶၢမ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်း တြႃးဢၼ်ႁဵတ်းႁႂ်ႈၵူၼ်းမဵဝ်းၵျူးၶဝ်ၶီႈလိုတ်းလႄႈ ႁဵတ်းႁႂ်ႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် ထၢင်ႇဝႃႈ မၼ်းပဵၼ်ၵႂၢမ်းၽၢင်းၵႂၢမ်းငိူဝ်ႈဢေႃႈ။ ၵူၺ်းၵႃႈ ပုၼ်ႈတႃႇၶဝ် ၸႃႉၸဵမ်ၵူၼ်းမဵဝ်းၵျူး တင်းၵူၼ်းမဵဝ်းၵရိၵ်ႈ ၸိူဝ်းဢၼ်ၽြႃးပဵၼ်ၸဝ်ႈႁွင်ႉဢဝ်ဝႆႉၸိူဝ်းၼၼ်ႉၸမ်ႉ မၼ်းပဵၼ်တြႃးၸဝ်ႈၶရိၸ်ႈ ၸဝ်ႈဢၼ်ပဵၼ်တၢၼ်းၶူဝ်းၽြႃးပဵၼ်ၸဝ်ႈ တင်းပိင်ႇၺႃႇၽြႃးပဵၼ်ၸဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ တၢင်းငိူဝ်ႈၽြႃးပဵၼ်ၸဝ်ႈၼၼ်ႉ မီးပိင်ႇၺႃႇယႂ်ႇၼမ်သေၵူၼ်းလႄႈ တၢင်းဢၼ်ႁႅင်းလဵၵ်ႉႁႅင်းၵေႇၽြႃးပဵၼ်ၸဝ်ႈၼၼ်ႉ ယင်းႁႅင်းယႂ်ႇသေႁႅင်းၵူၼ်းဢေႃႈ။ တီႈၶဝ်ၸိူဝ်းဢၼ်မီးၸႂ်ဝိၺိၺ်ႇထူၼ်ႈၵႄႇၼၼ်ႉ ၵႂၢမ်းဢၼ်ၵဝ်ႁေႃးလၢတ်ႈၼၼ်ႉ ပဵၼ်ပိင်ႇၺႃႇဢေႃႈ။ ၵူၺ်းၵႃႈ ပိင်ႇၺႃႇၼၼ်ႉ ဢမ်ႇၸႂ်ႈပိင်ႇၺႃႇၵူၼ်းလေႃးၵီႇ။ ပိင်ႇၺႃႇတၢၼ်းၶူဝ်းဢၼ်ဢုပ်ႉပိူင်ႇလေႃးၵ ဢၼ်ၸၢင်ႈၽူင်ႉယၢႆႈႁၢႆၵႂႃႇၼၼ်ႉၵေႃႈ ဢမ်ႇၸႂ်ႈဢေႃႈ။ ၵဝ်ႁေႃးလၢတ်ႈပိင်ႇၺႃႇၽြႃးပဵၼ်ၸဝ်ႈ ဢၼ်လိုၵ်ႉဢၼ်လမ်ႇ ဢၼ်သိူင်ႇဝႆႉလပ်ႉဝႆႉၵႃႈတီႈၵူၼ်းလႄႈ ပဵၼ်ပိင်ႇၺႃႇဢၼ်ၽြႃးပဵၼ်ၸဝ်ႈ မၵ်ႉၶၢၼ်းဝႆႉ ပုၼ်ႈမုၼ်ၽုင်းသရေႇႁဝ်း ၸဵမ်မိူဝ်ႈၵမ်ႇၽႃႇလိၼ်မိူင်း ယင်းဢမ်ႇပႆႇတႄႇပဵၼ်မႃးၼၼ်ႉယဝ်ႉဢေႃႈ။ ၶုၼ်လေႃးၵီႇတင်းလၢႆ ဢမ်ႇႁူႉပိင်ႇၺႃႇၼၼ်ႉ သေၸဝ်ႈသေပႃး။ ပေႃးၶဝ်ႁူႉၸိုင် ၶဝ်တၵ်းဢမ်ႇဢဝ်ၸဝ်ႈယေႇသု ၸဝ်ႈဢၼ်မီးမုၼ်ၽုင်းၼၼ်ႉ တွၵ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်းယဝ်ႉ။ မၼ်းမႅၼ်ႈၸွမ်းၼႂ်းၵျၢမ်းလိၵ်ႈ ဢၼ်တႅမ်ႈဝႆႉၼၼ်ႉလႄႈဝႃႈ၊ မဵဝ်းဢၼ်ၵူၼ်းဢမ်ႇတွၼ်ႉႁၼ်တွၼ်ႉငိၼ်း၊ မဵဝ်းဢၼ်ၵူၼ်းၸိူၼ်းၸႃးၶႆႈၸႂ်ဢမ်ႇၶိုတ်းထိုင်ၼၼ်ႉ ၽြႃးပဵၼ်ၸဝ်ႈမႄးႁႅၼ်းဝႆႉ ပုၼ်ႈၶဝ်ၸိူဝ်းဢၼ်ႁၵ်ႉမၼ်းၸဝ်ႈၼၼ်ႉဢေႃႈ။ မၼ်းၸဝ်ႈလိူၵ်ႈၵဵပ်းဢဝ်ၶဝ်ၸိူဝ်းဢၼ် ၵူၼ်းလေႃးၵီႇၶဝ်ထၢင်ႇလဵၵ်ႉလႄႈ ငိၼ်းၸင်းၶၢၼ်ႉႁၢၼ်၊ ဢိၵ်ႇတင်း ၶဝ်ၸိူဝ်းဢၼ်ပိူၼ်ႈထၢင်ႇဝႃႈ ၵူၼ်းဢမ်ႇလႆႈလွင်ႈၵႃႈသင်ၼၼ်ႉသေလႄႈ ယႃႉပႅတ်ႈၶဝ်ၸိူဝ်းဢၼ် ၼႃႈယႂ်ႇတႃလူင်တင်းလၢႆဢေႃႈ။ လွင်ႈတၢင်းၸိူဝ်းၼႆႉပဵၼ်မႃးၼၼ်ႉ ပုၼ်ႈလွင်ႈၼင်ႇႁိုဝ် ၽူႈလႂ်ၵေႃႈ ဢမ်ႇၸၢင်ႈမီးႁူဝ်ၸႂ်ၽႅၼ်သုင် ၽၢႆႇၼႃႈၽြႃးပဵၼ်ၸဝ်ႈ သေၵေႃႉသေၵူၼ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈ တႄႇယူႇၼႂ်းၸဝ်ႈယေႇသုၶရိၸ်ႈသေလႄႈ ႁႂ်ႈၸဝ်ႈၶရိၸ်ႈ ပဵၼ်ၸဝ်ႈပိင်ႇၺႃႇလႄႈ ပဵၼ်တၢင်းသိုဝ်ႈတေႃႇ ပုၼ်ႈႁဝ်းလႄႈ ႁႂ်ႈႁဝ်းပဵၼ်ၵူၼ်းမူတ်းၸၢင်ႇ ဢိၵ်ႇတင်း ထၢႆႇဢဝ်ႁဝ်းဝႆႉ ႁႂ်ႈပူၼ်ႉလွတ်ႈသေဝူတ်ႈဢပျတ်ႈဢေႃႈ။ ပိူဝ်ႈၼႆလႄႈ ၼႂ်းၵျၢမ်းလိၵ်ႈၸင်ႇတႅမ်ႈဝႆႉဝႃႈ၊ ႁႂ်ႈၵေႃႉဢၼ်ဢုပ်ႇဝၢဝ်းတူဝ်ၸဝ်ႈၵဝ်ႇၼၼ်ႉ ဢုပ်ႇဝၢဝ်းၼႂ်းၸဝ်ႈထႃႇဝရႃႉၽြႃးၵူၺ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 2။ ပီႈၼွင်ႉၶဝ်ဢိူၺ်း၊ မိူဝ်ႈဢၼ်ၵဝ်မႃးၸူးသူလႄႈ ႁေႃးလၢတ်ႈတြႃးၽြႃးပဵၼ်ၸဝ်ႈ ဢၼ်လိုၵ်ႉဢၼ်လမ်ႇၼၼ်ႉၸိုင် ၵဝ်ယင်းဢမ်ႇဢဝ် ၵႂၢမ်းပိင်ႇၺႃႇဢၼ်ၶိုၵ်ႉ ဢိၵ်ႇတင်း ၵႂၢမ်းဢၼ်သုင်ဢၼ်ယႂ်ႇသေလႄႈ သင်ႇသွၼ်ပၼ်ဢေႃႈ။ ယၢမ်းမိူဝ်ႈဢၼ်ၵဝ်မီးယူႇလူၺ်ႈတင်းသူၼၼ်ႉ ၵဝ်ဝႆႉၸႂ်ဝႃႈ ၵဝ်ဢမ်ႇႁူႉၵႃႈသင် လိူဝ်သေလွင်ႈၸဝ်ႈယေႇသုၶရိၸ်ႈ ဢိၵ်ႇတင်းလွင်ႈဢၼ်မၼ်းၸဝ်ႈ လႆႈၶၢမ်ႇတွၵ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉၵူၺ်းဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်ၵဝ်မႃးၸူးသူၼၼ်ႉ တူဝ်ၵႃႇယႃႉၵဝ်ႁႅင်းဢူၼ်ႈသေ ၵူဝ်ႁႄသၼ်ႇဝႆၼႃႇလႄႈ ၵႂၢမ်းၵဝ်ဢိၵ်ႇတင်းတြႃးဢၼ်ၵဝ်ႁေႃးၼၼ်ႉ ဢမ်ႇပႃးၼမ်ႉၵႂၢမ်းဢၼ်ၵတ်ႉဢၼ်ၶၼ် ၼႂ်းပိင်ႇၺႃႇၵူၼ်း။ ၵူၺ်းၵႃႈ ၵႂၢမ်းၵဝ်ၼၼ်ႉ ၽုၺ်ႇၼႄတၢၼ်းၶူဝ်းဝိၺိၺ်ႇၽြႃးပဵၼ်ၸဝ်ႈ ထၢင်ႇထၢင်ႇသႃးသႃးဢေႃႈ။ ပိူဝ်ႈၼႆလႄႈ ႁႂ်ႈတၢင်းယုမ်ႇမၢတ်ႈသူ တႄႇယူႇၼႂ်းပိင်ႇၺႃႇၵူၼ်းဢမ်ႇၸႂ်ႈ၊ တႄႇယူႇၼႂ်းတၢၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ တီႈၶဝ်ၸိူဝ်းဢၼ်မီးၸႂ်ဝိၺိၺ်ႇထူၼ်ႈၵႄႇၼၼ်ႉ ၵႂၢမ်းဢၼ်ၵဝ်ႁေႃးလၢတ်ႈၼၼ်ႉ ပဵၼ်ပိင်ႇၺႃႇဢေႃႈ။ ၵူၺ်းၵႃႈ ပိင်ႇၺႃႇၼၼ်ႉ ဢမ်ႇၸႂ်ႈပိင်ႇၺႃႇၵူၼ်းလေႃးၵီႇ၊ ပိင်ႇၺႃႇတၢၼ်းၶူဝ်းဢၼ်ဢုပ်ႉပိူင်ႇလေႃးၵႃႉ ဢၼ်ၸၢင်ႈၽွင်ႉယၢႆႁၢႆၵႂႃႇၼၼ်ႉၵေႃႈ ဢမ်ႇၸႂ်ႈဢေႃႈ။ ၵဝ်ႁေႃးလၢတ်ႈပိင်ႇၺႃႇၽြႃးပဵၼ်ၸဝ်ႈ ဢၼ်လိုၵ်ႉဢၼ်လမ်ႇ ဢၼ်သိူင်ႇဝႆႉလပ်ႉဝႆႉ ၵႃႈတီႈၵူၼ်းလႄႈ ပဵၼ်ပိင်ႇၺႃႇဢၼ်ၽြႃးပဵၼ်ၸဝ်ႈ မတ်ႉၶၢၼ်းဝႆႉ ပုၼ်ႈမုၼ်ၽုင်းသရေႇႁဝ်း ၸဵမ်မိူဝ်ႈၵမ်ႇၽႃႇလိၼ်မိူင်း ယင်းဢမ်ႇပႆႇတႄႇပဵၼ်မႃးၼၼ်ႉယဝ်ႉဢေႃႈ။ ၶုၼ်လေႃးၵီႇတင်းလၢႆ ဢမ်ႇႁူႉပိင်ႇၺႃႇၼၼ်ႉသေၸဝ်ႈသေပႃး။ ပေႃးၶဝ်ႁူႉၸိုင် ၶဝ်တၵ်းဢမ်ႇဢဝ်ၸဝ်ႈယေႇသု ၸဝ်ႈဢၼ်မီးမုၼ်ၽုင်းၼၼ်ႉ တွၵ်ႇတၢႆၵႃႈၼိူဝ်သဝ်မႆႉဝႃးမိုဝ်းယဝ်ႉ။ မၼ်းမႅၼ်ႈၸွမ်း ၼႂ်းၵျၢမ်းလိၵ်ႈဢၼ်တႅမ်ႈဝႆႉၼၼ်ႉလႄႈဝႃႈ၊ မဵဝ်းဢၼ်ၵူၼ်းဢမ်ႇတွၼ်ႉႁၼ်တွၼ်ႉငိၼ်း၊ မဵဝ်းဢၼ်ၵူၼ်းၸိၼ်းၸႃးၶႆႈၸႂ်ဢမ်ႇၶိုတ်းထိုင်ၼၼ်ႉ ၽြႃးပဵၼ်ၸဝ်ႈမႄးႁႅၼ်းဝႆႉ ပုၼ်ႈၶဝ်ၸိူဝ်းဢၼ်ႁၵ်ႉမၼ်းၸဝ်ႈၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ ၵႃႈတီႈႁဝ်းၼႆႉ ၽြႃးပဵၼ်ၸဝ်ႈ ဢဝ်ဝိၺိၺ်ႇၸဝ်ႈ ၼႄပျႃးလွင်ႈဢၼ်လိုၵ်ႉဢၼ်လမ်ႇမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ဝိၺိၺ်ႇၸဝ်ႈ ၸႅတ်ႈတူၺ်းၵူႈလွင်ႈၵူႈတၢင်း ၸႃႉၸဵမ်တၢင်းၸၢမ်ႇတၢင်းပွင် ၽြႃးပဵၼ်ၸဝ်ႈဢၼ်လိုၵ်ႉဢၼ်လမ်ႇၼၼ်ႉဢေႃႈ။ လိူဝ်သေၸႂ်ဝိၺိၺ်ႇၵူၼ်း ဢၼ်မီးၼႂ်းတူဝ်ၸဝ်ႈၵဝ်ႇၼၼ်ႉလႄႈ ၽူႈလႂ်ဢမ်ႇၸၢင်ႈႁူႉၸႂ်ၵူၼ်းလႆႈ။ ၼႄးလဵဝ်ၵၼ် လိူဝ်သေဝိၺိၺ်ႇၽြႃးပဵၼ်ၸဝ်ႈၼၼ်ႉ ၽူႈလႂ်ၵေႃႈ ဢမ်ႇၸၢင်ႈႁူႉၸႂ်ၽြႃးပဵၼ်ၸဝ်ႈလႆႈဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼႆလႄႈ တၢင်းဢၼ်ႁဝ်းႁူႉ သူးၵျေးၸူးၸဝ်ႈ ၵႃႈဢၼ်ၽြႃးပဵၼ်ၸဝ်ႈသွၼ်းလေႃႇပၼ်ႁဝ်းၼၼ်ႉ ႁဝ်းႁူႉၵွပ်ႈပိူဝ်ႈႁဝ်းလႆႈ ႁပ်ႉတုင်းဢဝ်ၸႂ်ဝိၺိၺ်ႇၵူၼ်းလေႃးၵီႇ ဢမ်ႇၸႂ်ႈလႄႈ ႁဝ်းႁူႉၵွပ်ႈပိူဝ်ႈ ႁဝ်းလႆႈႁပ်ႉတုင်းဢဝ်ဝိၺိၺ်ႇဢၼ် ၽြႃးပဵၼ်ၸဝ်ႈပွႆႇၸႂ်ႉလူင်းမႃးၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းဢမ်ႇႁေႃးလၢတ်ႈၵႂၢမ်းဢၼ် ဢဝ်တၢင်းပိင်ႇၺႃႇၵူၼ်းသင်ႇသွၼ်ပၼ်ၼၼ်ႉ၊ ႁဝ်းဢဝ်ၵႂၢမ်းဢၼ် ဝိၺိၺ်ႇၸဝ်ႈသွၼ်ပၼ်ၼၼ်ႉ ႁေႃးလၢတ်ႈတြႃးဢၼ်ၸပ်းသႅင်ႇၵၼ်တင်း ဝိၺိၺ်ႇၸဝ်ႈတီႈၶဝ်ၸိူဝ်းဢၼ် မီးဝိၺိၺ်ႇၸဝ်ႈၵူၺ်း တၵ်းႁူႉထွမ်ႇပွင်ႇၸႂ်ၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇမီးဝိၺိၺ်ႇၸဝ်ႈ ၵႃႈၼႂ်းမၼ်းၼၼ်ႉၸိုင် ဢမ်ႇၸၢင်ႈႁပ်ႉတုင်းဢဝ် သူးၵျေးၸူး ဢၼ်ဝိၺိၺ်ႇၽြႃးပဵၼ်ၸဝ်ႈပၼ်ၼၼ်ႉလႆႈ။ မၼ်းၸၢင်ႈထၢင်ႇၸိူဝ်းၼၼ်ႉ ပဵၼ်ဢၼ်ဢမ်ႇမီးဢၵျူဝ်းလႄႈ မၼ်းယင်းဢမ်ႇႁူႉထွမ်ႇပွင်ႇၸႂ်လႆႈ။ ၵွပ်ႈပိူဝ်ႈဢဝ်တၢင်းတႃဝိၺိၺ်ႇၸဝ်ႈ တူၺ်းၵူၺ်းလႄႈ ၸၢင်ႈထူပ်းႁၼ်ဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်မီးဝိၺိၺ်ႇၸဝ်ႈၼၼ်ႉ ၸၢင်ႈၸၵ်ႉၽႄတႅပ်းတတ်း ဢၵျူဝ်းဢပျၢတ်ႈ ၵူႈၸိူဝ်ႉၵူႈမဵဝ်းလႆႈ။ ၵူၺ်းၵႃႈ ဢမ်ႇမီးၽူႈလႂ် ၸၢင်ႈတႅပ်းတတ်းလွင်ႈမၼ်းလႆႈဢေႃႈ။ မၼ်းမႅၼ်ႈၸွမ်းၵႃႈၼႂ်းၵျၢမ်းလိၵ်ႈ ဢၼ်တႅမ်ႈဝႆႉလႄႈဝႃႈ၊ ၽူႈလႂ်ႁူႉၸႂ်ၸဝ်ႈၽြႃးလႆႈ၊ ၽူႈလႂ်ၸၢင်ႈပၼ်ဢၵျၢမ်ႇမၼ်းၸဝ်ႈလႆႈ ဝႃႈၼင်ႇၼႆၼၼ်ႉဢေႃႈ။ ႁဝ်းၸမ်ႉ လႆႈၶၢမ်ႇဢဝ် ၸႂ်သၽေႃးၸဝ်ႈၶရိၸ်ႈယဝ်ႉဢေႃႈ။ 1 ၵေႃးရိၼ်ႇထု အခၢၼ်းလူင် 3။ ပီႈၼွင်ႉၶဝ်ဢိူၺ်း၊ တၢင်းဢၼ်ၵဝ်ႁေႃးလၢတ်ႈပၼ်သူမႃးၸိူဝ်းၼႆႉ ၵဝ်ဢမ်ႇၸၢင်ႈလၢတ်ႈတေႃႇသူ ၸိူဝ်ႉၼင်ႇဢၼ်လၢတ်ႈတေႃႇၶဝ်ၸိူဝ်းဢၼ်မီးဝိၺိၺ်ႇၸဝ်ႈၼၼ်ႉ။ ၵူၺ်းလႆႈလၢတ်ႈၸိူဝ်ႉၼင်ႇဢၼ်လၢတ်ႈတေႃႇၵူၼ်းၸႃႇတိၼိူဝ်ႉလိူတ်ႈ၊ ၸိူဝ်ႉၼင်ႇလၢတ်ႈတေႃႇလုၵ်ႈဢွၼ်ႇလႅင် ဢၼ်တိုၵ်ႉၵိူတ်ႇမႃးၼႂ်းၸဝ်ႈၶရိၸ်ႈၼၼ်ႉၵူၺ်းဢေႃႈ။ ၵွပ်ႈပိူဝ်ႈသူယင်းဢမ်ႇပႆႇၵိုင်ႇပႆႇထုၵ်ႇၼၼ်ႉလႄႈ ၵဝ်ယင်းဢမ်ႇလႆႈဢဝ်တၢင်းၵိၼ် ဢၼ်ၵႅၼ်ႇဢၼ်ၶႅင်လဵင်ႉပၼ်သူလႄႈ လႆႈဢဝ်ၼမ်ႉၼူမ်းၵူၺ်းလဵင်ႉသူမႃးဢေႃႈ။ တေႃႇႁွတ်ႈမိူဝ်ႈလဵဝ် ၵွပ်ႈပိူဝ်ႈသူယင်းၸွမ်းဢလူဝ်ႇၼိူဝ်ႉလိူတ်ႈယူႇၼၼ်ႉ သူယင်းဢမ်ႇပႆႇၵိုင်ႇပႆႇထုၵ်ႇလူးၵွၼ်ႇဢေႃႈ။ မိူဝ်ႈဢၼ်သူယင်းသီႈၵႄႉႁႄႈတႃၵၼ်လႄႈ ၽိတ်းၵၼ်ယူႇၸိုင် သူယင်းတိုၵ်ႉၸွမ်းဢလူဝ်ႇၼိူဝ်ႉလိူတ်ႈလႄႈ ၵမ်ၵျၢင်ႉမိူၼ်ၵူၼ်းလေႃးၵီႇယူႇ ဢမ်ႇၸႂ်ႈႁိုဝ်း။ မိူဝ်ႈဢၼ်သေၵေႃႉၵေႃႉလၢတ်ႈဝႃႈ ၵဝ်ပဵၼ်တပႄးသြႃႇပေႃးလုဢေႃႈ ဝႃႈၼႆလႄႈ တၢင်ႇၵေႃႉသမ်ႉဝႃႈ ၵဝ်ပဵၼ်တပႄးသြႃႇဢႃႇပေႃးလုဢေႃႈ ဝႃႈၼင်ႇၼႆၸိုင် သူၵမ်ၵျၢင်ႉယူႇမိူၼ်ၵူၼ်းလေႃးၵီႇ ဢမ်ႇၸႂ်ႈႁိုဝ်း။ ပေႃးဝႃႈၼင်ႇၼၼ်ၸိုင် သြႃႇဢႃႇပေႃးလု ပဵၼ်ၽူႈလႂ်၊ သြႃႇပေႃးလု ပဵၼ်ၽူႈလႂ်။ ႁဝ်းသွင်ၵေႃႉၼႆႉ ပဵၼ်ၵူၼ်းၸႂ်ႉၵူၼ်းသွႆၸဝ်ႈၽြႃး ဢၼ်မၼ်းၸဝ်ႈၸႂ်ႉမႃးယုမ်ႇမၢတ်ႈမိူၼ်ၵၼ်ၵူၺ်းဢေႃႈ။ ႁဝ်းတင်းသွင်ၵေႃႉ ႁဵတ်းၼႃႈၵၢၼ်ဢၼ်ၽြႃးပဵၼ်ၸဝ်ႈဢၢပ်ႈပၼ်ဝႆႉ ႁင်းၽႂ်ႁင်းမၼ်းဢေႃႈ။ ၵဝ်ၽုၵ်ႇၸိူဝ်ႉၽၼ်းလႄႈ သြႃႇဢႃႇပေႃးလု ႁူတ်းၼမ်ႉပၼ်ဢေႃႈ။ ၽြႃးပဵၼ်ၸဝ်ႈၸမ်ႉ ပဵၼ်ၵေႃႉဢၼ်ႁဵတ်းႁႂ်ႈတူၼ်ႈၼၼ်ႉယႂ်ႇမႃးဢေႃႈ။ ၵေႃႉဢၼ်ၽုၵ်ႇ ဢိၵ်ႇတင်းၵေႃႉဢၼ်ႁူတ်းၼမ်ႉၼၼ်ႉ ဢမ်ႇပေႃးၶိုၵ်ႉၶမ်ႇလမ်ႇလွင်ႈ။ ၽြႃးပဵၼ်ၸဝ်ႈ ၸဝ်ႈဢၼ်ႁဵတ်းႁႂ်ႈတူၼ်ႈယႂ်ႇမႃးၼၼ်ႉၵူၺ်း ၶိုၵ်ႉၶမ်ႇလမ်ႇလွင်ႈဢေႃႈ။ ၵေႃႉဢၼ်ၽုၵ်ႇ ဢိၵ်ႇတင်း ၵေႃႉဢၼ်ႁူတ်းၼမ်ႉၼၼ်ႉ ၽဵင်ႇပဵင်းၵၼ်ဝႆႉလႄႈ ၽြႃးပဵၼ်ၸဝ်ႈ တၵ်းတွပ်ႇတႅၼ်းပၼ်ၵႃႈၶၼ် ၸွမ်းၼင်ႇၼႃႈၵၢၼ်ဢၼ်ၶဝ်ႁဵတ်းႁင်းၽႂ်ႁင်းမၼ်းၼၼ်ႉဢေႃႈ။ ႁဝ်းသွင်ၵေႃႉၼႆႉ ပဵၼ်ၵူၼ်းႁဵတ်းၵၢၼ်ႁူမ်ႈပွင်းၵၼ် ပုၼ်ႈၽြႃးပဵၼ်ၸဝ်ႈလႄႈ သူပဵၼ်သူၼ်ဢူးယိၼ်ႇၽြႃးပဵၼ်ၸဝ်ႈဢေႃႈ။ ထႅင်ႈလၢႆးၼိုင်ႈၸမ်ႉ သူပဵၼ်တိုၵ်းၵျွင်းၽြႃးပဵၼ်ၸဝ်ႈဢေႃႈ။ ၵဝ်ဢဝ်ႁႅင်းၵျေးၸူးဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉသေလႄႈ ႁဵတ်းၵၢၼ်ပဵၼ်ၸၢင်ႈမႆႉလူင် ဢၼ်ၵတ်ႉဢၼ်ၶႅၼ်ႇလႄႈ သၢင်ႈငဝ်ႈႁၢၵ်ႈတိုၵ်းၵျွင်းယဝ်ႉၸင်ႇ ၵူၼ်းတၢင်ႇၵေႃႉသမ်ႉ ထၢပ်ႈၵေႃႇႁဵတ်းယူႇ ၼိူဝ်ငဝ်ႈႁၢၵ်ႈၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ထၢပ်ႈၵေႃႇႁဵတ်းၼၼ်ႉ မၼ်းႁဵတ်းၸိူဝ်ႉႁိုဝ်လႄႈ တႄႇသၢင်ႈၵေႃႇႁဵတ်းၼၼ်ႉ ႁႂ်ႈဝႆႉသတိႁင်းၽႂ်ႁင်းမၼ်းတႃႉ။ လွင်ႈမၼ်းၸမ်ႉ လိူဝ်သေငဝ်ႈႁၢၵ်ႈ ဢၼ်သႃးဝႆႉဢၼ်ဝႃႈ ၸဝ်ႈယေႇသုၶရိၸ်ႈၵူၺ်းၼၼ်ႉ ၽူႈလႂ်ဢမ်ႇၸၢင်ႈသႃးငဝ်ႈႁၢၵ်ႈတိုၵ်း တၢင်ႇဢၼ်လႆႈထႅင်ႈ။ ၵမ်ႈၽွင်ႈဢဝ်ၶမ်း၊ ၵမ်ႈၽွင်ႈဢဝ်ငိုၼ်း၊ ၵမ်ႈၽွင်ႈဢဝ်သႅင်လီပတမျႃးလႄႈ ၵမ်ႈၽွင်ႈၸၢင်ႈဢဝ်မႆႉ ဢဝ်ယိူဝ်ႈယႃႈ ဢမ်ႇၼၼ် ၽိူင်းသေလႄႈ ၵေႃႇၼိူဝ်ငဝ်ႈႁၢၵ်ႈတိုၵ်းၼၼ်ႉဢေႃႈ။ ၼင်ႇၼၼ်လႄႈ ၼႃႈၵၢၼ်တၢင်းႁဵတ်း ၽႂ်ၽႂ်မၼ်းမၼ်းၼၼ်ႉ တၵ်းပေႃႇဢွၵ်ႇထၢင်ႇသႃးမႃး ၼႂ်းဝၼ်းဢၼ်ၸဝ်ႈၶရိၸ်ႈၸႂႃႉမႃးၼၼ်ႉဢေႃႈ။ ၼႂ်းဝၼ်းၼၼ်ႉ ၽြႃးပဵၼ်ၸဝ်ႈတၵ်းဢဝ်ၽႆးသေလႄႈ ၸႅတ်ႈတူၺ်းႁႂ်ႈလႆႈႁူႉ ၵၢၼ်ငၢၼ်းၵေႃႉလႂ် ပဵၼ်မဵဝ်းလႂ်ၼၼ်ႉဢေႃႈ။ ပေႃးတိုၵ်းဢၼ်တႄႇဝႆႉၵႃႈၼိူဝ်ငဝ်ႈႁၢၵ်ႈၼၼ်ႉ ၶၢမ်ႇၽႆးလႆႈၸိုင် ၵေႃႉဢၼ်ႁဵတ်းၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းမၼ်းဢေႃႈ။ ပေႃးတၢင်းႁဵတ်းၼၼ်ႉ မႆႈၶႅမ်ႈၵႂႃႇၸိုင် ၵေႃႉဢၼ်ႁဵတ်းၼၼ်ႉ တၵ်းလႆႈသုမ်းဢေႃႈ။ ၼႂ်းဝႃႈၼၼ်သေၵေႃႈ တူဝ်ၵူၼ်းၵေႃႉၼၼ်ႉ တၵ်းလႆႈၶၢမ်ႇတၢင်းဢၼ် ၵႄႇသႄႇဢဝ် မိူၼ်ၸိူဝ်ႉၼင်ႇဢၼ်လွတ်ႈသေၵႃႈတီႈၽႆးၼၼ်ႉဢေႃႈ။ သူဢမ်ႇႁူႉလွင်ႈဢၼ်သူပဵၼ် ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈ တႄႇသဝ်းမီးယူႇၵႃႈၼႂ်းသူၼၼ်ႉႁိုဝ်း။ ပိူဝ်ႈၼႆလႄႈ ၵေႃႉဢၼ်ယႃႉမုၼ်သရေႇၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈတၵ်းယႃႉမုၼ်သရေႇၵေႃႉၼၼ်ႉဢေႃႈ။ လွင်ႈမၼ်းၸမ်ႉ ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ မူတ်းၸၢင်ႇလႄႈ သူၵေႃႈပဵၼ်ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ယႃႇပေပႅတ်ႉလႅၼ်တူဝ်ၸဝ်ႈၵဝ်ႇ။ ၼႂ်းသူၼႆႉ ပေႃးသေၵေႃႉသေၵူၼ်းထၢင်ႇဝႃႈ တူဝ်ၸဝ်ႈၵဝ်ႇမီးပိင်ႇၺႃႇလေႃးၵီႇၸိုင် ႁႂ်ႈမၼ်းမၢတ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းငိူဝ်ႈငႃႉ ၼင်ႇႁိုဝ်တၵ်းလႆႈပိင်ႇၺႃႇဢၼ်ၸႅတ်ႈၼၼ်ႉတႃႉ။ လွင်ႈမၼ်းၸမ်ႉ ၵႃႈဢၼ်ၵူၼ်းလေႃးၵီႇထၢင်ႇဝႃႈ ပဵၼ်ပိင်ႇၺႃႇဢၼ်ၶိုၵ်ႉၼၼ်ႉ မၼ်းပဵၼ်ဢၼ်ဢမ်ႇပွင်ႇလွင်ႈၵႃႈသင် ၽၢႆႇၼႃႈၽြႃးပဵၼ်ၸဝ်ႈ။ မႅၼ်ႈၸွမ်းၼင်ႇၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ ၽြႃးပဵၼ်ၸဝ်ႈ ဢဝ်ဢၵျၢမ်ႇဢၼ်လၵ်းလႅမ်ၵူၼ်းမီးပိင်ႇၺႃႇၶဝ်ၼၼ်ႉသေယဝ်ႉ ၶိုၼ်းတီႉၺွပ်းဢဝ်ၶဝ်ၼၼ်ႉဢေႃႈ ဝႃႈၼင်ႇၼႆၵူၺ်းဢမ်ႇၵႃး တႅမ်ႈဝႆႉထႅင်ႈဝႃႈ ၸဝ်ႈၽြႃးႁူႉလွင်ႈတၢင်းၵျၢမ်ႇတၢင်းပွင် ၶဝ်ၸိူဝ်းဢၼ်မီးပိင်ႇၺႃႇၼၼ်ႉ ပဵၼ်ဢၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ၼၼ်ႉယူႇဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၽူႈလႂ်သေဢမ်ႇဝႃႈ ယႃႇပေဢုပ်ႇဝၢဝ်းတၢင်းဢၼ်ၵူၼ်းႁဝ်း ႁဵတ်းလႆႈသၢင်ႈလႆႈၸိူဝ်းၼၼ်ႉတႃႉ။ ပေႃးၶႆႈၸႂ်ၸေးၸေးၸိုင် ၵႃႈမီးတင်းသဵင်ႈတင်းလူင် ပဵၼ်ၶွင်သူတင်းလၢႆဢေႃႈ။ ၸႃႉၸဵမ်သြႃႇပေႃးလု၊ သြႃႇဢႃႇပေႃးလု တင်းသြႃႇၵေးၽႃႉၵူၺ်းဢမ်ႇၵႃး လေႃးၵႃႉၼႆႉသေဢမ်ႇဝႃႈ၊ တၢင်းဢၼ်ဢသၢၵ်ႈလိပ်းသေဢမ်ႇဝႃႈ၊ တၢင်းတၢႆသေဢမ်ႇဝႃႈ၊ ၵၢပ်ႈပၢၼ်ၼႆႉ ဢိၵ်ႇတင်းဢၼ်တၵ်းမႃးၵမ်းလိုၼ်းသေဢမ်ႇဝႃႈ၊ လွင်ႈတၢင်းၸိူဝ်းၼႆႉ ၵႃႈမီးတင်းသဵင်ႈတင်းလူင် ပဵၼ်ၶွင်သူတင်းလၢႆဢေႃႈ။ သူၸမ်ႉ ပဵၼ်ၵူၼ်းၸဝ်ႈၶရိၸ်ႈလႄႈ ၸဝ်ႈၶရိၸ်ႈသမ်ႉ ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 4။ ႁႂ်ႈၵူၼ်းၵူႈၵေႃႉ မၢတ်ႈႁဝ်းပဵၼ်ၵူၼ်းၸႂ်ႉၵူၼ်းသွႆၸဝ်ႈၶရိၸ်ႈလႄႈ ပဵၼ်ၵူၼ်းပႂ်ႉထိင်းလွင်ႈဢၼ်လိုၵ်ႉဢၼ်လၢမ်ႇၽြႃးပဵၼ်ၸဝ်ႈၼၼ်ႉတႃႉ။ ၵူၼ်းပႂ်ႉထိင်းၸမ်ႉ လူဝ်ႇမီးသဵတ်ႈၸႃႇဢေႃႈ။ ပိၵ်ႉသမ်ႉသူ ဢိၵ်ႇတင်းပိူၼ်ႈတၢင်ႇၵေႃႉ တႅပ်းတတ်းလွင်ႈၵဝ်သေၵေႃႈ ၵဝ်ဢမ်ႇဝႆႉဢယေး၊ ၵဝ်ၵေႃႈယင်းဢမ်ႇတႅပ်းတတ်းတူဝ်ၸဝ်ႈၵဝ်ႇ။ ၸႂ်ၵဝ်ဢမ်ႇမီးလွင်ႈဢၼ်တႃႇတေတၢင်ႇဢပျတ်ႈတူဝ်ၸဝ်ႈၵဝ်ႇ သေၸိူဝ်ႉသေပိူင်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵဝ်ၵၢင်းလွတ်ႈတၢင်းဢပျတ်ႈဝႃႈၼႆ ၵဝ်ၶႃႈဢမ်ႇဝႃႈ။ ၸဝ်ႈၽြႃးတၵ်းၸီႇယၢင်ႇတြႃးၵဝ်ဢေႃႈ။ ပိူဝ်ႈၼႆလႄႈ သူယႃႇပေၼႅတ်ႈတႅပ်းတတ်း သေၸိူဝ်ႉသေပိူင်ဢွၼ်တၢင်း။ ဢၶိင်ႇမၼ်းထုၵ်ႇၼၼ်ႉ တၢင်းဢၼ်ၸီႇယၢင်ႇတြႃးလိုၼ်းသုတ်းၼၼ်ႉ တၵ်းလႆႈပႂ်ႉထႃႈ တေႃႇထိုင်ႁွတ်ႈ ၸဝ်ႈၽြႃးၸႂႃႉမႃးၼၼ်ႉလႄႈ မၼ်းၸဝ်ႈတၵ်းႁႂ်ႈၵႃႈဢၼ်လပ်းသိင်ႇ ႁူမ်ႇဝႆႉၸိူဝ်းၼၼ်ႉ ပိုတ်ႇပၢင်ႇလႅင်းလီလႄႈ ၵႃႈဢၼ်ႁူဝ်ၸႂ်ၵူၼ်းမူမ်ႇဝႆႉၼၼ်ႉၵေႃႈ တၵ်းႁႂ်ႈထၢင်ႇသႃးမႃးဢေႃႈ။ ဝၢႆးၼၼ်ႉ ၽြႃးပဵၼ်ၸဝ်ႈတၵ်းယုၵ်ႉယွင်ႈၵူၼ်းၵူႈၵေႃႉ ၸွမ်းၵႃႈၼင်ႇဢၼ်လႆႈထုၵ်ႇၶၢမ်ႇဢဝ်ႁင်းၽႂ်ႁင်းမၼ်းၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်ဢဝ်သြႃႇဢႃႇပေႃးလု ဢိၵ်ႇတင်းတူဝ်ၵဝ်ႁဵတ်းပုင်ႇသၢၵ်ႈသေႇ ပုၼ်ႈဢၵျူဝ်းသူ ႁႂ်ႈသူလႆႈသွၼ်ဢဝ်တီႈႁဝ်းသေလႄႈ တၵ်းဢမ်ႇပူၼ်ႉလိူဝ် ၵျၢမ်းလိၵ်ႈဢၼ်တႅမ်ႈဝႆႉၼၼ်ႉဢေႃႈ။ ပိူဝ်ႈၼႆလႄႈ သူယႃႇပေႁၵ်ႉၵေႃႉၼိုင်ႈလႄႈ ယိၼ်းၸင်းၶၢၼ်ႉႁၼ်တၢင်ႇၵေႃႉၼၼ်ႉသေၵမ်း။ ၽူႈလႂ်ယုၵ်ႉယွင်ႈႁႂ်ႈသူယႂ်ႇမျၢတ်ႈသေပိူၼ်ႈတၢင်ႇၵေႃႉ၊ ၵႃႈဢၼ်သူလႆႈလီလႆႈပဵၼ်ယူႇၼႆႉ ပဵၼ်ၵွပ်ႈပိူဝ်ႈသုၵျေးၸူးၽြႃးပဵၼ်ၸဝ်ႈပၼ်ၵူၺ်း ဢမ်ႇၸႂ်ႈႁိုဝ်း။ ပိူဝ်ႈၼႆလႄႈ ႁဵတ်းသင်သူယင်းဢုပ်ႇယွင်ႈတူဝ်ၸဝ်ႈၵဝ်ႇယူႇ မိူၼ်ၸိူဝ်ႉၼင်ႇႁၢင်ႈ ၵႃႈဢၼ်သူပဵၼ်ယူႇၼႆႉ မၼ်းဢမ်ႇၸႂ်ႈသုၵျေးၸူးၽြႃးပဵၼ်ၸဝ်ႈၵူၺ်း။ သူပျေႉၸုမ်ႇဝႆႉ လူၺ်ႈၵႃႈဢၼ်သူမီးဢလူဝ်ႇလႄႈ ပဵၼ်ၵူၼ်းမၢၵ်ႈၵူၼ်းမီးဝႆႉယဝ်ႉတႄႉႁိုဝ်း။ သူပဵၼ်ၶုၼ်ဝႆႉယဝ်ႉတႄႉႁိုဝ်း။ ႁဝ်းတႄႉဢမ်ႇပဵၼ်ၸဝ်ႈ ဢမ်ႇပဵၼ်ၶုၼ်၊ ၵဝ်ၸမ်ႉ မုင်ႈမွင်းႁႂ်ႈသူပဵၼ်ၶုၼ်တႄႉတႄႉယဝ်ႉလႄႈ ႁႂ်ႈႁဝ်းပေႃးလႆႈဢၶႂၢင်ႉ လႆႈဢုပ်ႉပိူင်ႇၸွမ်းသူဢေႃႈ။ ၵဝ်ထၢင်ႇၽြႃးပဵၼ်ၸဝ်ႈ ဢဝ်ႁဝ်းၸိူဝ်းဢၼ်ပဵၼ်တမၢၼ်ႇၸဝ်ႈ ႁႂ်ႈပဵၼ်ၵူၼ်းၼႃႈလဵၵ်ႉၼႃႈၼွႆႉ မိူၼ်ၸိူဝ်ႉၼင်ႇ ၵူၼ်းဢၼ်ထုၵ်ႇဢမူႉ ဢၼ်တၵ်းၶၢမ်ႇဢဝ်တၢႆ ၼႂ်းပွႆးၽၢႆႇၼႃႈၵူၼ်းတင်းလၢႆ ဢိၵ်ႇတင်းတမၢၼ်ႇၵၢင်ႁၢဝ်တင်းလၢႆ တၵ်းဢွၼ်ၵၼ်လွမ်တူၺ်းၼၼ်ႉဢေႃႈ။ ပုၼ်ႈဢၵျူဝ်းၸဝ်ႈၶရိၸ်ႈၸိုင် ႁဝ်းလႆႈၶၢမ်ႇပဵၼ်ၵူၼ်းငိူဝ်ႈဢေႃႈ။ ၵူၺ်းၵႃႈ သူၸမ်ႉပဵၼ်ၵူၼ်းမီးပိင်ႇၺႃႇ ၼႂ်းၸဝ်ႈၶရိၸ်ႈဢေႃႈ။ ႁဝ်းပဵၼ်ၵူၼ်းႁႅင်းဢူၼ်ႈဢေႃႈ။ သူၸမ်ႉပဵၼ်ၵူၼ်းႁႅင်းယႂ်ႇၼႃႇဢေႃႈ။ ႁဝ်းၼႃႈလဵၵ်ႉၼႃႈၼွႆႉဢေႃႈ။ သူၸမ်ႉမီးသရေႇၼႃႈတႃယႂ်ႇၼႃႇဢေႃႈ။ ႁဝ်းယင်းဢိုပ်းၶဝ်ႈဢိုပ်းၼမ်ႉ ႁၼ်ႉတေႃႇမိူဝ်ႈလဵဝ်လႄႈ လႆႈၼုင်ႈမႆၶူဝ်းယွၵ်းၶူဝ်းၶၢတ်ႇသေလႄႈ လႆႈၶၢမ်ႇပိူၼ်ႈပေႃႉယႅၼ်ႉဢမ်ႇၵႃး ပဵၼ်ၵူၼ်းဢၼ်ဢမ်ႇမီးႁိူၼ်းမီးယေးလႄႈ လႄႇၵႂႃႇလႄႇမႃးယူႇဢေႃႈ။ ပဵၼ်ၵူၼ်းဢၼ်ဢဝ်မိုဝ်းႁဵတ်းၵၢၼ် လဵင်ႉတွင်ႉတူဝ်ၸဝ်ႈၵဝ်ႇ ယၢပ်ႇၽိုတ်ႇၼႃႇဢေႃႈ။ မိူဝ်ႈဢၼ်ပိူၼ်ႈလႃႇႁဝ်းၸိုင် ႁဝ်းသူင်ႇမႅတ်ႉတႃႇပၼ်ဢေႃႈ။ မိူဝ်ႈဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေးႁဝ်းၸိုင် ႁဝ်းယိူၼ်ႉၶၢမ်ႇဢေႃႈ။ မိူဝ်ႈဢၼ်ပိူၼ်ႈၶႃႉၸိုဝ်ႈၶၢႆသဵင်ႁဝ်းၸိုင် ႁဝ်းဢဝ်သူပ်းဢူၼ်ႈၵႂၢမ်းဢွၼ်ႇ ၶိုၼ်းလၢတ်ႈတေႃႇၶဝ်ဢေႃႈ။ ပိူၼ်ႈမၢတ်ႈႁဝ်းပဵၼ် ၵူၼ်းဢၼ်လီႁၢင်ႈဢဵတ်ႇသဵတ်ႇ ၼႂ်းလေႃးၵႃႉၼႆႉ မိူၼ်ၸိူဝ်ႉၼင်ႇ ၶႆးဢၼ်ပိူၼ်ႈသီပႅတ်ႈၼၼ်ႉ တေႃႇထိုင်ႁွတ်ႈဝၼ်းမိူဝ်ႈလဵဝ်ၼႆႉဢေႃႈ။ ၵဝ်တႅမ်ႈၸိူဝ်ႉၼင်ႇၼႆ ႁႂ်ႈသူလႆႈဢူၵ်းဢၢႆပိူၼ်ႈဢမ်ႇၸႂ်ႈ။ ၵဝ်ၶႂ်ႈသင်ႇသွၼ်ပၼ်သူ မိူၼ်ၸိူဝ်ႉၼင်ႇ လုၵ်ႈႁၵ်ႉၵဝ်ၼၼ်ႉဢေႃႈ။ ၼႂ်းၸဝ်ႈၶရိၸ်ႈၼၼ်ႉ ပိၵ်ႉသမ်ႉသူမီးသြႃႇၼမ်ၼႃႇ ၼပ်ႉဢၢၼ်ႇမီးႁူဝ်ႁဵင်မၼ်းယူႇသေၵေႃႈ သူမီးပေႃႈၵေႃႉလဵဝ်ၵူၺ်းဢေႃႈ။ ၵွပ်ႈပိူဝ်ႈၵဝ်ဢဝ်ၶၢဝ်ႇတြႃးသိူဝ်းပျေႃႇၸဝ်ႈသေလႄႈ ဢွၼ်သူမႃးယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼၼ်ႉ ၵဝ်ပဵၼ်ပေႃႈသူယဝ်ႉဢေႃႈ။ ပိူဝ်ႈၼႆလႄႈ ၵဝ်တိုၵ်းယူင်း ႁႂ်ႈသူႁဵတ်းၸွမ်း တၢင်းၵမ်တၢင်းၵျၢင်ႉၵဝ်ဢေႃႈ။ ပုၼ်ႈလွင်ႈတၢင်းၸိူဝ်းၼႆႉၸိုင် ၵဝ်ပွႆႇၸႂ်ႉတိမေႃးသေႇၵႂႃႇၸူးသူယဝ်ႉ။ မၼ်းပဵၼ်လုၵ်ႈႁၵ်ႉၵဝ် ဢၼ်မီးသဵတ်ႈၸႃႇၼႂ်းၸဝ်ႈၽြႃးၼၼ်ႉဢေႃႈ။ မၼ်းတၵ်းလၢတ်ႈၼႄ ႁႂ်ႈသူၶုၵ်းၸႂ်လႆႈ လွင်ႈဢၼ်ၵဝ်ႁဵတ်းၸိူဝ်ႉၼင်ႇႁိုဝ် ၵမ်ၵျၢင်ႉၸွမ်းသဵၼ်ႈတၢင်းတြႃးၸဝ်ႈၶရိၸ်ႈ ဢၼ်ၵဝ်သင်ႇသွၼ်ၸိူဝ်းၸဝ်ႈ ၵႃႈမီးၵူႈတီႈၵူႈလႅၼ်ၼၼ်ႉဢေႃႈ။ ၼႂ်းသူၵမ်ႈၽွင်ႈထၢင်ႇဝႃႈ ၵဝ်တၵ်းဢမ်ႇၶိုၼ်းၵႂႃႇသူႇၵႂႃႇၸႂ်းသူယဝ်ႉလႄႈ ၶဝ်ၸိုင်မီးႁူဝ်ၸႂ်ၽႅၼ်သုင်ဢေႃႈ။ တီႈတႄႉမၼ်း ပေႃးၸဝ်ႈၽြႃးမီးဢလူဝ်ႇၸိုင် ၵဝ်တၵ်းၸဵဝ်းၵႂႃႇၸူးတီႈသူဢေႃႈ။ မိူဝ်ႈဢၼ်လႆႈႁူပ်ႉထူပ်း ၵူၼ်းႁူဝ်ၸႂ်ၽႅၼ်သုင်ၸိူဝ်းၼၼ်ႉ ၵဝ်ၶႂ်ႈႁူႉႁၼ်သူပ်းၵႂၢမ်းၶဝ်ဢမ်ႇၸႂ်ႈ၊ ၵဝ်ၶႂ်ႈႁူႉႁၼ်တၢၼ်းၶူဝ်းၶဝ်ၵူၺ်းဢေႃႈ။ လွင်ႈမၼ်းၸမ်ႉ မိူင်းၽြႃးပဵၼ်ၸဝ်ႈ တႄႇပဵၼ်ၼႂ်းၶေႃႈၵႂၢမ်းဢမ်ႇၸႂ်ႈ၊ တႄႇပဵၼ်ၼႂ်းတၢၼ်းၶူဝ်းၸဝ်ႈဢေႃႈ။ သူတေလိူၵ်ႈဢဝ်ဢၼ်လႂ်၊ သူၶႂ်ႈႁႂ်ႈၵဝ်ပႃးၶွၼ်ႉႁဵဝ်းၵႂႃႇၸူးတီႈသူႁိုဝ်း၊ ဢမ်ႇၼၼ်လႄႈ ၶႂ်ႈႁႂ်ႈၵဝ်ပႃးတင်းၸႂ်ႁၵ်ႉမႅတ်ႉတႃႇ ဢိၵ်ႇတင်းၸႂ်ဢၼ်ဢူၼ်ႈဢွၼ်ႇသေလႄႈၵႂႃႇႁိုဝ်း။ 1 ၵေႃးရိၼ်ႇထု ဢၶၢၼ်းလူင် 5။ မိူဝ်ႈလဵဝ်ၼႆႉ ၵဝ်လႆႈငိၼ်းပိူၼ်ႈလၢတ်ႈလွင်ႈဢၼ် ၼႂ်းသူၼႆႉ မီးၵူၼ်းၵေႃႉၼိုင်ႈ ႁဵတ်းမႄႇထုင်ႇဢၼ်ဢမ်ႇတြႃး ၵူတ်ႉမေးပိူၼ်ႈလႄႈ ႁၢႆႉမိူၵ်ႈၼႃႇမဵဝ်းၼၼ်ႉ ၵူၼ်းဢၼ်ဢမ်ႇၵူဝ်းၵွႆႇၸဝ်ႈၽြႃးၶဝ်ၵေႃႈ တေႃႇယင်းဢမ်ႇတွၼ်ႉႁဵတ်းသေပွၵ်ႈ။ ပိူၼ်ႈမွၵ်ႇလၢတ်ႈၵဝ်ဝႃႈ မၼ်းၼၼ်ႉဢဝ်မေးသိုပ်ႇမၼ်းဝႃႈၼႆဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် သူတေမီးႁူဝ်ၸႂ်ဢၼ်ၽႅၼ်သုင်လႆႈၸိူဝ်ႉၼင်ႇႁိုဝ်။ သူထုၵ်ႇလီငိၼ်းၶီငိၼ်းၽၢၼ်လႄႈ ဢဝ်ၵေႃႉဢၼ်ႁဵတ်းၽိတ်းပိူင်ႈၸိူဝ်ႉၼင်ႇၼႆၼၼ်ႉ ဢွၵ်ႇပႅတ်ႈသေၵႃႈၼႂ်းမူႇၸုမ်းသူယဝ်ႉ။ ၵဝ်ၼႆႉ ပိၵ်ႉသမ်ႉတူဝ်ၵဝ်ယူႇၵႆၵၼ်တင်းသူသေၵေႃႈ ၸႂ်ဝိၺိၺ်ႇၵဝ်ၶႃႈ ယင်းမီးၸွမ်းလူၺ်ႈၵၼ်တင်းသူလႄႈ ၵႃႈၼင်ႇဢၼ် ၸႂ်ဝိၺိၺ်ႇၵဝ်မီးယူႇလူၺ်ႈသူၼၼ်ႉ ၵဝ်ဢိင်ပိုင်ႈၼႃႇမႃႉၸိုဝ်ႈသဵင် ၸဝ်ႈႁဝ်းၸဝ်ႈယေႇသုသေလႄႈ တႅပ်းတတ်းၸွမ်းၼင်ႇတြႃး တီႈၵေႃႉဢၼ်ၽိတ်းပိူင်ႈၸိူဝ်ႉၼင်ႇၼၼ်ၼၼ်ႉဢေႃႈ။ မိူဝ်ႈဢၼ်သူၸုတုမ်ၵၼ်ၼၼ်ႉ ၸႂ်ဝိၺိၺ်ႇၵဝ်ၵေႃႈ ၶဝ်ႈပႃးလူၺ်ႈၵၼ်တင်းသူဢေႃႈ။ ဢိင်ပိုင်ႈတၼ်းၶူဝ်း ၸဝ်ႈႁဝ်းၸဝ်ႈယေႇသုသေယဝ်ႉ သူဢွၼ်ၵၼ်ဢဝ်ၵေႃႉၼၼ်ႉ ဢၢပ်ႈပၼ်ၼႂ်းမိုဝ်းမႃႇၼၢတ်ႈတႃႉ၊ ႁႂ်ႈတူဝ်ၼိူဝ်ႉလိူတ်ႈမၼ်း လႆႈၶၢမ်ႇတၢင်းဢၼ်ယႃႉပႅတ်ႈ ၼင်ႇႁိုဝ်ၸႂ်ဝိၺိၺ်ႇမၼ်း တၵ်းလႆႈၶၢမ်ႇတၢင်းဢၼ် ၵႄႇၶျွတ်ႈဢဝ် ၼႂ်းဝၼ်းၸဝ်ႈၽြႃးၼၼ်ႉတႃႉ။ သူဢမ်ႇထုၵ်ႇလီဢုပ်ႇဝၢဝ်း လွင်ႈၸိူဝ်းၸဝ်ႈသူလႃးလႃး။ သူဢမ်ႇႁူႉထုင်းၵႂၢမ်းဢၼ်ဝႃႈ ၸိူဝ်ႉပႅင်ႈဢိတ်းဢွၼ်ႇၼိုင်ႈၵူၺ်း ၸၢင်ႈႁဵတ်းႁႂ်ႈၶဝ်ႈမုၼ်းတင်းၵွၼ်ႈ ပွင်းၶိုၼ်ႈမႃးၼၼ်ႉဢေႃႈ ဝႃႈၼင်ႇၼႆၼၼ်ႉႁိုဝ်။ သူတၵ်းလႆႈဢဝ်ၸိူဝ်ႉပႅင်ႈ ဢၼ်ပွင်ႇဝႃႈ ဢပျတ်ႈဢၼ်ၵဝ်ႇၼၼ်ႉဢွၵ်ႇပႅတ်ႈ၊ ၼင်ႇႁိုဝ်သူတၵ်းပဵၼ်ၶဝ်ႈမုၼ်းၵွၼ်ႈမႂ်ႇ ဢၼ်မူတ်းသႂ်ၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၸဝ်ႈၶရိၸ်ႈဢၼ်ပဵၼ်သိူဝ်းဢွၼ်ႇ ဢၼ်ပဵၼ်ၶိူင်ႈတၢင်းလူႇ ၼႂ်းပွႆးပသၶႃႇၼၼ်ႉ သမ်ႉပေႃးလႆႈၶၢမ်ႇတၢႆပုၼ်ႈႁဝ်းယဝ်ႉဢေႃႈ။ ပိူဝ်ႈၼႆလႄႈ ႁဝ်းယင်းဢမ်ႇဢဝ်ၶဝ်ႈမုၼ်း ဢၼ်ပႃးၸိူဝ်ႉပႅင်ႈဢၼ်ပဵၼ်ဢပျတ်ႈလွင်ႈတၢင်းဢၼ်ႁၢႆႉမိူၵ်ႈၼၼ်ႉ ၶဝ်ႈၵႃႈၼႂ်းပွႆးပသၶႃႇလႄႈ ဢွၼ်ၵၼ်ဢဝ်ၶဝ်ႈမုၼ်း ဢၼ်ဢမ်ႇသႂ်ႇပႃးၸိူဝ်ႉပႅင်ႈ ဢၼ်ၶႂ်ႈဝႃႈ ၸႂ်ဢၼ်ၶၢဝ်သႂ်လႄႈ မီးသဵတ်ႈၸႃႇၼၼ်ႉ ၶဝ်ႈၵႃႈၼႂ်းပွႆးတႃႉႁဝ်း။ ၼႂ်းလိၵ်ႈဢၼ်ၵဝ်တႅမ်ႈပၼ်ၵႂႃႇ တီႈသူၽိုၼ်ဢွၼ်တၢင်းၼၼ်ႉ ၵဝ်သင်ႇလၢတ်ႈဝႃႈ သူဢမ်ႇလီႁဵတ်းၵေႃႉ လူၺ်ႈၶဝ်ၸိူဝ်းဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃးၼၼ်ႉဢေႃႈ။ လွင်ႈၼႆႉၸိုင် ၵဝ်ဢမ်ႇဝႃႈ တၵ်းဢမ်ႇႁဵတ်းၵေႃႉလူၺ်ႈၵၼ်တင်း ၵူၼ်းလေႃးၵီႇတင်းလူင် ၸႃႉဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃး ဢၼ်မီးၸႂ်လေႃးၽႃႉ ဢၼ်ၸၢင်ႈၽၢမ်းၵိၼ်မႂ်ၵိၼ်ပိူၼ်ႈ ဢမ်ႇၼၼ် ၸႃႉဢၼ်ၵူဝ်းၵွႆႇ ဝႆႈႁုၼ်ႇႁၢင်ႈသၢင်းထုၼၼ်ႉ။ ပေႃးသူယင်းဢမ်ႇႁဵတ်းၵေႃႉလူၺ်ႈ ၵူၼ်းၸိူဝ်းၼႆႉၸိုင် သူလူဝ်ႇပၢႆႈဢွၵ်ႇသေၵမ်ႇၽႃႇလေႃးၵႃႉၼႆႉၵႂႃႇၵူၺ်းယဝ်ႉဢေႃႈ။ ဢၼ်ၵဝ်ၶႂ်ႈဝႃႈၸမ်ႉ၊ ၶဝ်ၸိူဝ်းဢၼ်ၶၢမ်ႇဢဝ်ၸိုဝ်ႈၵူၺ်းဝႃႈ ပဵၼ်ပီႈၼွင်ႉၵၼ် ၼႂ်းတၢင်းယုမ်ႇမၢတ်ႈသေလႄႈ သမ်ႉႁဵတ်းမႄႇထုင်ႇဢၼ်ဢမ်ႇတြႃးယူႇ၊ မီးၸႂ်လေႃးၽႃႉယူႇ၊ ၵူဝ်းၵွႆႇဝႆႈႁုၼ်ႇႁၢင်ႈသၢင်းထုယူႇ၊ ၶႃႈၸိုဝ်ႈၶၢႆသဵင်ၵၼ်ယူႇ၊ ၵိၼ်လဝ်ႈမဝ်းၵမ်ယူႇ၊ ဢမ်ႇၼၼ် ၸၢင်ႈမၢပ်ႇၵိၼ်မႂ်ၵိၼ်ပိူၼ်ႈယူႇၸိူဝ်းၼၼ်ႉ သူတၵ်းတေဢမ်ႇလႆႈႁဵတ်းၵေႃႉ ႁူမ်ႈပွင်းလူၺ်ႈၵူၼ်းမဵဝ်းၼႆႉၵူၺ်းဢမ်ႇၵႃး၊ ၵိၼ်ၶဝ်ႈလူၺ်ႈၵၼ်တင်းၶဝ်ၵေႃႈ ယႃႇပေႁဵတ်းသေၵမ်း။ ပေႃးဝႃႈတႄႉမၼ်း ဢမ်ႇၸႂ်ႈၵၢၼ်ၵဝ် ပုၼ်ႈတႃႇတေၸၵ်ႉၽႄတႅပ်းတတ်းၸွမ်းတြႃး တီႈၵူၼ်းၼွၵ်ႈၸိူဝ်းၸဝ်ႈတင်းလၢႆၸိူဝ်းၼၼ်ႉ၊ ၵူၼ်းၵႃႈၼႂ်းၸိူဝ်းၸဝ်ႈ ၼင်ႇၵၼ်ၵူၺ်း တၵ်းလႆႈၸၵ်ႉၽႄတႅပ်းတတ်းၸွမ်းတြႃးၵၼ်ဢေႃႈ။ ၵူၺ်းၵႃႈ ၼွၵ်ႈၸိူဝ်းၸဝ်ႈတင်းလၢႆၸိုင် ၽြႃးပဵၼ်ၸဝ်ႈ တၵ်းၸီႇယၢင်ႇၶဝ်ဢေႃႈ။ ပိူဝ်ႈၼႆလႄႈ တႅပ်းတတ်းၸွမ်းၼင်ႇၵႃႈၼႂ်းၵျၢမ်းလိၵ်ႈဢၼ်တႅမ်ႈဝႆႉၼၼ်ႉလႄႈဝႃႈ၊ ပႄႇပႅတ်ႈၵူၼ်းႁၢႆႉမိူၵ်ႈသေ ၵႃႈၼႂ်းမူႇၸုမ်းသူၼၼ်ႉတႃႉ ဝႃႈၼင်ႇၼႆၼၼ်ႉဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 6။ ၼႂ်းသူၼင်ႇၵၼ် မိူဝ်ႈဢၼ်မီးတၢင်းဢၼ်ၽိတ်းၵၼ်ၼၼ်ႉၸိုင် ႁဵတ်းသင်လႄႈ သူယင်းဢမ်ႇႁဵတ်းႁႂ်ႈဢမူႉၼၼ်ႉ ၵႄႈလိတ်ႈယဝ်ႉတူဝ်ႈ ၵႃႈၼႂ်းၵူၼ်းမူတ်းၸၢင်ႇ ၸဝ်ႈၽြႃးၼင်ႇၵၼ်ၵၼ်သေလႄႈ သူႁတ်းၵႂႃႇၵႃႈတီႈၶုၼ်လေႃးၵီႇ ဢၼ်ဢမ်ႇသိုဝ်ႈတေႃႇၼၼ်ႉ ႁႂ်ႈၸီႇယၢင်ႇတြႃးပၼ်သူၼၼ်ႉ ၸိူဝ်ႉၼင်ႇႁိုဝ်။ ၵူၼ်းမူတ်းၸၢင်ႇၸဝ်ႈၽြႃးတင်းလၢႆ တၵ်းတႅပ်းတတ်းဢမူႉ ၵူၼ်းမိူင်းလေႃးၵီႇ ဝႃႈၼႆ သူဢမ်ႇႁူႉႁိုဝ်။ ပေႃးသူယင်းတေတႅပ်းတတ်းဢမူႉ ၵူၼ်းမိူင်းလေႃးၵီႇယူႇၸိုင် ဢၼ်သူၽိတ်းၵၼ်ဢိတ်းဢွတ်းၼိုင်ႈၼၼ်ႉ သူဢမ်ႇၸၢင်ႈတႅပ်းတတ်းဢမူႉၵၼ်ႁိုဝ်။ ႁဝ်းယင်းတၵ်းတႅပ်းတတ်းဢမူႉပၼ် တမၢၼ်ႇၵၢင်ႁၢဝ်ၶဝ် ဝႃႈၼႆ သူဢမ်ႇႁူႉႁိုဝ်။ ႁဝ်းယင်းတၵ်းတႅပ်းတတ်းဢမူႉပၼ် တမၢၼ်ႇၵၢင်ႁၢဝ်ၶဝ် ဝႃႈၼႆ သူဢမ်ႇႁူႉႁိုဝ်။ ႁဝ်းယိင်ႈၶႅၼ်းလီ တႅပ်းတတ်းဢမူႉပၼ် ၵူၼ်းႁဝ်း ၼႂ်းၸူဝ်ႈပၢၼ်ၼႆႉဢေႃႈ။ ပေႃးသူမီးဢမူႉၸိူဝ်ႉၼင်ႇၼႆမႃးၸိုင် သူယင်းတၵ်းၵႂႃႇၸူးတီႈၶဝ်ၸိူဝ်းဢၼ် ဢမ်ႇပေႃးမီးသရေႇ ၼႂ်းၸိူဝ်းၸဝ်ႈၼၼ်ႉ ႁႂ်ႈၶဝ်တႅပ်းတတ်းဢမူႉပၼ်သူႁိုဝ်း။ ၵဝ်လၢတ်ႈၸိူဝ်ႉၼင်ႇၼႆ ႁႂ်ႈသူလႆႈငိၼ်းဢၢႆပိူၼ်ႈဢေႃႈ။ ၸွင်ႇၼႂ်းသူၼႆႉ ဢမ်ႇမီးသေၵေႃႉၵေႃႉ ဢၼ်မီးပိင်ႇၺႃႇ ပုၼ်ႈတႃႇတေၶိုင်ႁႃ တႅပ်းတတ်းဢမူႉ ၵႃႈၼႂ်းၵႄႈဝူင်ႈၵၢင်သူ ပီႈၼွင်ႉၼင်ႇၵၼ်ၵၼ်ၼၼ်ႉယဝ်ႉႁိုဝ်း။ သူယင်းပွႆႇပီႈၼွင်ႉၼင်ႇၵၼ် ႁဵတ်းဢမူႉသႂ်ႇတီႈၵၼ်သေယဝ်ႉ သမ်ႉပၼ်ၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉ ၸီႇယၢင်ႇတြႃးယဝ်ႉလူင်ပႄႇ။ သူယင်းပွႆႇပီႈၼွင်ႉၼင်ႇၵၼ် ႁဵတ်းဢမူႉသႂ်ႇတီႈၵၼ်သေယဝ်ႉ သမ်ႉပၼ်ၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉ ၸီႇယၢင်ႇတြႃးယဝ်ႉလူင်ပႄႇ။ လွင်ႈတၢင်းဢၼ်သူၼင်ႇၵၼ်ၵၼ် ၸၢင်ႈၽိတ်းၵၼ်လႄႈ ႁဵတ်းဢမူႉသႂ်ႇတီႈၵၼ်ၼၼ်ႉ ပဵၼ်တၢင်းဢၼ်သူသုတ်ႉယွမ်းၼႂ်းၸဝ်ႈၽြႃးဢေႃႈ။ ႁဵတ်းသင်လႄႈ သူဢမ်ႇယိူၼ်ႉၶၢမ်ႇ မိူဝ်ႈဢၼ်ပိူၼ်ႈၽိတ်းသူ။ ႁဵတ်းသင်လႄႈ သူဢမ်ႇယိူၼ်ႉၶၢမ်ႇ တၢင်းဢၼ်ဢူၵ်းၸႃႇတူဝ်ၸဝ်ႈၵဝ်ႇသုမ်းၼၼ်ႉ ၸိူဝ်ႉၼင်ႇႁိုဝ်။ သူၸမ်ႉ ဢမ်ႇၶၢမ်ႇဢဝ်ၸိူဝ်ႉၼင်ႇၼၼ်ၵူၺ်းဢမ်ႇၵႃး ယင်းၵႂႃႇၽိတ်းပီႈၼွင်ႉၼင်ႇၵၼ်ၵၼ်လႄႈ သမ်ႉႁိမ်ဢဝ်ဢူၵ်းၸႃႇၶဝ်လူင်ပႄႇ။ လွင်ႈဢၼ်ဝႃႈ ၶဝ်ၸိူဝ်းဢၼ်ဢမ်ႇသိုဝ်ႈတေႃႇၼၼ်ႉ ဢမ်ႇလႆႈၶၢမ်ႇဢမူၺ်ႇမိူင်းၽြႃးပဵၼ်ၸဝ်ႈ ဝႃႈၼႆ သူဢမ်ႇႁူႉႁိုဝ်။ သူယႃႇပေပႅတ်ႉလႅၼ်တူဝ်ၸဝ်ႈၵဝ်ႇ။ ၶဝ်ၸိူဝ်းဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃးလႄႈသင် ၵူဝ်းၵွႆႇဝႆႈႁုၼ်ႇႁၢင်ႈသၢင်းထုလႄႈသင် ၵူတ်ႉၽူဝ်ၵူတ်ႉမေးပိူၼ်ႈလႄႈသင် ဢၼ်ပဵၼ်ၵူၼ်းၸၢႆးၼင်ႇၵၼ်ၵၼ် ဢမ်ႇၼၼ် ၽူႈယိင်းၼင်ႇၵၼ်ၵၼ် ႁဵတ်းမႄႇထုင်ႇတီႈၵၼ်လႄႈသင် ၶဝ်ၸိူဝ်းဢၼ်ၸၢင်ႈလၵ်ႉပိူၼ်ႈလႄႈသင် မီးၸႂ်လေႃးၽလႄႈသင် ၵိၼ်လဝ်ႈမဝ်းၵမ်လႄႈသင် ၶႃႉၸိုဝ်ႈၶၢႆသဵင်ပိူၼ်ႈလႄႈသင် ၸၢင်ႈၸူၼ်ပိူၼ်ႈလႄႈသင် ၶဝ်ၸိူဝ်းၼႆႉ ဢမ်ႇလႆႈၶၢမ်ႇဢဝ်ဢမူၺ်ႇမိူင်းၽြႃးပဵၼ်ၸဝ်ႈ။ ၼႂ်းသူၵမ်ႈၽွင်ႈ ယၢမ်ႈပဵၼ်ၸိူဝ်ႉၼင်ႇၼႆမႃးယဝ်ႉ။ ၵူၺ်းၵႃႈ သူၼႆႉ လႆႈၶၢမ်ႇတၢင်းဢၼ်သုၵ်ႈပွတ်ႈသေ ၵႃႈတီႈဢပျတ်ႈယဝ်ႉ။ သူလႆႈပဵၼ်ၵူၼ်းမူတ်းၸၢင်ႇယဝ်ႉ။ သူလႆႈၶၢမ်ႇတၢင်းဢၼ် မၢတ်ႈပဵၼ်ၵူၼ်းသိုဝ်ႈတေႃႇ ၵႃႈၼႂ်းၼႃႇမၸိုဝ်ႈသဵင် ၸဝ်ႈယေႇသုၶရိၸ်ႈ ဢိၵ်ႇတင်းၵႃႈၼႂ်းဝိၺိၺ်ႇၽြႃးပဵၼ်ၸဝ်ႈယဝ်ႉ။ ၵူၼ်းၵမ်ႈၽွင်ႈ ၸၢင်ႈတၵ်းဝႃႈ ၵဝ်မီးဢၶႂၢင်ႉႁႂ်ႈလႆႈႁဵတ်းၵူႈၸိူဝ်ႉၵူႈပိူင်ဢေႃႈ ဝႃႈၼႆၸႂ်ႈတႄႉသေၵေႃႈ ၵူႈၸိူဝ်ႉၵူႈပိူင်ၼၼ်ႉ ဢမ်ႇပဵၼ်ဢၵျူဝ်း။ ၵဝ်ၵေႃႈ ၸၢင်ႈလၢတ်ႈဝႃႈ ၵဝ်မီးဢၶႂၢင်ႉႁႂ်ႈလႆႈႁဵတ်းၵူႈၸိူဝ်ႉၵူႈပိူင်ဢေႃႈ ဝႃႈၼႆသေၵေႃႈ ၵဝ်တၵ်းဢမ်ႇပွႆႇတူဝ်ၸဝ်ႈၵဝ်ႇ ပဵၼ်ၶႃႈသေၸိူဝ်ႉသေပိူင်ၼၼ်ႉ။ ၵူၼ်းတၢင်ႇၵေႃႉၵေႃႈ ၸၢင်ႈလၢတ်ႈဝႃႈ တၢင်းၵိၼ်ပဵၼ်ပုၼ်ႈတွင်ႉဢေႃႈ၊ တွင်ႉၵေႃႈ ပဵၼ်ပုၼ်ႈတၢင်းၵိၼ်ဢေႃႈ ဝႃႈၼႆၸႂ်ႈတႄႉသေၵေႃႈ ၽြႃးပဵၼ်ၸဝ်ႈ တၵ်းယႃႉပႅတ်ႈတင်းသွင်ပိူင်ၼၼ်ႉဢေႃႈ။ ဢမ်ႇထုၵ်ႇလီ ၸႂ်ႉတူဝ်ၶၼ်ႇထႃႇႁဝ်း ႁဵတ်းမႄႇထုင်ႇဢၼ်ဢမ်ႇတြႃး၊ ထုၵ်ႇလီႁဵတ်းဝတ်ႉတီႈၸဝ်ႈၽြႃးလႄႈ ၸဝ်ႈၽြႃးၵေႃႈ လဵင်ႉလူတူဝ်ၶၼ်ႇထႃႇဢေႃႈ။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ ႁႂ်ႈၸဝ်ႈၶရိၸ်ႈ လုၵ်ႉသေၵႃႈတၢင်းတၢႆ လုၵ်ႉၶိုၼ်းလိပ်းမႃးယဝ်ႉၼၼ်ႉ မၼ်းၸဝ်ႈတၵ်းႁႂ်ႈႁဝ်းလုၵ်ႉၶိုၼ်းလိပ်းမႃး ၵွပ်ႈပိူဝ်ႈတၢၼ်းၶူဝ်းမၼ်းၸဝ်ႈၼၼ်ႉဢေႃႈ။ လွင်ႈဢၼ်ဝႃႈ တူဝ်ၶၼ်ႇထႃႇသူ ပဵၼ်တူဝ်ဢၢင်ႇၵႃႇၸဝ်ႈၶရိၸ်ႈၼၼ်ႉ သူဢမ်ႇႁူႉႁိုဝ်။ ၸွင်ႇၵဝ်ထုၵ်ႇလီဢဝ် ဢၢင်ႇၵႃႇၸဝ်ႈၶရိၸ်ႈသေဢၼ်ဢၼ် ၵႂႃႇပဵၼ်ဢၢင်ႇၵႃႇမႄႈမွၵ်ႇယႃႈႁိုဝ်။ ဢမ်ႇလႆႈပဵၼ်ၸိူဝ်ႉၼင်ႇၼၼ်လႃးလႃး။ ၵွပ်ႈပိူဝ်ႈၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ ၶဝ်သွင်ၵေႃႉၼၼ်ႉ တၵ်းလႆႈပဵၼ်ၼိူဝ်ႉဢၼ်လဵဝ်ၵၼ် လိူတ်ႈဢၼ်လဵဝ်ၵၼ်ဢေႃႈ ဝႃႈၼင်ႇၼႆလႄႈ ၵေႃႉဢၼ်ဢဝ်တူဝ်ၶၼ်ႇထႃႇမၼ်းၵႂႃႇ ႁူမ်ႈပွင်းလူၺ်ႈၵၼ်တင်းမႄႈမွၵ်ႇယႃႈၼၼ်ႉ တူဝ်ၶၼ်ႇထႃႇမၼ်း ပဵၼ်ဢၼ်လဵဝ်ၵၼ်တင်းမႄႈမွၵ်ႇယႃႈၼၼ်ႉယဝ်ႉ ဝႃႈၼႆ သူဢမ်ႇႁူႉႁိုဝ်။ ၵူၺ်းၵႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢဝ်ၸႂ်ဝိၺိၺ်ႇမၼ်း ႁူမ်ႈပွင်းလူၺ်ႈၵၼ်တင်းၸဝ်ႈၶရိၸ်ႈၸိုင် ၸႂ်ဝိၺိၺ်ႇမၼ်းၼၼ်ႉ ပဵၼ်ဢၼ်လဵဝ်ၵၼ်တင်းမၼ်းၸဝ်ႈဢေႃႈ။ ဝႄႈပႅတ်ႈတၢင်းဢၼ်ႁဵတ်းမႄႇထုင်ႇ ဢၼ်ဢမ်ႇတြႃးတႃႉ၊ ဢပျတ်ႈတၢင်ႇၸိူဝ်ႉတၢင်ႇမဵဝ်းၸိုင် ၵေႃႉဢၼ်ၽိတ်းပိူင်ႈၼၼ်ႉ ဢမ်ႇတိူဝ်ႉတီႈတူဝ်မၼ်း။ ၵူၺ်းၵႃႈ ဢပျတ်ႈဢၼ်ႁဵတ်းမႄႇထုင်ႇ ဢၼ်ဢမ်ႇတြႃးၼၼ်ႉ တိူဝ်ႉၶိုၵ်ႉတီႈတူဝ်မၼ်းၵမ်းလဵဝ်ဢေႃႈ။ သူဢမ်ႇႁူႉလွင်ႈဢၼ် တူဝ်ၶၼ်ႇထႃႇသူ ပဵၼ်ၵျွင်းပိၵ်ႈမၢၼ်ႇ ပုၼ်ႈဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်တႄႇယူႇၵႃႈၼႂ်းသူ ဢၼ်ၽြႃးပဵၼ်ၸဝ်ႈပၼ်သူ၊ ဢိၵ်ႇတင်း သူဢမ်ႇပိူင်ႇတူဝ်ၶၼ်ႇထႃႇသူၼၼ်ႉႁိုဝ်း။ ၽြႃးပဵၼ်ၸဝ်ႈ ဢဝ်တင်းၵႃႈၶၼ်ဢၼ်ယႂ်ႇၼႃႇသေလႄႈ သိုဝ်ႉဢဝ်သူယဝ်ႉ။ ပိူဝ်ႈၼႆလႄႈ ႁႂ်ႈတူဝ်ၶၼ်ႇထႃႇသူ ပဵၼ်တီႈယုၵ်ႉယွင်ႈမုၼ်ၽုင်း ၽြႃးပဵၼ်ၸဝ်ႈတႃႉ။ 1 ၵေႃးရိၼ်ႇထု ဢၶၢၼ်းလူင် 7။ လူၺ်ႈလွင်ႈလိၵ်ႈဢၼ်သူတႅမ်ႈထၢမ်မႃးၼၼ်ႉ ပေႃးၵူၼ်းၸၢႆး ယင်းဢမ်ႇသိူၵ်ႈသၢမ်ႇမႄႈယိင်းလႄႈ ယူႇၸိုင် လီယဝ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၽိတ်းပိူင်ႈလူၺ်ႈတၢင်းဢၼ်ႁဵတ်းမႄႇထုင်ႇ ဢၼ်ဢမ်ႇတြႃးၼၼ်ႉ မီးၼမ်ၼႃႇၽႅဝ်လႄႈ ၵူၼ်းၸၢႆးၵူႈၵေႃႉ ထုၵ်ႇလီမီးမေးတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း၊ ဢိၵ်ႇတင်း မႄႈယိင်းၵူႈၵေႃႉ ထုၵ်ႇလီမီးၽူဝ်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းဢေႃႈ။ ႁႂ်ႈၵူၼ်းၸၢႆးႁဵတ်းၸွမ်းၼင်ႇဢၼ်မၼ်းထုၵ်ႇလီႁဵတ်းဝၢတ်ႈတီႈမေးမၼ်းလႄႈ ႁႂ်ႈမႄႈယိင်းႁဵတ်းဝၢတ်ႈတီႈၽူဝ်မၼ်း၊ ႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းႁႂ်ႈပျေႃႇၸႂ်တီႈၵၼ်တႃႉ။ မေးၸိုင် ဢမ်ႇပိူင်ႇတူဝ်ၶၼ်ႇထႃႇမၼ်း၊ ၽူဝ်မၼ်းၵူၺ်းပိူင်ႇဢေႃႈ။ ၼႄးလဵဝ်ၵၼ် ၽူဝ်ၵေႃႈ ဢမ်ႇပိူင်ႇတူဝ်ၶၼ်ႇထႃႇမၼ်း၊ မေးမၼ်းၵူၺ်းပိူင်ႇဢေႃႈ။ ယႃႇပေဝႄႈပႅတ်ႈတၢင်းဢၼ် ၽူဝ်မေးယူႇႁူမ်ႈလူၺ်ႈၵၼ်၊ ၼွၵ်ႈသေ ပေႃးမီးၸႂ်သၽေႃးမိူၼ်မိူၼ်ၵၼ် ဢၼ်ၶႂ်ႈႁဵတ်းဝၢတ်ႈသူးတွင်းၸိုင် တင်းသွင်ၵေႃႉ ယိူၼ်ႉယႃႇၵၼ် ယေၵႅပ်ႉယေၸူဝ်ႈတႃႉ။ ႁဵတ်းၼင်ႇၼႆယဝ်ႉၸင်ႇ ၼင်ႇႁိုဝ်ၸႃႇတၢၼ်ႇ တၵ်းဢမ်ႇလႆႈၸူဝ်းဢဝ်သူ ႁႂ်ႈလူႉလႅဝ်ၸိုင် ၶိုၼ်းႁူမ်ႈပွင်းၵၼ်တႃႉ။ ၵဝ်လၢတ်ႈၸိူဝ်ႉၼင်ႇၼႆၼႆႉ ဢမ်ႇၸႂ်ႈဝႃႈပၼ်ဢမိင်ႉ၊ ၵူၺ်းမိူၼ်ၼင်ႇဝႃႈ ပၢၵ်ႈလွင်ႈၼႄတၢင်းပၼ် လွင်ႈဢၶႂၢင်ႉဢယေး ၽူဝ်လႄႈမေးၼၼ်ႉဢေႃႈ။ တီႈတႄႉမၼ်းၸမ်ႉ ၵဝ်ၶႂ်ႈႁႂ်ႈၵူၼ်းၸၢႆးၵူႈၵေႃႉ ယူႇမိူၼ်ၼင်ႇၵဝ်ဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ပၼ်တၢင်းလီတီႈၵူႈၵေႃႉ ႁင်းၽႂ်ႁင်းမၼ်းလႄႈ တီႈၵမ်ႈၽွင်ႈ ပၼ်တၢင်းလီမဵဝ်းၼိုင်ႈလႄႈ တီႈတၢင်ႇၵေႃႉသမ်ႉ ပၼ်တၢင်းလီတၢင်ႇမဵဝ်းဢေႃႈ။ ၵမ်းၼႆႉ ၵဝ်သမ်ႉတၵ်းလၢတ်ႈလူၺ်ႈလွင်ႈ ၶဝ်ၸိူဝ်းဢၼ်ဢမ်ႇပႆႇတႄႇၼႃႈႁိူၼ်း ဢိၵ်ႇတင်းမႄႈမၢႆႈၶဝ်ဢေႃႈ။ ပေႃးၶဝ်သိုပ်ႇယူႇၵေႃႉလဵဝ်ၵႂႃႇ မိူၼ်ၼင်ႇၵဝ်ၼႆႉၵေႃႈ လီယဝ်ႉဢေႃႈ။ ၵူၺ်းၵႃႈ ပေႃးၶဝ်ယင်းဢမ်ႇၶျုၵ်ႈတူဝ်ၶဝ်ၸႂ်ၶဝ်လႆႈၸိုင် တႄႇၼႃႈႁိူၼ်းသေတႃႉ။ လွင်ႈမၼ်းၸမ်ႉ တၢင်းဢၼ်တႄႇၼႃႈႁိူၼ်းၼၼ်ႉ ယဵင်ႈၶႅၼ်းလီသေ တၢင်းဢၼ်မႆႈႁွၼ်ႉ လူၺ်ႈၸႂ်ၵိလေႇသႃႇၼၼ်ႉဢေႃႈ။ ၶဝ်ၸိူဝ်းဢၼ်တႄႇၼႃႈႁိူၼ်းယဝ်ႉၼၼ်ႉ ၵဝ်ဢမ်ႇဢဝ်ၵႂၢမ်းၵဝ်ၵူၺ်းဝႃႈလႄႈ ၵဝ်ဢဝ်ဢမိင်ႉၸဝ်ႈၽြႃးလႄႈဝႃႈၸမ်ႉ၊ မႄႈယိင်းတၵ်းဢမ်ႇလႆႈ ၽၢတ်ႇလႆႈယၢၼ်ၵၼ်တင်း ၽူဝ်တူဝ်ၸဝ်ႈၵဝ်ႇ။ ပေႃးမၼ်းၽၢတ်ႇယၢၼ်ၸိုင် မၼ်းတၵ်းလႆႈယူႇၵူၺ်းၶေႃမၼ်း၊ ဢမ်ႇၼၼ် ၶိုၼ်းႁူမ်ႈပွင်းလူၺ်ႈၵၼ်တင်း ၽူဝ်ၵဝ်ႇမၼ်းၼၼ်ႉတႃႉ။ ၵူၼ်းၸၢႆးၵေႃႈ ယႃႇပေပႅတ်ႈမေးတူဝ်ၸဝ်ႈၵဝ်ႇ။ တီႈတၢင်ႇၵေႃႉတၢင်ႇၵူၼ်းတင်းလၢႆၸမ်ႉ ၸဝ်ႈၽြႃးယင်းဢမ်ႇပိင်းၺၢပ်ႈဝႆႉလႄႈ ၵဝ်သမ်ႉမီးၵႂၢမ်းသင်ႇသွၼ်ထႅင်ႈၼႄးၼိုင်ႈလႄႈဝႃႈ၊ ပေႃးၵူၼ်းၸၢႆးၶရိတ်ႉယၢၼ်ႇၵေႃႉၼိုင်ႈ မီးမေးဢၼ်ဢမ်ႇယုမ်ႇမၢတ်ႈၼၼ်ႉလႄႈ မေးမၼ်းမီးဢလူဝ်ႇ ၶႂ်ႈယူႇႁူမ်ႈပွင်းလူၺ်ႈၵၼ်တင်းမၼ်းၵႂႃႇၸိုင် မၼ်းတၵ်းတေဢမ်ႇလႆႈပႅတ်ႈမေးမၼ်းၼၼ်ႉ။ ၼႄးလဵဝ်ၵၼ် ပေႃးမႄႈယိင်းၶရိတ်ႉယၢၼ်ႇၵေႃႉၼိုင်ႈ မီးၽူဝ်ဢၼ်ဢမ်ႇယုမ်ႇမၢတ်ႈၼၼ်ႉလႄႈ ၽူဝ်မၼ်းမီးဢလူဝ်ႇၶႂ်ႈယူႇႁူမ်ႈပွင်းလူၺ်ႈၵၼ်တင်းမၼ်းၵႂႃႇၸိုင် မၼ်းတၵ်းတေဢမ်ႇလႆႈပႅတ်ႈၽူဝ်မၼ်းၼၼ်ႉ။ လွင်ႈမၼ်းၸမ်ႉ ၽူဝ်ဢၼ်ဢမ်ႇယုမ်ႇမၢတ်ႈၼၼ်ႉ ၽြႃးပဵၼ်ၸဝ်ႈ ထွၵ်ႈတေႃႇၼႃႈမေးမၼ်းလႄႈ ႁပ်ႉတုင်းဢဝ်ဝႆႉဢေႃႈ။ မေးဢၼ်ဢမ်ႇယုမ်ႇမၢတ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ထွၵ်ႈတေႃႇၼႃႈၽူဝ်မၼ်းလႄႈ ႁပ်ႉတုင်းဢဝ်ဝႆႉဢေႃႈ။ ပေႃးယင်းဢမ်ႇပဵၼ်ၸိူဝ်ႉၼင်ႇၼႆၸိုင် လုၵ်ႈလၢင်းၶဝ် တၵ်းတေဢမ်ႇမူတ်းသႂ်ဢေႃႈ။ ၵွပ်ႈပိူဝ်ႈပဵၼ်ၸိူဝ်ႉၼင်ႇၼႆၸင်ႇ ၽြႃးပဵၼ်ၸဝ်ႈ မၢတ်ႈၶဝ်မူတ်းသႂ်ဢေႃႈ။ ၼႂ်းဝႃႈၼၼ်သေၵေႃႈ ပေႃးၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉ ၽူဝ်သေဢမ်ႇဝႃႈ မေးသေဢမ်ႇဝႃႈ ၶႂ်ႈၽၢတ်ႇၵႂႃႇၸိုင် ႁႂ်ႈမၼ်းၽၢတ်ႇၵႂႃႇတႃႉ။ ပေႃးပဵၼ်ၸိူဝ်ႉၼင်ႇၼႆၵႂႃႇၸိုင် ၽူဝ်ဢၼ်ယုမ်ႇမၢတ်ႈ ဢမ်ႇၼၼ် မေးဢၼ်ယုမ်ႇမၢတ်ႈၼၼ်ႉ ပဵၼ်ၵူၼ်းလွတ်ႈလႅဝ်းယဝ်ႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁွင်ႉဢဝ်သူ ႁႂ်ႈသူလႆႈယူႇထုၵ်ႇမေႃၵၼ်ဢေႃႈ။ ၵေႃႉဢၼ်ပဵၼ်မေးဢိူၺ်း၊ မႂ်းတေၸွႆႈ ႁႂ်ႈၽူဝ်မႂ်းလွတ်ႈလႆႈႁိုဝ် ဢမ်ႇလွတ်ႈလႆႈႁိုဝ် ဝႃႈၼႆ ႁူႉလႆႈၸိူဝ်ႉၼင်ႇႁိုဝ်။ ၵေႃႉဢၼ်ပဵၼ်ၽူဝ်ဢိူၺ်း၊ မႂ်းတေၸွႆႈမေးမႂ်း လွတ်ႈလႆႈႁိုဝ် ဢမ်ႇလွတ်ႈလႆႈႁိုဝ် ဝႃႈၼႆ ႁူႉလႆႈၸိူဝ်ႉၼင်ႇႁိုဝ်။ ၽူႈလႂ်သေဢမ်ႇဝႃႈ မၼ်းထုၵ်ႇလီ ယူႇၸွမ်းၸိူဝ်ႉၼင်ႇဢၼ် ၸဝ်ႈၽြႃးပၼ် သူးၵျေးၸူးတီႈမၼ်းၼၼ်ႉလႄႈ မၼ်းထုၵ်ႇလီယူႇ မိူၼ်ၵဝ်ႇ ၸွမ်းၼင်ႇမိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်မၼ်းၼၼ်ႉဢေႃႈ။ လွင်ႈတၢင်းၼႆႉၸိုင် ၵဝ်သင်ႇသွၼ်ပၼ် ၵတိၸိူဝ်းၸဝ်ႈၵူႈတီႈယဝ်ႉ။ ပေႃးမီးသေၵေႃႉသေၵူၼ်း ဢၼ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ယဝ်ႉလႄႈ မိူဝ်ႈဢၼ်ၽြႃးပဵၼ်ၸဝ်ႈႁွင်ႉဢဝ်မၼ်းၼၼ်ႉၸိုင် ယႃႇပေႁႂ်ႈမၼ်းယႃႉပႅတ်ႈႁွႆးပၢတ်ႇၼၼ်ႉ။ ပေႃးမီးၵေႃႉဢၼ် ယင်းဢမ်ႇပႆႇလႆႈၶၢမ်ႇဢဝ် မင်ႇၵလႃႇပၢတ်ႇပၢႆၼင် မိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်မၼ်းၼၼ်ႉၸိုင် ယႃႇပေႁႂ်ႈမၼ်း ၶၢမ်ႇတၢင်းဢၼ် ပၢတ်ႇပၢႆၼင်ၼၼ်ႉယဝ်ႉ။ ပၢတ်ႇပၢႆၼင်သေဢမ်ႇဝႃႈ ဢမ်ႇပၢတ်ႇပၢႆၼင်သေဢမ်ႇဝႃႈ မၼ်းဢမ်ႇမီးဢၵျူဝ်း။ ဢၼ်မီးဢၵျူဝ်းၼၼ်ႉၸမ်ႉ လူဝ်ႇထွမ်ႇဢဝ် ပိင်းၺၢပ်ႈတြႃးၽြႃးပဵၼ်ၸဝ်ႈတင်းလၢႆလႄႈ ၵမ်ၵျၢင်ႉၸွမ်းၵူၺ်းဢေႃႈ။ ၽူႈလႂ်သေဢမ်ႇဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်မၼ်းၼၼ်ႉ မၼ်းပဵၼ်ယူႇၸိူဝ်ႉႁိုဝ်ၵေႃႈ မၼ်းထုၵ်ႇလီယူႇၸွမ်းၵႂႃႇမိူၼ်ၵဝ်ႇၼၼ်ႉဢေႃႈ။ မိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်မႂ်းၼၼ်ႉ မႂ်းပဵၼ်ၶႃႈပိူၼ်ႈဝႆႉႁိုဝ်။ ယႃႇပေၸႂ်လူႉ။ ၵူၺ်းၵႃႈ ပေႃးမႂ်းလႆႈဢၶႂၢင်ႉလွတ်ႈလႅဝ်းၸိုင် ဢဝ်ဢၶႂၢင်ႉဢယေးဢၼ်ပဵၼ် ၵူၼ်းလွတ်ႈလႅဝ်းၼၼ်ႉတႃႉ။ လွင်ႈမၼ်းၸမ်ႉ ၼႂ်းမိူဝ်ႈဢၼ်မၼ်းယင်းပဵၼ်ၶႃႈပိူၼ်ႈယူႇလႄႈ သမ်ႉလႆႈၶၢမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ၼၼ်ႉ ၵေႃႉၼၼ်ႉ ပဵၼ်ၵူၼ်းလွတ်ႈလႅဝ်း ၼႂ်းၸဝ်ႈၽြႃးဢေႃႈ။ ပိူင်လဵဝ်ၵၼ် ၵူၼ်းလွတ်ႈလႅဝ်းဢၼ်ၽြႃးပဵၼ်ၸဝ်ႈႁွင်ႉဢဝ်ၼၼ်ႉ ပဵၼ်ၶႃႈၸဝ်ႈၶရိၸ်ႈဢေႃႈ။ ၽြႃးပဵၼ်ၸဝ်ႈ ဢဝ်ၵႃႈၶၼ်ဢၼ်ယႂ်ႇသေ သိုဝ်ႉဢဝ်သူယဝ်ႉလႄႈ ယႃႇပေၶၢမ်ႇပဵၼ်ၶႃႈ တီႈသေၵေႃႉသေၵူၼ်း။ ပီႈၼွင်ႉၶဝ်ဢိူၺ်း၊ ၽူႈလႂ်သေဢမ်ႇဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်မၼ်းၼၼ်ႉ မၼ်းပဵၼ်ယူႇၸိူဝ်ႉႁိုဝ်ၵေႃႈ မၼ်းထုၵ်ႇလီ ယူႇၸွမ်းၵႂႃႇ မိူၼ်ၵဝ်ႇ ၼႂ်းၽြႃးပဵၼ်ၸဝ်ႈဢေႃႈ။ လူၺ်ႈလွင်ႈၶဝ်ၸိူဝ်းဢၼ် ဢမ်ႇတႄႇၼႃႈႁိူၼ်းၼၼ်ႉၸမ်ႉ ၸဝ်ႈၽြႃးယင်းဢမ်ႇပိင်းၺၢပ်ႈဝႆႉသေၵေႃႈ ၸွမ်းၼင်ႇၵဝ်ပဵၼ်ၵေႃႉဢၼ်ၸဝ်ႈၽြႃးဢဵတ်းလူလႄႈ ပဵၼ်ၵေႃႉဢၼ်ထုၵ်ႇယုမ်ႇယမ်ၼၼ်ႉ ၵဝ်မီးၵႂၢမ်းပၼ်သတိၼင်ႇၼႆဢေႃႈ။ ထွၵ်ႈလူၺ်ႈၶိင်ႇယၢမ်းတုၵ်ႉၶ ၸမ်ႁွတ်ႈထိုင်မႃးယဝ်ႉလႄႈ ၵဝ်ထၢင်ႇဝႃႈ ၵူၼ်းၸၢႆးထုၵ်ႇလီ ယူႇၵႂႃႇၸိူဝ်ႉၼင်ႇဢၼ် မၼ်းပဵၼ်ယူႇမိူဝ်ႈလဵဝ်ၼႆႉဢေႃႈ။ သင်မီးမေးယဝ်ႉၸိုင် ယႃႇပေၶႆႈၸႂ် ႁႂ်ႈလႆႈၽၢတ်ႇယၢၼ်ၵၼ်တင်းမေးမႂ်း။ သင်ဝႃႈ ဢမ်ႇပႆႇတႄႇၼႃႈႁိူၼ်းၵေႃႈ ယႃႇပေတႄႇၼႃႈႁိူၼ်းယဝ်ႉ။ ၼႂ်းဝႃႈၼၼ်သေၵေႃႈ ပေႃးမႂ်းတႄႇၼႃႈႁိူၼ်းၸိုင် ဢမ်ႇမီးဢပျတ်ႈ။ မႄႈယိင်းဢၼ်ဢမ်ႇပႆႇတွၼ်ႉမီးၽူဝ်ၵေႃႈ ပေႃးမၼ်းတႄႇၼႃႈႁိူၼ်းၸိုင် မၼ်းၵေႃႈ ဢမ်ႇမီးဢပျတ်ႈ။ ၵူၺ်းၵႃႈ ၶဝ်ၸိူဝ်းဢၼ်တႄႇၼႃႈႁိူၼ်းၼၼ်ႉ တၵ်းလႆႈၶၢမ်ႇတုၵ်ႉၶ ၼႂ်းလေႃးၵႃႉၼႆႉလႄႈ ၵဝ်ဢမ်ႇၶႂ်ႈႁႂ်ႈသူလႆႈၶၢမ်ႇတုၵ်ႉၶၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်လၢတ်ႈၸိူဝ်ႉၼင်ႇၼႆ ၵွပ်ႈပိူဝ်ႈၶိင်ႇမိူဝ်ႈဝၼ်းၵမ်ႇၽႃႇ ၸမ်တေသုတ်းသဵင်ႈယဝ်ႉလႄႈ ၶဝ်ၸိူဝ်းဢၼ်မီးမေးၼၼ်ႉ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ဢမ်ႇမီးမေးဢေႃႈ။ ၶဝ်ၸိူဝ်းဢၼ်ႁွင်ႉႁႆႈၼၼ်ႉၵေႃႈ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ဢမ်ႇမီးတၢင်းမႆႈၸႂ်ၶီၸႂ်ၵႃႈသင်ဢေႃႈ။ ၶဝ်ၸိူဝ်းဢၼ်ယုမ်ႉၶူဝ်ၼၼ်ႉၵေႃႈ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ဢမ်ႇမီးတၢင်းၸူမ်းတၢင်းသိူဝ်းဢေႃႈ။ ၶဝ်ၸိူဝ်းဢၼ်သိုဝ်ႉဢဝ်ၼၼ်ႉၵေႃႈ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ဢၼ်ဢမ်ႇလႆႈပိူင်ႇၵႃႈသင်ၼၼ်ႉဢေႃႈ။ ၶဝ်ၸိူဝ်းဢၼ်ၸႂ်ၸပ်းၸႂ်ၸွႆးလေႃးၵႃႉၼႆႉၼၼ်ႉၵေႃႈ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ၶဝ်ဢမ်ႇၸပ်းၸွႆးမၼ်းၼၼ်ႉဢေႃႈ။ လွင်ႈမၼ်းၸမ်ႉ ပုင်ႇႁၢင်ႈလေႃးၵႃႉ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉ တၵ်းၸဵဝ်းသုတ်းၸဵဝ်းဝၢႆးၵႂႃႇဢေႃႈ။ ၵဝ်ၶႂ်ႈႁႂ်ႈသူ လွတ်ႈၵၢင်းတၢင်းတၢင်းဢၼ်မႆႈၸႂ်ၶီၸႂ်ဢေႃႈ။ ၵေႃႉဢၼ်ဢမ်ႇတႄႇၼႃႈႁိူၼ်းၼၼ်ႉ လွတ်ႈလႅဝ်းလႄႈ ၸၢင်ႈလႆႈၶတ်းၸႂ် ႁဵတ်းၼႃႈၵၢၼ်ၸဝ်ႈၽြႃးလုမ်းလုမ်း၊ ၵွပ်ႈပိူဝ်ႈမၼ်းလႆႈၶတ်းၸႂ်ယူႇ ႁႂ်ႈထုၵ်ႇၸႂ်ၸဝ်ႈၽြႃးဢေႃႈ။ ၵေႃႉဢၼ်တႄႇၼႃႈႁိူၼ်းၼၼ်ႉၸမ်ႉ လႆႈၶတ်းၸႂ် ႁဵတ်းၼႃႈၵၢၼ်လေႃးၵီႇ၊ ၵွပ်ႈပိူဝ်ႈမၼ်းလႆႈၶတ်းၸႂ်ယူႇ ႁႂ်ႈထုၵ်ႇၸႂ်မေးမၼ်းဢေႃႈ။ ပိူဝ်ႈၼႆလႄႈ ၸႂ်မၼ်းလႆႈပဵၼ်သွင်ၸႂ်ဝႆႉဢေႃႈ။ မႄႈယိင်းဢၼ်ဢမ်ႇဢဝ်ၽူဝ် ဢမ်ႇၼၼ် သၢဝ်ၵၺႃႇဢွၼ်ႇၼၼ်ႉၵေႃႈ လႆႈဢဝ်တူဝ်ၶဝ်တင်း ၸႂ်ဝိၺိၺ်ႇၶဝ် သၢၵ်ႈၵၢပ်ႈတီႈၸဝ်ႈၽြႃးလႄႈ ၶဝ်လႆႈလွတ်ႈလႅဝ်း ႁႂ်ႈလႆႈၶတ်းၸႂ် ႁဵတ်းၼႃႈၵၢၼ်ၸဝ်ႈၽြႃးလုမ်းလုမ်းဢေႃႈ။ မႄႈယိင်းဢၼ်တႄႇၼႃႈႁိူၼ်းၸမ်ႉ လႆႈၶတ်းၸႂ် ႁဵတ်းၼႃႈၵၢၼ်လေႃးၵီႇ၊ ၵွပ်ႈပိူဝ်ႈမၼ်းလႆႈၶတ်းၸႂ်ယူႇ ႁႂ်ႈထုၵ်ႇၸႂ်ၽူဝ်မၼ်းဢေႃႈ။ ၵဝ်လၢတ်ႈၸိူဝ်ႉၼင်ႇၼႆၼၼ်ႉ ၵဝ်ထွၵ်ႈလူၺ်ႈဢၵျူဝ်းသူလႄႈ လၢတ်ႈဢေႃႈ။ ဢမ်ႇၸႂ်ႈၵဝ်လၢတ်ႈ ႁႂ်ႈလႆႈဢဝ်တူင်ႇၸိူၵ်ႈသေလႄႈ ၵၢင်မတ်ႉဢဝ်သူ။ ၵဝ်ပၼ်ဢၵျၢမ်ႇ ႁႂ်ႈလႆႈၸွႆႈထႅမ်သူ ႁႂ်ႈသူလႆႈႁဵတ်းဢၼ်လီဢၼ်ငၢမ်း ၸွမ်းတၢင်းဢၼ်မၢၼ်ႇမႅၼ်ႈဢမ်ႇၵႃး၊ ႁႂ်ႈသူလႆႈသၢၵ်ႈၵၢပ်ႈတူဝ်သူ ပုၼ်ႈၼႃႈၵၢၼ်ၸဝ်ႈၽြႃးလုမ်းလုမ်း၊ ယႃႇပေႁႂ်ႈမီးတီႈသုတ်းတီႈယွမ်းၼၼ်ႉဢေႃႈ။ ပေႃးသေၵေႃႉသေၵူၼ်းႁူႉဝႃႈ တၢင်းဢၼ်မၼ်းလႆႈႁဵတ်းပူၼ်ႉလိူဝ် ဢၼ်ဢမ်ႇထုၵ်ႇဢမ်ႇလီ ၵႃႈတီႈၽူႈသၢဝ် ဢၼ်မၼ်းမၼ်ႈဝႆႉၼၼ်ႉၸိုင်၊ ပေႃးၽူႈသၢဝ်ၼၼ်ႉ ဢသၢၵ်ႈထူၼ်ႈသေယဝ်ႉ ယင်းဢမ်ႇပႆႇမီးၽူဝ်လႄႈ ပေႃးတေဢဝ်ဢၢပ်ႈပၼ်ၵၼ်ၸိုင်၊ ႁႂ်ႈၵေႃႉၼၼ်ႉ ႁဵတ်းၸွမ်းၵႃႈၼင်ႇဢၼ်မၼ်းႁၼ်ဝႃႈလီၼၼ်ႉတႃႉ။ ဢၢပ်ႈပၼ်ႁႂ်ႈၶဝ်ဢဝ်ၵၼ်သေတႃႉ မၼ်းဢမ်ႇမီးဢပျတ်ႈ။ ၵူၺ်းၵႃႈ ပေႃးၵေႃႉဢၼ်မီးၸႂ်မၼ်ႈၶိူင်ႇ ပိူဝ်ႈဢၼ်မၼ်းမီးဢၶႂၢင်ႉဢယေးၼၼ်ႉ ဝႆႉၸႂ်သုၵ်ႈၵၢၼ်ဢလူဝ်ႇတူဝ်ၸဝ်ႈၵဝ်ႇလႄႈ တႅပ်းတတ်းဝႆႉၼႂ်းၸႂ်မၼ်းလႄႈ မၼ်းဢမ်ႇဢဝ်ၽူႈသၢဝ်ၼၼ်ႉၸိုင်၊ မၼ်းႁဵတ်းဢၼ်ထုၵ်ႇဢၼ်လီယဝ်ႉဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်ဢဝ်ၽူႈသၢဝ်ၼၼ်ႉ လႆႈႁဵတ်းဢၼ်လီဢၼ်ထုၵ်ႇယဝ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ဢမ်ႇဢဝ်ၽူႈသၢဝ်ၼၼ်ႉ ယဵင်ႈၶႅၼ်းႁဵတ်းဢၼ်ထုၵ်ႇဢၼ်လီဢေႃႈ။ မႄႈယိင်းဢၼ်မီးၽူဝ်ၼၼ်ႉ ၸူဝ်ႈဢၼ်ၽူဝ်မၼ်းယင်းဢသၢၵ်ႈလိပ်းယူႇၼၼ်ႉ ဢမ်ႇလွတ်ႈလႅဝ်း။ ၵူၺ်းၵႃႈ ပေႃးၽူဝ်မၼ်းတၢႆၵႂႃႇၸိုင် မၼ်းလွတ်ႈလႅဝ်း ႁႂ်ႈလႆႈဢဝ်ၽူဝ်ၵေႃႉမႂ်ႇထႅင်ႈ ဢၼ်မၼ်းၶႂ်ႈဢဝ်ၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ မၼ်းတၵ်းလႆႈဢဝ်ၶရိတ်ႉယၢၼ်ႇၼင်ႇၵၼ်ဢေႃႈ။ ၵူၺ်းၵႃႈ ပေႃးမၼ်းယင်းဢမ်ႇၶိုၼ်းဢဝ်ၽူဝ်ထႅင်ႈၸိုင် မၼ်းတေယဵင်ႈၶႅၼ်းမီးၸႂ်ၶျၢမ်းသႃႇဢေႃႈ။ လွင်ႈတၢင်းၼႆႉ ပဵၼ်လွင်ႈဢၼ်ၵဝ်ႁၼ်ထိုင်ဝႃႈ ပဵၼ်လွင်ႈဢၼ်လီဢမ်ႇလီၼၼ်ႉလႄႈ ၵဝ်ထၢင်ႇဝိၺိၺ်ႇၸဝ်ႈၽြႃး ၼႄပျႃးပၼ်ၵဝ်ဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 8။ ၼႆႉၸမ်ႉ ၸၢပ်ႈသႅင်ႇလူၺ်ႈတၢင်းၵိၼ်ဢၼ်ပိူၼ်ႈလူႇ တီႈႁုၼ်ႇႁၢင်ႈသၢင်းထုယဝ်ႉၼၼ်ႉဢေႃႈ။ ၵႂၢမ်းဢၼ်ဝႃႈ ႁဝ်းမီးတၢင်းႁူႉတၢင်းႁၼ် ႁင်းၽႂ်ႁင်းမၼ်းဢေႃႈ၊ ဝႃႈၼင်ႇၼႆၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ႈသေၵေႃႈ တၢင်းႁူႉတၢင်းႁၼ်ၼၼ်ႉ ၸၢင်ႈႁဵတ်းႁႂ်ႈၵူၼ်း မီးႁူဝ်ၸႂ်ၽႅၼ်သုင်ဢေႃႈ။ တၢင်းႁၵ်ႉမႅတ်ႉတႃႇၸမ်ႉ ၸၢင်ႈပၼ်ဢဵၼ်ပၼ်ႁႅင်း ၸႂ်ဝိၺိၺ်ႇဢေႃႈ။ ၵေႃႉဢၼ်ထၢင်ႇဝႃႈ မၼ်းႁူႉသေၸိူဝ်ႉသေပိူင်ယဝ်ႉ တီႈတႄႉမၼ်း မၼ်းယင်းဢမ်ႇပႆႇႁူႉ ဢၼ်မၼ်းထုၵ်ႇလီႁူႉၼၼ်ႉဢေႃႈ။ ၵူၺ်းၵႃႈ ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉၸမ်ႉ ၸဝ်ႈၽြႃးႁူႉၸၵ်းမၼ်းဢေႃႈ။ ပိူဝ်ႈၼႆလႄႈ လူၺ်ႈလွင်ႈဢၼ် ၵိၼ်တၢင်းၵိၼ်ဢၼ် ပိူၼ်ႈလူႇတီႈႁုၼ်ႇႁၢင်ႈသၢင်းထုၼၼ်ႉ ႁဝ်းႁူႉလွင်ႈဢၼ် ႁုၼ်ႇႁၢင်ႈသၢင်းထု ပဵၼ်ဢၼ်ဢမ်ႇမီးၸႂ်တႄႉတႄႉ၊ ဢိၵ်ႇတင်း ႁူႉလွင်ႈဢၼ်ၽြႃးပဵၼ်ၸဝ်ႈ မီးသူႇလဵဝ်ပႃးလဵဝ်ၵူၺ်းၼၼ်ႉဢေႃႈ။ ပိၵ်ႉသမ်ႉ ပိူၼ်ႈယုမ်ႇဝႃႈ မီးၽြႃးၼမ်ၼႃႇ ၵႃႈၼိူဝ်ၽႃႉၵၢင်ႁၢဝ် ဢိၵ်ႇတင်း ၵႃႈၼိူဝ်လိၼ်မိူင်းၼႆႉလႄႈသင်၊ ပိၵ်ႉသမ်ႉ မီးၽြႃးၼမ်ၵႃႈႁိုဝ်သေၵေႃႈ ပုၼ်ႈႁဝ်းၸမ်ႉ မီးၽြႃးပဵၼ်ၸဝ်ႈ သူႇလဵဝ်ပႃးလဵဝ်ၵူၺ်း၊ ၸဝ်ႈဢၼ်ပဵၼ်ပေႃႈႁဝ်း၊ ၸဝ်ႈဢၼ်ပဵၼ်ပေႃႈႁဝ်း၊ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ် ၵႃႈမီးတင်းသဵင်ႈတင်းလူင်လႄႈ ႁဝ်းၵေႃႈ လႆႈပဵၼ်ၵူၼ်းမၼ်းၸဝ်ႈဢေႃႈ။ ႁဝ်းၵူၺ်း မီးၸဝ်ႈၽြႃးပႃးလဵဝ် ဢၼ်ပဵၼ်ၸဝ်ႈယေႇသုၶရိၸ်ႈလႄႈ ၸႃႉၸဵမ်ၶိူင်ႈပိူင်ၵႃႈမီးတင်းသဵင်ႈတင်းလူင် ဢၼ်ပဵၼ်မႃးၵွပ်ႈလူၺ်ႈမၼ်းၸဝ်ႈလႄႈ ႁဝ်းၵေႃႈ မီးဢသၢၵ်ႈၵွပ်ႈလူၺ်ႈမၼ်းၸဝ်ႈဢေႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ ၵူၼ်းၵူႈၵေႃႉ ဢမ်ႇႁူႉလွင်ႈၼႆႉ။ ၵူၼ်းၵမ်ႈၽွင်ႈ ယၢမ်ႈၵူဝ်းၵွႆႇ ဝႆႈႁုၼ်ႇႁၢင်ႈသၢင်းထုလႄႈ ႁၼ်ႉတေႃႇမိူဝ်ႈလဵဝ်ၼႆႉ မိူဝ်ႈဢၼ်ၶဝ်ၵိၼ်တၢင်းၵိၼ် ဢၼ်ပိူၼ်ႈလႆႈလူႇပၼ် တီႈႁုၼ်ႇႁၢင်ႈသၢင်းထုယဝ်ႉၼၼ်ႉၸိုင်၊ ၵွပ်ႈပိူဝ်ႈၸႂ်ဢၼ်ႁူႉတူဝ်ၸဝ်ႈၵဝ်ႇ ၶဝ်ႁႅင်းလဵၵ်ႉလႄႈ ၶဝ်ထၢင်ႇတၢင်းၵိၼ်ၼၼ်ႉ ပဵၼ်ၶွင်ႁုၼ်ႇႁၢင်ႈသၢင်းထုတႄႉတႄႉလႄႈ ၶဝ်ထၢင်ႇဝႃႈ တၢင်းၵိၼ်ၼၼ်ႉ ႁဵတ်းႁႂ်ႈၶဝ်ဢမ်ႇမူတ်းၸၢင်ႇၵႂႃႇဢေႃႈ။ ပေႃးဝႃႈတႄႉမၼ်း တၢင်းၵိၼ်ဢမ်ႇၸၢင်ႈ ႁဵတ်းႁႂ်ႈထုၵ်ႇၸႂ်ၽြႃးပဵၼ်ၸဝ်ႈလႆႈဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇၵိၼ်လႄႈ တေသုမ်းသေၸိူဝ်ႉသေပိူင်ၵေႃႈဢမ်ႇၸႂ်ႈ၊ ပေႃးႁဝ်းၵိၼ်လႄႈ သမ်ႉတေမီးဢၵျူဝ်းၵေႃႈဢမ်ႇၸႂ်ႈဢေႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ လွင်ႈတၢင်းဢၼ်သူလွတ်ႈလႅဝ်း ႁႂ်ႈလႆႈႁဵတ်းၵူႈၸိူဝ်ႉၵူႈပိူင်ၼၼ်ႉ တၵ်းတေဢမ်ႇႁဵတ်း ႁႂ်ႈၵေႃႉဢၼ်မီးတၢင်းယုမ်ႇမၢတ်ႈ ႁႅင်းၵႄႇၼၼ်ႉ လႆႈၶီႈလိူတ်ႇလႄႈ ထုၵ်ႇမႅၼ်ႈဢပျတ်ႈၸိုင် ႁဵတ်းသတိတႃႉ။ ပေႃးၵေႃႉဢၼ်ၸႂ်ႁူႉတူဝ်ၸဝ်ႈၵဝ်ႇ ႁႅင်းၵႄႇၼၼ်ႉ ႁၼ်မႂ်းၵေႃႉဢၼ်ဝႃႈ ၵဝ်မီးတၢင်းႁူႉတၢင်းႁၼ်ၼၼ်ႉ ၼင်ႈၵိၼ်တၢင်းၵိၼ် ၼႂ်းႁိူၼ်း ႁုၼ်ႇႁၢင်ႈသၢင်းထုယူႇၸိုင် တၵ်းပဵၼ်တၢင်းဢၼ် ႁဵတ်းႁႂ်ႈၵေႃႉၼၼ်ႉ ၸႂ်ႁႅင်းယႂ်ႇမႃးလႄႈ ႁတ်းၵိၼ်တၢင်းၵိၼ် ဢၼ်ပိူၼ်ႈလူႇ တီႈႁုၼ်ႇႁၢင်ႈသၢင်းထုၼၼ်ႉ ဢမ်ႇၸႂ်ႈႁိုဝ်း။ ပိူဝ်ႈၼႆလႄႈ ပီႈၼွင်ႉမႂ်း ဢၼ်ၸႂ်ႁူႉတူဝ်ၸဝ်ႈၵဝ်ႇႁႅင်းၵႄႇ ၵေႃႉဢၼ်ၸဝ်ႈၶရိၸ်ႈလႆႈၶၢမ်ႇတၢႆ ပုၼ်ႈမၼ်းၼၼ်ႉ တၵ်းႁွတ်ႈထိုင် တၢင်းဢၼ်လူႉလႅဝ်ၵႂႃႇ ၵွပ်ႈပိူဝ်ႈမႂ်း ၵေႃႉဢၼ်မီးတၢင်းႁူႉတၢင်းႁၼ်ၼၼ်ႉယဝ်ႉဢေႃႈ။ ပိူဝ်ႈဢၼ်မႂ်းၽိတ်းပိူင်ႈပီႈၼွင်ႉမႂ်း ၸိူဝ်ႉၼင်ႇၼၼ်လႄႈ ႁဵတ်းႁႂ်ႈၸႂ်ႁူႉတူဝ်ၸဝ်ႈၵဝ်ႇၶဝ် ဢၼ်ႁႅင်းၵႄႇၼၼ်ႉ လႆႈတုၵ်ႉၶၸိုင် မႂ်းၵေႃႈ မီးဢပျတ်ႈၽၢႆႇၼႃႈၸဝ်ႈၶရိၸ်ႈယဝ်ႉ။ ပိူဝ်ႈၼႆလႄႈ ပေႃးတၢင်းၵိၼ် ႁဵတ်းႁႂ်ႈပီႈၼွင်ႉၵဝ် မီးဢပျတ်ႈၸိုင် ၵဝ်တၵ်းတေဢမ်ႇၵိၼ် ၼိူဝ်ႉသတ်းၼၼ်ႉထႅင်ႈသေပွၵ်ႈ၊ ၼင်ႇႁိုဝ်ပီႈၼွင်ႉၵဝ် တၵ်းတေဢမ်ႇလႆႈမီးဢပျတ်ႈၼၼ်ႉဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 9။ ၵဝ်ဢမ်ႇၸႂ်ႈၵူၼ်းလွတ်ႈႁိုဝ်း။ ၵဝ်ၼႆႉဢမ်ႇၸႂ်ႈတမၢၼ်ႇၸဝ်ႈၵေႃႉၼိုင်ႈႁိုဝ်း။ ၵဝ်ဢမ်ႇလႆႈထူပ်းႁၼ်ၸဝ်ႈႁဝ်း ၸဝ်ႈယေႇသုႁိုဝ်း။ သူၸိူဝ်းၼႆႉ ပဵၼ်ဢၵျူဝ်းဢၼ်ပေႃႇမႃးၼႂ်းၵၢၼ်ဢၼ်ၵဝ်ႁဵတ်း ၼႂ်းၸဝ်ႈၽြႃးၼၼ်ႉ ဢမ်ႇၸႂ်ႈႁိုဝ်း။ ပိၵ်ႉသမ်ႉ ပိူၼ်ႈတၢင်ႇၵေႃႉ ဢမ်ႇႁပ်ႉတုင်းဢဝ်ၵဝ်ပဵၼ်တမၢၼ်ႇၸဝ်ႈသေၵေႃႈ သူတႄႉႁပ်ႉတုင်းဢဝ်ၵဝ်ယူႇဢေႃႈ။ လွင်ႈမၼ်းၸမ်ႉ ၵဝ်ပဵၼ်တမၢၼ်ႇၸဝ်ႈဝႃႈၼႆ သူပဵၼ်သၢၵ်ႈသေႇပုၼ်ႈၵဝ် ၵွပ်ႈပိူဝ်ႈဢၼ်သူမီးၼႂ်းၸဝ်ႈၽြႃးၼၼ်ႉဢေႃႈ။ မိူဝ်ႈဢၼ်ပိူၼ်ႈတွင်ႈထၢမ်ၸႅတ်ႈသႄးၵဝ်ၼၼ်ႉ ၵဝ်တွပ်ႇၶဝ်လႄႈဝႃႈၸမ်ႉ၊ ၵဝ်ဢမ်ႇမီးဢၶႂၢင်ႉဢယေး ဢၼ်လႆႈၵိၼ်လႆႈယမ်ႉႁိုဝ်။ မိူဝ်ႈဢၼ်ႁဝ်းၵႂႃႇတႃႇပႆတၢင်းၼၼ်ႉ ၸိူဝ်ႉၼင်ႇဢၼ်တမၢၼ်ႇၸဝ်ႈတၢင်ႇၵေႃႉ ၼွင်ႉၸၢႆးၸဝ်ႈယေႇသု တင်းသြႃႇၵေးၽႃႉၶဝ် မီးဢၶႂၢင်ႉဢယေး ပႃးမေးၶဝ်ၵႂႃႇၸွမ်းၶဝ်ၼၼ်ႉ ၵဝ်ၼႆႉၵေႃႈ ဢမ်ႇမီးဢၶႂၢင်ႉဢယေး မိူၼ်ၼင်ႇၶဝ်ႁိုဝ်။ ဢမ်ႇၼၼ်ၵေႃႈ ၵဝ်တင်းသြႃႇပႃႇၼပႃႉ ႁဝ်းသွင်ၵေႃႉၼႆႉၵူၺ်း တၵ်းလႆႈႁဵတ်းလဵင်ႉတွင်ႉတူဝ်ၸဝ်ႈၵဝ်ႇႁိုဝ်။ ၸွင်ႇတွၼ်ႉမီးလုၵ်ႈသိုၵ်း ၵႃႈၼႂ်းတပ်ႉသိုၵ်းၼၼ်ႉ လႆႈႁဵတ်းလဵင်ႉတွင်ႉပုၼ်ႈတူဝ်ၸဝ်ႈၵဝ်ႇႁိုဝ်။ မိူၼ်ၼင်ႇၼၼ် ၸွင်ႇတွၼ်ႉမီးၸဝ်ႈသူၼ်မၢၵ်ႇၸပိတ်ႈ ဢၼ်ဢမ်ႇၵိၼ်မၢၵ်ႇၸပိတ်ႈ ၵႃႈၼႂ်းသူၼ်တူဝ်ၸဝ်ႈၵဝ်ႇၼၼ်ႉႁိုဝ်။ ဢမ်ႇၼၼ် ၸွင်ႇတွၼ်ႉမီးၵူၼ်းလဵင်ႉပႄႉ ယင်းဢမ်ႇၵိၼ်ၼမ်ႉၼူမ်းပႄႉၼၼ်ႉႁိုဝ်။ လွင်ႈတၢင်းၸိူဝ်းၼႆႉ ပဵၼ်ထုင်းၸၢမ်ႇၵူၼ်းၵူၺ်းဢမ်ႇၵႃး ၼႂ်းၵျၢမ်းလိၵ်ႈၵေႃႈ တႅမ်ႈဝႆႉဝႃႈၸိူဝ်ႉၼင်ႇၼႆဢေႃႈ။ သြႃႇမူဝ်းသေႇ တႅမ်ႈပိင်းၺၢပ်ႈတြႃးဝႆႉဝႃႈ၊ ယႃႇပေသၢၼ်သွင်း သုပ်းတီႈသူပ်းဝူဝ်း မိူဝ်ႈဢၼ်မၼ်းယဵပ်ႇၶဝ်ႈယူႇၼၼ်ႉ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈၶႂ်ႈဝႃႈ ပုၼ်ႈဝူဝ်းၵူၺ်းႁိုဝ်။ ဢမ်ႇၼၼ်လႄႈ ဢၼ်မၼ်းၸဝ်ႈလၢတ်ႈၼၼ်ႉ ၶႂ်ႈဝႃႈပုၼ်ႈႁဝ်းႁိုဝ်။ ၸႂ်ႈတႄႉယဝ်ႉဢေႃႈ။ ၵႂၢမ်းၼႆႉ ပဵၼ်ပုၼ်ႈဢၵျူဝ်းႁဝ်းတႄႉဢေႃႈ။ ၵူၼ်းထႆၼႃးလႄႈသင်၊ ၵူၼ်းပၢတ်ႇၶဝ်ႈလႄႈသင်၊ ၶဝ်ႁဵတ်းၵၢၼ်ၶဝ် ၵွပ်ႈပိူဝ်ႈၶဝ်မုင်ႈမွင်း ၶႂ်ႈလႆႈမၢၵ်ႇၶဝ်ႈႁူင်းၶဝ်ႈ ဢၼ်ပဵၼ်ၵႃႈႁႅင်းၶဝ်ၼၼ်ႉဢေႃႈ။ ႁဝ်းၼႆႉ ဝၢၼ်ႇၸိူဝ်ႉၽၼ်း ၽၢႆႇၸႂ်ဝိၺိၺ်ႇ ၵႃႈၼႂ်းသူဢေႃႈ။ သင်ႁဝ်းပၢတ်ႇဢဝ်ဢၵျူဝ်းၽၢႆႇလေႃးၵႃႉၼႆႉ တီႈသူၸိုင် ၸွင်ႇၽိတ်းႁိုဝ်။ ပေႃးပိူၼ်ႈတၢင်ႇၵေႃႉ ယင်းမီးဢၶႂၢင်ႉဢယေး လႆႈဢၵျူဝ်းတီႈသူၸိုင် ႁဝ်းသမ်ႉ ယဵင်ႈၶႅၼ်းမီးဢၶႂၢင်ႉဢယေး ဢမ်ႇၸႂ်ႈႁိုဝ်။ ၵူၺ်းၵႃႈ ႁဝ်းယင်းဢမ်ႇတွၼ်ႉဢဝ် ဢၶႂၢင်ႉဢယေး ဢၼ်လႆႈဢၵျူဝ်းတီႈသူၼၼ်ႉသေပွၵ်ႈ။ ၼွၵ်ႈသေၼၼ်ႉ ႁဝ်းယင်းလႆႈယိူၼ်ႉၶၢမ်ႇ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင် ၼင်ႇႁိုဝ်တၵ်းတေဢမ်ႇမီးတၢင်းဢၼ် ႁႄႉၶႅၼ်ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈၶရိၸ်ႈၼၼ်ႉလူးၵွၼ်ႇဢေႃႈ။ လွင်ႈဢၼ်ၵူၼ်းၵေႃႉလႂ်သေဢမ်ႇဝႃႈ ပေႃးမၼ်းႁဵတ်းၵၢၼ်ၼႂ်းၵျွင်းပိၵ်ႈမၢၼ်ႇၸဝ်ႈၸိုင် မၼ်းလႆႈၵိၼ်ၸွမ်းၵႃႈတီႈၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ ဢိၵ်ႇတင်းၵေႃႉဢၼ်သၢၵ်ႈလူႇတၢင်းလူႇ တီႈထႃႇဝရႃႉၽြႃး ၵႃႈတီႈၶဵင်ႇတၢင်းလူႇၼၼ်ႉၵေႃႈ လႆႈၵိၼ်ၸွမ်းၶိူင်ႈတၢင်းလူႇၼၼ်ႉ ဝႃႈၼႆ သူဢမ်ႇႁူႉႁိုဝ်။ မိူၼ်ၸိူဝ်ႉၼင်ႇၼၼ် ၸဝ်ႈၽြႃးသင်ႇလၢတ်ႈဝႆႉ ႁႂ်ႈၶဝ်ၸိူဝ်းဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉ တၵ်းလႆႈၵိၼ်ၸွမ်း ၼႂ်းၶၢဝ်ႇတြႃးသိူဝ်းပျေႃႇလႄႈ လဵင်ႉတွင်ႉၶဝ်ဢေႃႈ။ ၵူၺ်းၵႃႈ ၵဝ်ႁတ်းဢုပ်ႇလၢတ်ႈဝႃႈ ၵဝ်ဢမ်ႇတွၼ်ႉယွၼ်းဢဝ်ဢၶႂၢင်ႉဢယေး ၸိူဝ်ႉၼင်ႇၼၼ်ၼၼ်ႉသေပွၵ်ႈ။ လွင်ႈဢၼ်ၵဝ်တႅမ်ႈမိူဝ်ႈလဵဝ်ၼႆႉၵေႃႈ ၵဝ်တႅမ်ႈယွၼ်းဢၶႂၢင်ႉဢယေးၼၼ်ႉဢမ်ႇၸႂ်ႈ။ ပေႃးပိူၼ်ႈႁဵတ်းႁႂ်ႈၵႂၢမ်းဢၼ်ၵဝ်ဢုပ်ႇဝၢဝ်းၼၼ်ႉ ပဵၼ်ၵႂၢမ်းဢၼ်ဢမ်ႇပွင်ႇလွင်ႈၵႃႈသင်ၸိုင် ၵဝ်ၶၢမ်ႇတၢႆၵႂႃႇ ယဵင်ႈၶႅၼ်းတေလီဢေႃႈ။ လွင်ႈမၼ်းၸမ်ႉ ၵဝ်ဢမ်ႇမီးလွင်ႈဢၼ်တၵ်းဢုပ်ႇဝၢဝ်းပုၼ်ႈတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈၵဝ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈလႄႈ မၼ်းပဵၼ်ၼႃႈၵၢၼ်ဢၼ်ၵဝ်ႁပ်ႉဢဝ်ဝႆႉဢေႃႈ။ ပေႃးၵဝ်ယင်းဢမ်ႇႁေႃးဢမ်ႇလၢတ်ႈ ၶၢဝ်ႇတြႃးသိူဝ်းပျေႃႇၸဝ်ႈၸိုင် ၵဝ်တေမီးဢမင်ႇၵလႃႇဢေႃႈ။ ပေႃးၵဝ်မီးၸေႇတၼႃႇသေလႄႈ ႁေႃးလၢတ်ႈၸိုင် ၵဝ်တၵ်းလႆႈဢၵျူဝ်းၵႃႈၶၼ်မၼ်းဢေႃႈ။ ၵူၺ်းၵႃႈ ပေႃးၵဝ်ႁေႃးလၢတ်ႈၸွမ်းၵႃႈၼင်ႇတႃႇဝုၼ်ႇပုၼ်ႈၽွၼ်းၸိုင် ၽြႃးပဵၼ်ၸဝ်ႈယုမ်ႇယမ်တၢမ်းၸႂ်လႄႈ ဢၢပ်ႈဝႆႉၼႃႈၵၢၼ် ဢၼ်ႁေႃးလၢတ်ႈၼၼ်ႉ တီႈၵဝ်ဢေႃႈ။ ပေႃးပဵၼ်ၼႆၸိုင် ပုၼ်ႈဢၵျူဝ်းၵႃႈႁႅင်းၵဝ်ၼၼ်ႉ တေလႆႈဢီႈသင်။ ဢၵျူဝ်းၵႃႈႁႅင်း ဢၼ်ၵဝ်လႆႈၼၼ်ႉၸမ်ႉ ပဵၼ်တၢင်းဢၼ်ၵဝ်လႆႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ဢၼ်ဢမ်ႇႁဵတ်းႁႂ်ႈၶဝ်ၸိူဝ်းဢၼ်လႆႈထွမ်ႇငိၼ်းၼၼ်ႉ လႆႈသဵင်ႈငိုၼ်းသဵင်ႈတွင်းဢေႃႈ။ လွင်ႈမၼ်းၸမ်ႉ ၵဝ်ဢမ်ႇယွၼ်းဢဝ်ဢၶႂၢင်ႉဢယေး သေၸိူဝ်ႉသေပိူင် ဢၼ်ၸၢပ်ႈသႅင်ႇၵၼ်တင်းၼႃႈၵၢၼ် ၶၢဝ်ႇတြႃးသိူဝ်းပျေႃႇ ဢၼ်ၵဝ်ႁေႃးလၢတ်ႈၼၼ်ႉဢေႃႈ။ ၵဝ်ပဵၼ်ၵူၼ်းလွတ်ႈလႅဝ်းလႄႈ ဢမ်ႇၸႂ်ႈၶႃႈၽူႈလႂ်သေၵေႃႉသေၵူၼ်း။ ၵူၺ်းၵႃႈ ၵဝ်ၶၢမ်ႇႁဵတ်းၶႃႈ ၵူႈၵေႃႉၵူႈၵူၼ်း ၼင်ႇႁိုဝ်တၵ်းလႆႈၸူဝ်းဢဝ်ၶဝ်တင်းလၢႆ မႃးယုမ်ႇမၢတ်ႈၸဝ်ႈယေႇသုဢေႃႈ။ မိူဝ်ႈဢၼ်ၵဝ်ယူႇလူၺ်ႈၵၼ်တင်း ၵူၼ်းမဵဝ်းၸူးၶဝ်ၸိုင် ၵဝ်ယူႇမိူၼ်ၸိူဝ်ႉၼင်ႇ ဢၼ်ၵဝ်ပဵၼ်ၵူၼ်းမဵဝ်းၸူး ၼင်ႇႁိုဝ်တၵ်းလႆႈတိုၵ်းယူင်းၸူဝ်းဢဝ်ၶဝ်ဢေႃႈ။ ပိၵ်ႉသမ်ႉ ၵဝ်ဢမ်ႇယူႇတႂ်ႈ ဢႃႇၼႃႇပိင်းၺၢပ်ႈတြႃး သြႃႇမေႃးသေႇသေၵေႃႈ မိူဝ်ႈဢၼ်ၵဝ်ယူႇလူၺ်ႈၵၼ်တင်း ၶဝ်ၸိူဝ်းဢၼ်ယူႇတႂ်ႈဢႃႇၼႃႇပိင်းၺၢပ်ႈတြႃးၼၼ်ႉၸိုင် ၵဝ်ယူႇမိူၼ်ၸိူဝ်ႉၼင်ႇဢၼ် ၵဝ်ယူႇတႂ်ႈဢႃႇၼႃႇပိင်းၺၢပ်ႈတြႃး ၼင်ႇႁိုဝ်တၵ်းလႆႈတိုၵ်းယူင်းၸူဝ်းဢဝ်ၶဝ်ဢေႃႈ။ ပိူင်လဵဝ်ၵၼ် မိူဝ်ႈဢၼ်ၵဝ်ယူႇလူၺ်ႈၵၼ်တင်း ၶဝ်ၸိူဝ်းဢၼ်ယူႇၵႃႈၼွၵ်ႈပိင်းၺၢပ်ႈတြႃးၼၼ်ႉၵေႃႈ ၵဝ်ယူႇမိူၼ်ၸိူဝ်ႉၼင်ႇဢၼ် ယူႇၵႃႈၼွၵ်ႈပိင်းၺၢပ်ႈတြႃးမေႃးသေႇ။ ဢမ်ႇၸႂ်ႈဝႃႈ ၵဝ်သၢၼ်ၶတ်းတြႃးၽြႃးပဵၼ်ၸဝ်ႈလႄႈ တီႈတႄႉမၼ်း ၵဝ်ယူႇတႂ်ႈဢႃႇၼႃႇတြႃးၸဝ်ႈၶရိၸ်ႈ ၼင်ႇႁိုဝ်တၵ်းလႆႈတိုၵ်းယူင်းၸူဝ်းဢဝ် ၶဝ်ၸိူဝ်းယူႇၵႃႈၼွၵ်ႈပိင်းၺၢပ်ႈတြႃးၼၼ်ႉဢေႃႈ။ လူၺ်ႈလွင်ႈၶဝ်ၸိူဝ်းဢၼ် ၸႂ်ႁႅင်းဢူၼ်ႈၼၼ်ႉ ႁႂ်ႈပေႃးတိုၵ်းယူင်းၸူဝ်းဢဝ်ၶဝ်လႆႈၸိုင် ၵဝ်ၶၢမ်ႇပဵၼ်ၵူၼ်း ၸႂ်ႁႅင်းဢူၼ်ႈမိူၼ်ၶဝ်ဢေႃႈ။ ပိူဝ်ႈၼႆလႄႈ ၵဝ်ၶၢမ်ႇပဵၼ် ၵူႈၸိူဝ်ႉၵူႈပိူင် ပုၼ်ႈၵူၼ်းၵူႈၵေႃႉ ၼင်ႇႁိုဝ်တၵ်းလႆႈၵႄႇသႄႇဢဝ် ၵမ်ႈၽွင်ႈလူၺ်ႈလွၵ်းလၢႆး ၵူႈၸိူဝ်ႉၵူႈမဵဝ်းဢေႃႈ။ ၵဝ်ႁဵတ်းလွင်ႈတၢင်းၸိူဝ်းၼႆႉ တင်းသဵင်ႈတင်းလူင် ပုၼ်ႈတႃႇဢၵျူဝ်းၶၢဝ်ႇတြႃးသိူဝ်းပျေႃႇၸဝ်ႈ ၼင်ႇႁိုဝ် ၵဝ်တၵ်းလႆႈႁပ်ႉဢဝ် ဢၼ်လူဝ်ႇလႆႈ ၵႃႈၼႂ်းမင်ႇၵလႃႇတၢင်းလီၼၼ်ႉဢေႃႈ။ လွင်ႈဢၼ်ဝႃႈ ၼႂ်းပွႆးလႅၼ်ႈၶႄႉၵၼ်ၼၼ်ႉ ၵူၼ်းၼမ်ၼႃႇ ၶဝ်ႈပႃးသေၵေႃႈ ၵူၼ်းဢၼ်လႆႈသူးၼၼ်ႉ မီးၵေႃႉလဵဝ်ၵူၺ်း ဝႃႈၼႆ သူဢမ်ႇႁူႉႁိုဝ်။ ပိူဝ်ႈၼႆလႄႈ လႅၼ်ႈၽႂ်းၽႂ်း ၼင်ႇႁိုဝ်တၵ်းလႆႈသူးၼၼ်ႉတႃႉ။ ၶဝ်ၸိူဝ်းဢၼ်ၶဝ်ႈၶႄႉၶဵင်ႇ ၼႂ်းပွႆးလႅၼ်ႈၶႄႉၵၼ်ၼၼ်ႉ လႆႈၶျုၵ်ႈထိင်းတူဝ်ၸဝ်ႈၵဝ်ႇလႄႈ ၽိုၵ်းဢဵၼ်ၽိုၵ်းႁႅင်း ၼႂ်းလွင်ႈၵူႈၸိူဝ်ႉၵူႈပိူင် ၼင်ႇႁိုဝ်တၵ်းလႆႈသုပ်းတိုဝ်း သရႃႇၽူႇမၢႆမႆႉ ဢၼ်ၸၢင်ႈႁဵဝ်ႇႁႅင်ႈ လူႉလႅဝ်ၵႂႃႇ ၵႃႈၼႂ်းၸူဝ်ႈၵမ်းဢွၼ်ႇၼိုင်ႈၵူၺ်းၼၼ်ႉဢေႃႈ။ ႁဝ်းၼႆႉၸမ်ႉ ၶတ်းၸႂ်ႁႂ်ႈလႆႈပၢၼ်းၵုမ်းဢၼ် တႄႇမၼ်ႈယူႇဢမ်ႇၸၢင်ႈႁဵဝ်ႇႁႅင်ႈလႄႈ လူႉလႅဝ်ၵႂႃႇၼၼ်ႉဢေႃႈ။ ပိူဝ်ႈၼႆလႄႈ ယင်းဢမ်ႇမီးတီႈဢဵၼ်းဢၢၼ်းလႄႈ ၵဝ်လႅၼ်ႈလၢႆလၢႆလွၵ်ႇလွၵ်ႇဢမ်ႇၸႂ်ႈ။ ၵဝ်ပေႃႉပူၺ်းၵေႃႈ ၵဝ်ပေႃႉလူမ်းပေႃႉလႅင်ႉလၢႆလၢႆလွၵ်ႇလွၵ်ႇဢမ်ႇၸႂ်ႈ။ ၵဝ်ၶျုၵ်ႈဢလူဝ်ႇတူဝ်ၶၼ်ႇထႃႇၵဝ် လႆႈပႂ်ႉထိင်းမၼ်းဝႆႉ ၼင်ႇႁိုဝ်ၼႂ်းမိူဝ်ႈဢၼ် ၵဝ်ႁေႃးလၢတ်ႈသင်ႇသွၼ်ပၼ်ပိူၼ်ႈယဝ်ႉၼၼ်ႉ ၵဝ်တၵ်းဢမ်ႇလႆႈတူၵ်းသုမ်းၼၼ်ႉဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 10။ ပီႈၼွင်ႉၶဝ်ဢိူၺ်း၊ ၵဝ်ၶႂ်ႈႁႂ်ႈသူ ၶုၵ်းၸႂ်လႆႈ လွင်ႈပူႇမွၼ်ႇႁဝ်းၶဝ် ၼႂ်းၸူဝ်ႈပၢၼ် သြႃႇမေႃးသေႇၼၼ်ႉဢေႃႈ။ ၶဝ်တင်းသဵင်ႈၼၼ်ႉ သဝ်မွၵ်ႇၵုမ်ႇႁႄႉၵင်ႈၶဝ်ဝႆႉလႄႈ ၶဝ်လႆႈၶၢမ်ႈပူၼ်ႉပၢင်ႇလၢႆႇ ဢၼ်မီးၸိုဝ်ႈဝႃႈ ပၢင်ႇလၢႆႇလႅင်ၼၼ်ႉ လီလီငၢမ်းငၢမ်းဢေႃႈ။ ၶဝ်တင်းသဵင်ႈ လႆႈၶၢမ်ႇဢဝ်မင်ႇၵလႃႇပတိၸၢမ်ႇ ၼႂ်းသဝ်မွၵ်ႇၵုမ်ႇ ဢိၵ်ႇတင်းၵႃႈၼႂ်းပၢင်ႇလၢႆႇၼၼ်ႉ ႁႂ်ႈလႆႈပဵၼ်တပႄးသြႃႇမေႃးသေႇဢေႃႈ။ ၶဝ်တင်းမူတ်း လႆႈၵိၼ်တၢင်းၵိၼ် ၽၢႆႇၸႂ်ဝိၺိၺ်ႇ လူၺ်ႈၵၼ်လႄႈ ၶဝ်တင်းမူတ်း လႆႈၵိၼ်ၼမ်ႉ ၽၢႆႇၸႂ်ဝိၺိၺ်ႇ လူၺ်ႈၵၼ်။ ၶဝ်လႆႈၼမ်ႉ ဢၼ်ဢွၵ်ႇမႃးသေၵႃႈတီႈ ၽႃႁိၼ်ၸဝ်ႈ ဢၼ်ၵႂႃႇၸွမ်းၶဝ်ၼၼ်ႉဢေႃႈ။ ၽႃႁိၼ်ၸဝ်ႈၼၼ်ႉ ပဵၼ်ၸဝ်ႈၶရိၸ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈ ဢမ်ႇထုၵ်ႇၸႂ်ၶဝ်ၵမ်ႈၼမ်လႄႈ တူဝ်တၢႆၶဝ် လႆႈၸၢတ်ႇၽႄၵႂႃႇ ၵႃႈၼႂ်းထိူၼ်ႇလႅင်ႉဢေႃႈ။ မိူဝ်ႈလဵဝ်ၼႆႉ လွင်ႈတၢင်းၸိူဝ်းၼၼ်ႉ ပဵၼ်ပုင်ႇတႅၵ်ႈ ႁႂ်ႈလႆႈပၼ်သတိတီႈႁဝ်း၊ ၼင်ႇႁိုဝ်ႁဝ်းတၵ်းတေဢမ်ႇၸပ်းၸွႆးတၢင်းဢၼ်ႁၢႆႉမိူၵ်ႈ မိူၼ်ၸိူဝ်ႉၼင်ႇၶဝ်၊ ဢိၵ်ႇတင်း တၵ်းတေဢမ်ႇၵူဝ်းၵွႆႇဝႆႈ ႁုၼ်ႇႁၢင်ႈသၢင်းထု မိူၼ်ၸိူဝ်ႉၼင်ႇဢၼ် ၶဝ်ၵမ်ႈၽွင်ႈႁဵတ်း၊ ဢၼ်မႅၼ်ႈၸွမ်းၼင်ႇၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၵူၼ်းတင်းလၢႆဢွၼ်ၵၼ် ၼင်ႈၵႃႈတီႈၽိူၼ်ပွႆးတၢင်းၵိၼ်လူင်သေယဝ်ႉ၊ လိုၼ်းၼၼ်ႉ ဢွၼ်ၵၼ်လုၵ်ႉသေၵႃႈဝႅၼ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ႁဝ်းတၵ်းတေဢမ်ႇလႆႈႁဵတ်းမႄႇထုင်ႇဢၼ်ဢမ်ႇတြႃး မိူၼ်ၸိူဝ်ႉၼင်ႇဢၼ် ၶဝ်ၵမ်ႈၽွင်ႈႁဵတ်းမႃးၼၼ်ႉ။ ၵွပ်ႈပိူဝ်ႈၶဝ်ႁဵတ်းၸိူဝ်ႉၼင်ႇၼၼ်လႄႈ ၵူၼ်း 23,000 ၵေႃႉ လႆႈတၢႆၵႂႃႇၵႃႈၼႂ်းဝၼ်းလဵဝ်ၼၼ်ႉဢေႃႈ။ ႁဝ်းတၵ်းတေဢမ်ႇလႆႈ ၸၢမ်းတူၺ်းၸဝ်ႈၶရိၸ်ႈ မိူၼ်ၸိူဝ်ႉၼင်ႇၶဝ်ၵမ်ႈၽွင်ႈၸၢမ်းတူၺ်းၼၼ်ႉ။ ၶဝ်လႆႈၶၢမ်ႇတၢင်းဢၼ်ငူးတွတ်ႇတၢႆဢေႃႈ။ ႁဝ်းတၵ်းတေဢမ်ႇလႆႈပွင်ႉလႃႇပွင်ႉဝႃႈ မိူၼ်ၸိူဝ်ႉၼင်ႇဢၼ်ၶဝ်ၵမ်ႈၽွင်ႈႁဵတ်းမႃးၼၼ်ႉ။ ၵွပ်ႈပိူဝ်ႈၶဝ်ၵမ်ႈၽွင်ႈ ပွင်ႉလႃႇပွင်ႉဝႃႈလႄႈ ၶဝ်လႆႈၶၢမ်ႇတၢင်းဢၼ် ၶုၼ်မရၼ ယႃႉၽဵဝ်ႈပႅတ်ႈဢေႃႈ။ လွင်ႈတၢင်းဢၼ်ပဵၼ်တီႈၶဝ်ပူၼ်ႉမႃးၸိူဝ်းၼၼ်ႉတင်းမူတ်း ပဵၼ်မႃးႁႂ်ႈလႆႈပဵၼ်ပုင်ႇၸၢမ်ႇ ပုၼ်ႈၵူၼ်းတင်းလၢႆလႄႈ ၶဝ်တႅမ်ႈဝႆႉ ႁႂ်ႈလႆႈပၼ်သတိႁဝ်း၊ ၵွပ်ႈပိူဝ်ႈႁဝ်းမီးယူႇၼႂ်းၸူဝ်ႈပၢၼ်ၽွင်းယၢမ်း ဢၼ်ၸမ်တၵ်းသုတ်းသဵင်ႈပူၼ်ႉၵႂႃႇၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထၢင်ႇတူဝ်မၼ်း ၸုၵ်းယူႇမၼ်ႈၶိူင်ႇလီၼၼ်ႉ ၼင်ႇႁိုဝ်မၼ်းတၵ်းဢမ်ႇလူမ်ႉတူၵ်းၵႂႃႇၸိုင် ႁႂ်ႈမၼ်းဝႆႉသတိတႃႉ။ တၢင်းဢၼ်ယႃႉၵဝ်းၸၢမ်းတူၺ်း ၵူႈၸိူဝ်ႉၵူႈပိူင် မဵဝ်းဢၼ်သူလႆႈၶၢမ်ႇၼၼ်ႉၵူၺ်း ပဵၼ်မဵဝ်းဢၼ်ၸၢင်ႈပဵၼ်တီႈၵူၼ်းႁဝ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈမီးသဵတ်ႈၸႃႇလႄႈ မၼ်းၸဝ်ႈတၵ်းဢမ်ႇႁႂ်ႈသူလႆႈၶၢမ်ႇ တၢင်းၸၢမ်းတူၺ်းႁႅင်းၼႃႇ တေႃႇထိုင်ႁွတ်ႈ သူတၵ်းဢမ်ႇၶၢမ်ႇလႆႈၼၼ်ႉဢေႃႈ။ ပိူဝ်ႈၼႆလႄႈ ၽွင်းယၢမ်းဢၼ်သူလႆႈၶၢမ်ႇ တၢင်းဢၼ်ယႃႉၵဝ်းၸၢမ်းတူၺ်းၼၼ်ႉ မၼ်းၸဝ်ႈတၵ်းတေပၼ်ႁႅင်းဢၼ် ႁႂ်ႈသူၸုၵ်းၶၢမ်ႇလႆႈ။ ၵွပ်ႈၼႆလႄႈ မၼ်းၸဝ်ႈတၵ်းၽုၺ်ႇပၼ် သဵၼ်ႈတၢင်းဢၼ်သူတေလွတ်ႈဢွၵ်ႇလႆႈၼၼ်ႉယူႇဢေႃႈ။ ပိူဝ်ႈၼႆလႄႈ ၵေႃႉသႄႈဢၼ်ၵဝ်ႁၵ်ႉၶဝ်ဢိူၺ်း၊ ဝႄႈပႅတ်ႈတၢင်းဢၼ်ၵူဝ်းၵွႆႇဝႆႈ ႁုၼ်ႇႁၢင်ႈသၢင်းထုတႃႉ။ ၵဝ်မၢတ်ႈသူပဵၼ် ၵူၼ်းဢၼ်မီးပိင်ႇၺႃႇ ဢွၼ်ၵၼ်ၸၵ်ႉၽႄလႄႈ ၶႆႈၸႂ်ၵႂၢမ်းဢၼ်ၵဝ်လၢတ်ႈတေႃႇသူ ႁင်းၽႂ်ႁင်းမၼ်းၼၼ်ႉတႃႉ။ မိူဝ်ႈဢၼ်ႁဝ်းၵိၼ်ပွႆးၸဝ်ႈ ၼႂ်းၵွၵ်းမင်ႇၵလႃႇ ဢၼ်ႁဝ်းဢဝ်လႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၼၼ်ႉ ႁဝ်းႁူမ်ႈပွင်းၵၼ် ၼႂ်းလိူတ်ႈမျၢတ်ႈၸဝ်ႈၶရိၸ်ႈ ဢမ်ႇၸႂ်ႈႁိုဝ်း။ ပိူင်လဵဝ်ၵၼ် မိူဝ်ႈဢၼ်ႁဝ်းဝိတ်းၶဝ်ႈမုၼ်းၼၼ်ႉ ႁဝ်းႁူမ်ႈပွင်းၵၼ် ၼႂ်းတူဝ်ၸဝ်ႈၶရိၸ်ႈ ဢမ်ႇၸႂ်ႈႁိုဝ်း။ ၵွပ်ႈပိူဝ်ႈဢၼ်မီးၶဝ်ႈမုၼ်းႁူၺ်ႇလဵဝ်ၵူၺ်းလႄႈ ႁဝ်းၸိူဝ်းၼႆႉ ပိၵ်ႉသမ်ႉမီးၼမ်ၼႃႇထၢၼ်ႇႁိုဝ်သေၵေႃႈ ပဵၼ်တူဝ်ဢၼ်လဵဝ်ၵၼ် ဢၼ်ႁဝ်းႁူမ်ႈပွင်းၵၼ် ၵိၼ်ၶဝ်ႈမုၼ်းႁူၺ်ႇလဵဝ်ၼၼ်ႉဢေႃႈ။ ဝူၼ်ႉၸႂ်တူၺ်း လွင်ႈၸိူဝ်ႉၶိူဝ်းဢိသရေးၶဝ်ၼၼ်ႉလူး။ ၶဝ်ၸိူဝ်းဢၼ်ၵိၼ်တူဝ်သၢၵ်ႈလူႇၼၼ်ႉ လႆႈႁူမ်ႈပွင်းၵၼ် တင်းၶဵင်ႇတၢင်းလူႇၸဝ်ႈၼၼ်ႉ ဢမ်ႇၸႂ်ႈႁိုဝ်း။ ၵဝ်ၶႂ်ႈဝႃႈၸိူဝ်ႉႁိုဝ် ၸွင်ႇၵဝ်လၢတ်ႈဝႃႈ တၢင်းၵိၼ်ဢၼ်ပိူၼ်ႈသၢၵ်ႈလူႇ တီႈႁုၼ်ႇႁၢင်ႈသၢင်းထုၼၼ်ႉ ပဵၼ်တၢင်းလူႇဢၼ်မျၢတ်ႈလီ ဢမ်ႇၼၼ် ႁုၼ်ႇႁၢင်ႈသၢင်းထုၼၼ်ႉ မီးၸႂ်တႄႉတႄႉဝႃႈၼႆႁိုဝ်း။ ဢမ်ႇၸႂ်ႈဝႃႈၸိူဝ်ႉၼင်ႇၼၼ်။ ဢၼ်ၵဝ်ၶႂ်ႈဝႃႈၸမ်ႉ ၶိူင်ႈတၢင်းလူႇ ဢၼ်ပိူၼ်ႈသၢၵ်ႈလူႇ တီႈႁုၼ်ႇႁၢင်ႈသၢင်းထုၼၼ်ႉ ၶဝ်သၢၵ်ႈလူႇ ၽြႃးပဵၼ်ၸဝ်ႈဢမ်ႇၸႂ်ႈ၊ ၶဝ်သၢၵ်ႈလူႇတီႈၽီဢေႃႈ။ ၵဝ်ဢမ်ႇၶႂ်ႈႁႂ်ႈသူ သိူၵ်ႈသၢမ်ႇလူၺ်ႈၵၼ်တင်းၽီဢေႃႈ။ သူဢမ်ႇၸၢင်ႈၵိၼ် ၵၼႆးၵွၵ်းၸဝ်ႈၽြႃး ဢိၵ်ႇတင်း ၵၼႆးၵွၵ်းၽီ။ ၼင်ႇၼၼ်လႄႈ သူဢမ်ႇၸၢင်ႈၵိၼ် ၵတီႈၽိူၼ်ၸဝ်ႈၽြႃး ဢိၵ်ႇတင်း ၵတီႈၽိူၼ်ၽီဢေႃႈ။ ႁဝ်းၶႂ်ႈၶတ်းၵၼ်တင်းၸဝ်ႈၽြႃး ႁႂ်ႈမၼ်းၸဝ်ႈၶႂ်ႈၸႃႉႁဝ်းႁိုဝ်း။ ႁဝ်းမီးတၢၼ်းၶူဝ်း ႁႅင်းယႂ်ႇသေမၼ်းၸဝ်ႈႁိုဝ်း။ ၵူၼ်းၵမ်ႈၽွင်ႈ ၸၢင်ႈလၢတ်ႈဝႃႈ၊ ႁဝ်းမီးဢၶႂၢင်ႉ ႁႂ်ႈလႆႈႁဵတ်းၵူႈၸိူဝ်ႉၵူႈပိူင်ဢေႃႈ ဝႃႈၼႆ။ ၸႂ်ႈတႄႉသေၵေႃႈ ၵူႈၸိူဝ်ႉၵူႈပိူင်ၼၼ်ႉ ဢမ်ႇပဵၼ်ဢၵျူဝ်း။ ႁဝ်းမီးဢၶႂၢင်ႉ ဢၼ်တေလႆႈႁဵတ်းၵူႈၸိူဝ်ႉၵူႈပိူင်ဢေႃႈ ဝႃႈၼႆသေၵေႃႈ ၵူႈၸိူဝ်ႉၵူႈပိူင်ၼၼ်ႉ ဢမ်ႇၸၢင်ႈပဵၼ်ဢဵၼ်ပဵၼ်ႁႅင်း ၸႂ်ဝိၺိၺ်ႇပိူၼ်ႈဢေႃႈ။ ၽူႈလႂ်သေဢမ်ႇဝႃႈ မၼ်းဢမ်ႇထုၵ်ႇလီ ႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇ၊ မၼ်းထုၵ်ႇလီ ႁႃဢၵျူဝ်းပုၼ်ႈပိူၼ်ႈတၢင်ႇၵေႃႉဢေႃႈ။ သူမီးဢၶႂၢင်ႉ တႃႇတေသိုဝ်ႉၵိၼ်ၼိူဝ်ႉၵူႈၸိူဝ်ႉၵူႈမဵဝ်း ဢၼ်ပိူၼ်ႈၶၢႆၼႂ်းၵၢတ်ႇၼၼ်ႉဢေႃႈ။ ၵူၺ်းၵႃႈ ၼင်ႇႁိုဝ်တၵ်းဢမ်ႇတိူဝ်ႉၶိူၵ်ႈၸႂ် ဢၼ်ႁူႉတူဝ်ၸဝ်ႈၵဝ်ႇၸိုင်၊ ယႃႇပေထၢမ်တူၺ်းၵႃႈသင်။ ၵွပ်ႈၸိူဝ်ႉႁိုဝ်လႄႈဝႃႈၸမ်ႉ၊ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ လိၼ်မိူင်းဢိၵ်ႇတင်း ၵႃႈဢၼ်မီးၼႂ်းမၼ်းတင်းမူတ်း ပဵၼ်ၶွင်ၸဝ်ႈၽြႃးဢေႃႈ ဝႃႈၼင်ႇၼႆယဝ်ႉဢေႃႈ။ ပေႃးသေၵေႃႉၵေႃႉ ဢၼ်ဢမ်ႇယုမ်ႇမၢတ်ႈၸဝ်ႈယေႇသုၼၼ်ႉ ႁွင်ႉပၢင်းသူၵႂႃႇၵိၼ်တီႈမၼ်းလႄႈ သူၶႂ်ႈၵႂႃႇၸိုင်၊ တၢင်းၵိၼ်ၵႃႈဢၼ်တမ်းပၼ်သူ ၵႃႈၼိူဝ်ၽိူၼ်ၼၼ်ႉ ၵိၼ်တႃႉ။ ၵူၺ်းၵႃႈ ၼင်ႇႁိုဝ်တၵ်းဢမ်ႇတိူဝ်ႉၶိူၵ်ႈၸႂ် ဢၼ်ႁူႉတူဝ်ၸဝ်ႈၵဝ်ႇၸိုင်၊ ယႃႇပေထၢမ်တူၺ်းၵႃႈသင်။ ၵူၺ်းၵႃႈ ပေႃးသေၵေႃႉၵေႃႉ မွၵ်ႇလၢတ်ႈၼႄသူလႄႈဝႃႈ၊ တၢင်းၵိၼ်ၼႆႉ ပဵၼ်ဢၼ်ၶဝ်သၢၵ်ႈလူႇ တီႈႁုၼ်ႇႁၢင်ႈသၢင်းထုယဝ်ႉဢေႃႈ၊ ယႃႇပေၵိၼ် ဝႃႈၼင်ႇၼႆၸိုင်၊ သူထုၵ်ႇလီ ၶႆႈၸႂ်ပုၼ်ႈၵေႃႉဢၼ်မွၵ်ႇလၢတ်ႈၼႄသူၼၼ်ႉ၊ ၼင်ႇႁိုဝ်တၵ်းဢမ်ႇတိူဝ်ႉၶိူၵ်ႈၸႂ် ဢၼ်ႁူႉတူဝ်ၸဝ်ႈၵဝ်ႇဢေႃႈ။ ၵဝ်လၢတ်ႈပုၼ်ႈၸႂ်သူ ဢၼ်ႁူႉတူဝ်ၸဝ်ႈၵဝ်ႇ ဢမ်ႇၸႂ်ႈလႄႈ ၵဝ်လၢတ်ႈပုၼ်ႈၸႂ် ဢၼ်ႁူႉတူဝ်ၸဝ်ႈၵဝ်ႇ ၵေႃႉဢၼ်မွၵ်ႇလၢတ်ႈၼႄသူၼၼ်ႉဢေႃႈ။ သေၵေႃႉၵေႃႉ ၸၢင်ႈၶႂ်ႈထၢမ်လႄႈဝႃႈ၊ ပေႃးဝႃႈၼႆၸိုင် ၵွပ်ႈသင် ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇ ပိူၼ်ႈတၢင်ႇၵေႃႉၼၼ်ႉ သမ်ႉမႃးႁၢမ်ႈတပ်ႉတၢင်းဢၼ်ၵဝ်လွတ်ႈလႅဝ်းၼၼ်ႉ ၸိူဝ်ႉၼင်ႇႁိုဝ်။ ပေႃးၵဝ်ယင်းယွင်ႈယေႃး တၢင်ႇၵျေးၸူးၸဝ်ႈၽြႃးသေလႄႈ ၵိၼ်ၸိုင်၊ ၽူႈလႂ်တၵ်းတၢင်ႇဢပျတ်ႈ လွင်ႈတၢင်းၵိၼ်ဢၼ်ၵဝ်ယွင်ႈယေႃး တၢင်ႇၵျေးၸူးၸဝ်ႈၽြႃးယဝ်ႉၼၼ်ႉ လႆႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ပဵၼ်ၸိူဝ်ႉႁိုဝ်သေဢမ်ႇဝႃႈ၊ ၵႃႈဢၼ်သူႁဵတ်း ၵႃႈဢၼ်သူၵိၼ်ၼၼ်ႉ ႁဵတ်းပုၼ်ႈမုၼ်ၽုင်းၽြႃးပဵၼ်ၸဝ်ႈတႃႉ။ ၼႂ်းတၢင်းဢၼ်သူၵမ်ၵျၢင်ႉသၢင်ႈႁဵတ်းၼၼ်ႉ ယႃႇပေႁႂ်ႈလႆႈပဵၼ်တီႈဢၼ်ၵူၼ်းမဵဝ်းၵျူးလႂ်၊ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းလႂ်၊ ဢိၵ်ႇတင်း ၵူၼ်းၸိူဝ်းၸဝ်ႈၽြႃးပဵၼ်ၸဝ်ႈတင်းလၢႆ လႆႈၽိတ်းတၢင်းၵႂႃႇသေၵမ်း။ ၵမ်ၵျၢင်ႉမိူၼ်ၵဝ်တႃႉ။ ၵႃႈဢၼ်ၵဝ်ၵမ်ၵျၢင်ႉၸမ်ႉ၊ ၵဝ်ၶတ်းၸႂ်ႁဵတ်းႁႂ်ႈၵူၼ်းၵူႈၵေႃႉ ထုၵ်ႇၸႂ်ဢေႃႈ။ ၵဝ်ယင်းဢမ်ႇႁႃဢၵျူဝ်းတူဝ်ၸဝ်ႈၵဝ်ႇလႄႈ ႁႃဢၵျူဝ်းပၼ်ပိူၼ်ႈတၢင်ႇၵေႃႉ၊ ၼင်ႇႁိုဝ်ၶဝ်တၵ်းလႆႈၶၢမ်ႇတၢင်းဢၼ် ၸဝ်ႈၽြႃးၵႄႇၶျွတ်ႈဢဝ်ၼၼ်ႉဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 11။ ပိူဝ်ႈၼႆလႄႈ ဢွၼ်ၵၼ်ၵမ်ၵျၢင်ႉ မိူၼ်ၸိူဝ်ႉၼင်ႇဢၼ်ၵဝ်ၵမ်ၵျၢင်ႉၸွမ်းၸဝ်ႈၶရိၸ်ႈၼၼ်ႉတႃႉ။ ၵဝ်ယွင်ႈယေႃးသူ ၵွပ်ႈပိူဝ်ႈသူၶုၵ်းၸႂ်လႆႈၵဝ်တႃႇသေႇလႄႈ ႁဵတ်းၸွမ်းၵႂၢမ်းသင်ႇသွၼ် ဢၼ်ၵဝ်ဢၢပ်ႈပၼ်ဝႆႉတီႈသူၼၼ်ႉဢေႃႈ။ ၵူၺ်းၵႃႈ ၵဝ်ၶႂ်ႈႁႂ်ႈသူပွင်ႇလႅင်းၸႂ် လွင်ႈဢၼ်ဝႃႈ ၸဝ်ႈၶရိၸ်ႈပဵၼ်ႁူဝ် တီႈၵူၼ်းၸၢႆးၵူႈၵေႃႉလႄႈ ၵူၼ်းၸၢႆးဢၼ်ပဵၼ်ၽူဝ်ၼၼ်ႉ ပဵၼ်ႁူဝ်မေးၶဝ်ဢေႃႈ။ ၽြႃးပဵၼ်ၸဝ်ႈသမ်ႉ ပဵၼ်ႁူဝ်ၸဝ်ႈၶရိၸ်ႈဢေႃႈ။ ပိူဝ်ႈၼႆလႄႈ ၼႂ်းမိူဝ်ႈဢၼ်ႁဵတ်းဝၢတ်ႈၵူဝ်းၵွႆႇ ၽၢႆႇၼႃႈၵူၼ်းတင်းလၢႆၼၼ်ႉ ပေႃးၵူၼ်းၸၢႆးႁူမ်ႇႁူဝ်တူဝ်ၸဝ်ႈၵဝ်ႇလႄႈ သူးတွင်းလႄႈသင်၊ ႁေႃးၵႂၢမ်းၸဝ်ႈၽြႃးလႄႈသင် မၼ်းယႃႉသရေႇႁူဝ်မၼ်း ဢၼ်ဝႃႈ ၸဝ်ႈၶရိၸ်ႈၼၼ်ႉဢေႃႈ။ ထႅင်ႈၼႄးၼိုင်ႈၸမ်ႉ၊ ၼႂ်းမိူဝ်ႈဢၼ်ႁဵတ်းဝၢတ်ႈၵူဝ်းၵွႆႇ ၽၢႆႇၼႃႈၵူၼ်းတင်းလၢႆၼၼ်ႉ ပေႃးမႄႈယိင်းသေၵေႃႉၵေႃႉ ယင်းဢမ်ႇဢဝ်သေၸိူဝ်ႉသေပိူင် ႁူမ်ႇႁူဝ်မၼ်းသေလႄႈ သူးတွင်းလႄႈသင်၊ ႁေႃးၵႂၢမ်းၸဝ်ႈၽြႃးလႄႈသင် မၼ်းယႃႉသရေႇၽူဝ်မၼ်းဢေႃႈ။ မႄႈယိင်းၼၼ်ႉ မိူၼ်ၸိူဝ်ႉၼင်ႇ မႄႈယိင်းဢၼ်ထႃႁူဝ်လွမ်ႈၼၼ်ႉဢေႃႈ။ ပေႃးမႄႈယိင်းၵေႃႉၼၼ်ႉ ယင်းဢမ်ႇႁူမ်ႇႁူဝ်မၼ်းၸိုင် မၼ်းထုၵ်ႇလီၵႅတ်းၶူၼ်ႁူဝ်မၼ်းပႅတ်ႈဢေႃႈ။ ပေႃးဝႃႈမႄႈယိင်းဢၼ်ထႃႁူဝ်လွမ်ႈဝႆႉ ဢမ်ႇၼၼ်ၵေႃႈ ၵႅတ်းၶူၼ်ႁူဝ်ဝႆႉၼၼ်ႉ ပဵၼ်ဢၼ်လီဢူၵ်းလီဢၢႆၸိုင် မၼ်းထုၵ်ႇလီႁူမ်ႇႁူဝ်တူဝ်ၸဝ်ႈၵဝ်ႇဝႆႉဢေႃႈ။ ၵူၼ်းၸၢႆးတႄႉ ဢမ်ႇလူဝ်ႇႁူမ်ႇႁူဝ်မၼ်း၊ ၵွပ်ႈပိူဝ်ႈမၼ်းပဵၼ်မိူၼ်ႁၢင်ႈၽၢင်ၽြႃးပဵၼ်ၸဝ်ႈ ဢိၵ်ႇတင်းမုၼ်ၽုင်းသရေႇမၼ်းၸဝ်ႈဢေႃႈ။ မႄႈယိင်းၸမ်ႉ ပဵၼ်မိူၼ်မုၼ်ၽုင်းသရေႇၵူၼ်းၸၢႆးဢေႃႈ။ လွင်ႈမၼ်းၸမ်ႉ ၵူၼ်းၸၢႆးလႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် သေၵႃႈတီႈမႄႈယိင်းမႃး ဢမ်ႇၸႂ်ႈ။ မႄႈယိင်းလႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် သေၵႃႈတီႈၵူၼ်းၸၢႆးမႃးဢေႃႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈၽၢၼ်ႇသၢင်းၵူၼ်းၸၢႆး ပုၼ်ႈမႄႈယိင်း ဢမ်ႇၸႂ်ႈ။ မၼ်းၸဝ်ႈၽၢၼ်ႇသၢင်းမႄႈယိင်း ပုၼ်ႈၵူၼ်းၸၢႆးဢေႃႈ။ ၵွပ်ႈၼႆလႄႈ ထွၵ်ႈၼႃႈတမၢၼ်ႇၵၢင်ႁၢဝ်လႄႈ မႄႈယိင်းထုၵ်ႇလီႁူမ်ႇႁူဝ်မၼ်းဝႆႉ ႁႂ်ႈလႆႈၼႄလွင်ႈဢၼ်မၼ်းမီးတႂ်ႈဢႃႇၼႃႇၽူဝ်မၼ်းဢေႃႈ။ ၼႂ်းဝႃႈၼၼ်သေၵေႃႈ ၼႂ်းတၢင်းဢၼ်ဢသၢၵ်ႈလိပ်းယူႇၼႂ်းၸဝ်ႈၽြႃးၼၼ်ႉ မႄႈယိင်းလူဝ်ႇဢိင်ပိုင်ႈၵူၼ်းၸၢႆးလႄႈ ၵူၼ်းၸၢႆးၵေႃႈ လူဝ်ႇဢိင်ပိုင်ႈမႄႈယိင်းဢေႃႈ။ ၵွပ်ႈသင်လႄႈဝႃႈၸမ်ႉ၊ မႄႈယိင်းလႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် သေၵႃႈတီႈၵူၼ်းၸၢႆးလႄႈ ၵူၼ်းၸၢႆးၵေႃႈ လႆႈၵိူတ်ႇလဵင်ႉမႃး ၵႃႈတီႈမႄႈယိင်းဢေႃႈ။ ၵႃႈမီးတင်းသဵင်ႈတင်းလူင်သမ်ႉ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈပဵၼ်မႃးဢေႃႈ။ မႄႈယိင်းယင်းဢမ်ႇႁူမ်ႇႁူဝ်မၼ်းလႄႈ သူးတွင်းၽၢႆႇၼႃႈၵူၼ်းတင်းလၢႆ ၼႂ်းတၢင်းဢၼ်ႁဵတ်းဝၢတ်ႈၸဝ်ႈၽြႃးၼၼ်ႉ ၸွင်ႇထုၵ်ႇၸွင်ႇလီႁိုဝ်။ ဢၼ်ဝႃႈၼၼ်ႉ သူၶႆႈၸႂ်တူၺ်းတႃႉ။ ၸွမ်းၼင်ႇဢၼ်ပဵၼ်မႃး ၸဵမ်မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းၵူၼ်းၼၼ်ႉ တၢင်းဢၼ်ၵူၼ်းၸၢႆးဝႆႉၶူၼ်ႁူဝ်ယၢဝ်းၸိုင် ပဵၼ်ဢၼ်ဢမ်ႇမီးသရေႇဢေႃႈ။ ၵူၺ်းၵႃႈ တၢင်းဢၼ်မႄႈယိင်းဝႆႉၶူၼ်ႁူဝ်ယၢဝ်းၸမ်ႉ ပဵၼ်ၵုင်ႇသရေႇမၼ်းဢေႃႈ။ ၵွပ်ႈပိူဝ်ႈဝႃႈ ၶူၼ်ႁူဝ်မၼ်းၼၼ်ႉ ပဵၼ်ပုၼ်ႈတႃႇႁူမ်ႇႁူဝ်မၼ်းဢေႃႈ။ ပေႃးသေၵေႃႉသေၵူၼ်း ၶႂ်ႈတွပ်ႇထဵင်လွင်ႈတၢင်းၼႆႉၸိုင် ၵဝ်မီးတီႈတၵ်းလၢတ်ႈဝႃႈ ၼႂ်းတၢင်းဢၼ်ႁဵတ်းဝၢတ်ႈၵူဝ်းၵွႆႇၼၼ်ႉ လိူဝ်သေထုင်းၸၢမ်ႇၸိူဝ်းၼႆႉလႄႈ ႁဝ်းဢမ်ႇမီးထုင်းၸၢမ်ႇတၢင်ႇဢၼ်၊ ၸိူဝ်းၸဝ်ႈၽြႃးပဵၼ်ၸဝ်ႈတင်းလၢႆၵေႃႈ ဢမ်ႇမီးထုင်းၸၢမ်ႇတၢင်ႇဢၼ်ယဝ်ႉဢေႃႈ။ ၼႂ်းလွင်ႈတၢင်းဢၼ်တၵ်းသင်ႇသွၼ်ပၼ်သူထႅင်ႈၼႆႉ ၵဝ်ဢမ်ႇၸၢင်ႈယွင်ႈယေႃးသူဢေႃႈ။ လွင်ႈမၼ်းၸမ်ႉ၊ မိူဝ်ႈဢၼ်သူၸုတုမ်ၵၼ် ႁဵတ်းဝၢတ်ႈၵူဝ်းၵွႆႇၸဝ်ႈၽြႃးၼၼ်ႉ သူႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉ ၼမ်ၼႃႇသေ ႁဵတ်းလွင်ႈတၢင်းဢၼ်လီဢေႃႈ။ ဢွၼ်တၢင်းသေပိူၼ်ႈ ၵဝ်ငိၼ်းလွင်ႈတၢင်းဢၼ်သူတႅၵ်ႇၽၢတ်ႇၽႄၵၼ် ၼႂ်းမိူဝ်ႈဢၼ်သူၸုတုမ်ၵၼ် ၼႂ်းၸိူဝ်းၸဝ်ႈၼၼ်ႉဢေႃႈ။ လွင်ႈၼႆႉ ၵဝ်ထၢင်ႇၵမ်ႈၽွင်ႈ တေၸႂ်ႈတႄႉယူႇဢေႃႈ။ လွင်ႈမၼ်းၸမ်ႉ၊ တၵ်းလႆႈမီးတၢင်းဢၼ်ၽႄၵိူင်းၵၼ် ၼႂ်းသူၼင်ႇၵၼ်ဢေႃႈ။ ပေႃးမီးၸိူဝ်ႉၼင်ႇၼၼ်ၸင်ႇ ၶဝ်ၸိူဝ်းဢၼ်ယုမ်ႇမၢတ်ႈၸိုဝ်ႈၸႂ်ႈၼၼ်ႉ တၵ်းၸၢင်ႈထၢင်ႇသႃးမႃးဢေႃႈ။ မိူဝ်ႈဢၼ်သူၸုတုမ်ၵၼ်လႄႈ ၵိၼ်လူၺ်ႈၵၼ်ၼၼ်ႉ သူၸုတုမ်ၵၼ် ႁႂ်ႈလႆႈၵိၼ်ပွႆးၸဝ်ႈၽြႃး ဢမ်ႇၸႂ်ႈဢေႃႈ။ လွင်ႈမၼ်းၸမ်ႉ မိူဝ်ႈဢၼ်သူၵိၼ်လူၺ်ႈၵၼ်ၼၼ်ႉ ယင်းဢမ်ႇပႂ်ႉထႃႈၵၼ်လႄႈ ၼႅတ်ႈၵိၼ်တၢင်းၵိၼ်ၽႂ်တၢင်းၵိၼ်မၼ်းဢေႃႈ။ ၵမ်ႈၽွင်ႈ ထၢၼ်ႈပေႃးၵိၼ်ဢိမ်ႇၵိၼ်လိူဝ် မဝ်းလဝ်ႈယူႇယဝ်ႉသေၵေႃႈ ၵမ်ႈၽွင်ႈ ယင်းဢမ်ႇမီးဢီႈသင်တၵ်းၵိၼ်လႄႈ တွင်ႉမႆႈယူႇဢေႃႈ။ လႆႈၵိၼ်ၼၼ်ႉႁိုဝ်း။ သူဢမ်ႇမီးႁိူၼ်းမီးယေး ပုၼ်ႈတႃႇႁႂ်ႈလႆႈယူႇလႆႈၵိၼ်ၼၼ်ႉႁိုဝ်း။ သူဢမ်ႇမီးၸႂ်ဢၼ်ရူဝ်ႇသေႇၸိူဝ်းၸဝ်ႈ ၽြႃးပဵၼ်ၸဝ်ႈႁိုဝ်း။ ဢမ်ႇၼၼ်ၵေႃႈ သူၶႂ်ႈႁႂ်ႈၵူၼ်းယၢၵ်ႈၵူၼ်းၽၢၼ် လႆႈဢူၵ်းလႆႈဢၢႆႁိုဝ်း။ သူၶႂ်ႈႁႂ်ႈၵဝ်ႁဵတ်းၸိူဝ်ႉၼင်ႇႁိုဝ်တီႈသူ လူၺ်ႈလွင်ႈၼႆႉ။ ၸွင်ႇၵဝ်ထုၵ်ႇလီယွင်ႈယေႃးသူႁိုဝ်း။ ၵဝ်ဢမ်ႇယွင်ႈယေႃးသူလႆႈဢေႃႈ။ ၵဝ်ဢဝ်လွင်ႈတၢင်းဢၼ်ၸဝ်ႈၽြႃးသင်ႇသွၼ်ပၼ်ၼၼ်ႉ သိုပ်ႇသွၼ်ပၼ်သူလႄႈဝႃႈၸမ်ႉ၊ ၸဝ်ႈယေႇသုၼၼ်ႉ ၼႂ်းၶမ်ႈဢၼ်မၼ်းၸဝ်ႈလႆႈၶၢမ်ႇတၢင်းဢၼ် ဢၢပ်ႈၵႃႈၼႂ်းမိုဝ်းရၢၼ်ႇသူၼၼ်ႉ မၼ်းၸဝ်ႈဢဝ်ၶဝ်ႈမုၼ်းသေလႄႈ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈယဝ်ႉၸင်ႇ ဝိတ်းၶဝ်ႈမုၼ်းလႄႈလၢတ်ႈဝႃႈ၊ ၶဝ်ႈမုၼ်းၼႆႉၸမ်ႉ ပဵၼ်တူဝ်ၵဝ် ဢၼ်လႆႈၶၢမ်ႇဝိတ်းပုၼ်ႈသူဢေႃႈ။ ဢွၼ်ၵၼ်ၵိၼ်တႃႉ။ ပုၼ်ႈဢၼ်တၵ်းၶုၵ်းၸႂ်လႆႈၵဝ်ၸိုင် ဢွၼ်ၵၼ်ႁဵတ်းၸိူဝ်ႉၼင်ႇၼႆတႃႉ ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် မိူဝ်ႈဢၼ်ၵိၼ်ယဝ်ႉၼၼ်ႉၸိုင် မၼ်းၸဝ်ႈသမ်ႉ ယိပ်းဢဝ်ၵွၵ်းသေလႄႈ လၢတ်ႈဝႃႈ၊ ၵွၵ်းၼႆႉ ပဵၼ်ပတိၺိၺ်ႇတြႃးဢၼ်မႂ်ႇ ဢၼ်တႄႇယူႇၼႂ်းလိူတ်ႈၵဝ်ဢေႃႈ။ ယၢမ်းမိူဝ်ႈဢၼ်သူၵိၼ်ၵွၵ်းၼႆႉၵူႈပွၵ်ႈ ၶုၵ်းၸႂ်လႆႈၵဝ်လႄႈ ဢွၼ်ၵၼ်ၵိၼ်တႃႉ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ယၢမ်းမိူဝ်ႈဢၼ်သူၵိၼ်ၶဝ်ႈမုၼ်း ဢိၵ်ႇတင်းၵွၵ်းၸဝ်ႈ မိူဝ်ႈလႂ်သေဢမ်ႇဝႃႈ သူပဝ်ႇသေႃႇလၢတ်ႈလွင်ႈတၢင်းဢၼ် ၸဝ်ႈၽြႃးလႆႈၶၢမ်ႇတၢႆပုၼ်ႈႁဝ်းၼၼ်ႉ တေႃႇႁွတ်ႈထိုင်ႁွတ်ႈ မၼ်းၸဝ်ႈပွၵ်ႈၶိုၼ်းမႃးၼၼ်ႉဢေႃႈ။ ပိူဝ်ႈၼႆလႄႈ ပေႃးသေၵေႃႉသေၵူၼ်း ယင်းဢမ်ႇၸိၼ်းၸႃးၶႆႈၸႂ်လီလီလႄႈ ၵိၼ်ၶဝ်ႈမုၼ်းပွႆးၸဝ်ႈ ဢိၵ်ႇတင်းၵွၵ်းၸဝ်ႈၽြႃးၸိုင် ၵေႃႉၼၼ်ႉ ၽိတ်းပိူင်တူဝ်ၸဝ်ႈၽြႃး ဢိၵ်ႇတင်းလိူတ်ႈၸဝ်ႈၽြႃးယဝ်ႉဢေႃႈ။ ၵွပ်ႈၼႆလႄႈ ႁႂ်ႈၵူၼ်းၵူႈၵေႃႉၵူႈၵူၼ်း ဢွၼ်ၵၼ်ၸႅတ်ႈသေတူဝ်ၸဝ်ႈၵဝ်ႇတူၺ်း ႁင်းၽႂ်ႁင်းမၼ်းယဝ်ႉၸင်ႇ ၵိၼ်ၶဝ်ႈမုၼ်း ဢိၵ်ႇတင်းၵိၼ်ဢၼ်မီးၵႃႈၼႂ်းၵွၵ်းၼၼ်ႉတႃႉ။ လွင်ႈမၼ်းၸမ်ႉ ပေႃးမၼ်းယင်းလႆႈယိူင်းမၢႆလႄႈ ႁၼ်ထိုင်တူဝ်ၸဝ်ႈၽြႃးသေယဝ်ႉ ၵိၼ်ၶဝ်ႈမုၼ်း ဢိၵ်ႇတင်းၵိၼ်ဢၼ်မီးၵႃႈၼႂ်းၵွၵ်းၸဝ်ႈၸိုင် မၼ်းႁဵတ်းႁႂ်ႈတၢမ်ႇဢပျတ်ႈတူၵ်းႁွတ်ႈ ၵႃႈၼိူဝ်တူဝ်ၸဝ်ႈၵဝ်ႇၵူၺ်းဢေႃႈ။ ၵွပ်ႈၼႆလႄႈ ၼႂ်းသူၵမ်ႈၼမ် ပဵၼ်ၶႆႈပဵၼ်ၼၢဝ် ႁႅင်းဢူၼ်ႈသေလႄႈ ၵမ်ႈၽွင်ႈ ပေႃးတၢႆၵႂႃႇယဝ်ႉဢေႃႈ။ ပေႃးႁဝ်းၸႅတ်ႈသေတူဝ်ၸဝ်ႈၵဝ်ႇတူၺ်း ဢွၼ်တၢင်းၸင်ႇ ႁဝ်းတၵ်းၵၢင်းလွတ်ႈတၢမ်ႇၸဝ်ႈၽြႃးဢေႃႈ။ ၼႂ်းဝႃႈၼၼ်သေၵေႃႈ ၸဝ်ႈၽြႃးပၼ်တၢမ်ႇလႄႈ သွၼ်ႁဝ်းၼၼ်ႉ ၼင်ႇႁိုဝ်ႁဝ်းတၵ်းလႆႈၵၢင်းလွတ်ႈ မိူဝ်ႈဢၼ်မၼ်းၸဝ်ႈၸီႇယၢင်ႇတြႃး ၵူၼ်းလေႃးၵီႇ ႁူမ်ႈလူၺ်ႈၵၼ်တင်းမူတ်းၼၼ်ႉဢေႃႈ။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ မိူဝ်ႈဢၼ်သူၵိၼ်ပွႆးၸဝ်ႈၸိုင် ၵေႃႉၼိုင်ႈလႄႈၵေႃႉၼိုင်ႈ ပႂ်ႉထႃႈၵၼ်တႃႉ။ ပေႃးသေၵေႃႉသေၵူၼ်း တွင်ႉမႆႈၸိုင် ႁႂ်ႈမၼ်းၵိၼ်ၶဝ်ႈ တီႈႁိူၼ်းမၼ်းမႃးတႃႉ။ ႁဵတ်းၼၼ်ၸင်ႇ မိူဝ်ႈဢၼ်သူၸုတုမ်ၵၼ်ၼၼ်ႉ သူတၵ်းၵၢင်းလွတ်ႈတၢမ်ႇၸဝ်ႈၽြႃးဢေႃႈ။ လူၺ်ႈလွင်ႈတၢင်ႇၸိူဝ်ႉတၢင်ႇမဵဝ်းၸမ်ႉ ၵဝ်တၵ်းတေသင်ႇသွၼ် လၢတ်ႈၼႄပၼ် မိူဝ်ႈဢၼ်ၵဝ်မႃးၼၼ်ႉဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 12။ လူၺ်ႈလွင်ႈသူးၵျေးၸူး ဝိၺိၺ်ႇၸဝ်ႈ ဢၼ်သူတႅမ်ႈထၢမ်မႃးၼၼ်ႉ ပီႈၼွင်ႉၶဝ်ဢိူၺ်း၊ ၵဝ်ၶႂ်ႈႁႂ်ႈသူႁူႉပွင်ႇလႅင်းၸႂ် လွင်ႈဢၼ်ၸိုဝ်ႈဢၼ်ၸႂ်ႈတႄႉတႄႉၼၼ်ႉဢေႃႈ။ မိူဝ်ႈဢၼ်သူယင်းဢမ်ႇပႆႇယုမ်ႇမၢတ်ႈၸဝ်ႈၽြႃးၼၼ်ႉ ပိူၼ်ႈဢွၼ်သူယုမ်ႇၽိတ်း ၼႂ်းတၢင်းဢၼ်ၵႂႃႇၵူဝ်းၵွႆႇဝႆႈႁုၼ်ႇႁၢင်ႈသၢင်းထု ဢၼ်ဢမ်ႇမီးၸႂ်ၼၼ်ႉဢေႃႈ။ ၵဝ်ၶႂ်ႈႁႂ်ႈသူႁူႉပွင်ႇလႅင်းၸႂ် လွင်ႈဢၼ်ဝႃႈ ၽူႈလႂ်သေဢမ်ႇဝႃႈ ပေႃးမၼ်းၶၢမ်ႇဢဝ်တၢင်းဢၼ်ဝိၺိၺ်ႇၽြႃးပဵၼ်ၸဝ်ႈ ဢွၼ်သူင်ႇၸိုင် မၼ်းတၵ်းဢမ်ႇၵိၼ်ႇလႃႇၸဝ်ႈယေႇသုဢေႃႈ။ ၽူႈလႂ်သေဢမ်ႇဝႃႈ ပေႃးဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇၼႄတၢင်းၸိုင် မၼ်းဢမ်ႇၸၢင်ႈလၢတ်ႈလႄႈဝႃႈ ၸဝ်ႈယေႇသုပဵၼ်ၸဝ်ႈၽြႃး ဝႃႈၼင်ႇၼႆလႆႈဢေႃႈ။ သူႉၵျေးၸူးဝိၺိၺ်ႇၸဝ်ႈ မီးလၢႆၸိူဝ်ႉလၢႆမဵဝ်းသေၵေႃႈ ဝိၺိၺ်ႇၸဝ်ႈဢၼ်ပၼ်တၢင်းလီၼၼ်ႉ မီးပႃးလဵဝ်ၵူၺ်းဢေႃႈ။ ၵၢၼ်ငၢၼ်းၸဝ်ႈၽြႃး ဢၼ်ႁဝ်းႁဵတ်းၼၼ်ႉ မီးၼမ်လၢႆၸိူဝ်ႉလၢႆမဵဝ်းသေၵေႃႈ ၸဝ်ႈထႃႇဝရႃႉၽြႃး မီးသူႇလဵဝ်ၵူၺ်းဢေႃႈ။ ဢတၢတ်ႈတၢင်းမေႃ ဢၼ်ႁဝ်းတေပွင်ႁဵတ်းပွင်ထၢမ်း မီးၼမ်လၢႆၸိူဝ်ႉလၢႆမဵဝ်းသေၵေႃႈ ၽြႃးပဵၼ်ၸဝ်ႈ မီးသူႇလဵဝ်ၵူၺ်းလႄႈ ပၼ်တၢင်းၵတ်ႉတၢင်းၶၼ် ႁႂ်ႈႁဝ်းႁဵတ်းၵၢၼ်ၽႂ်ၵၢၼ်မၼ်းၼၼ်ႉဢေႃႈ။ ၼင်ႇႁိုဝ်ႁဝ်းတၵ်းပဵၼ်ဢၵျူဝ်း ပုၼ်ႈၵူၼ်းတင်းလၢႆၸိုင် မၼ်းၸဝ်ႈပၼ်ဝိၺိၺ်ႇၸဝ်ႈ တီႈၵူၼ်းၵူႈၵေႃႉ ႁႂ်ႈလႆႈထၢင်ႇသႃး ၵႃႈၼႂ်းႁဝ်း ႁင်းၽႂ်ႁင်းမၼ်းဢေႃႈ။ ဝိၺိၺ်ႇၸဝ်ႈၼၼ်ႉ ႁဵတ်းႁႂ်ႈၵေႃႉၼိုင်ႈ မေႃႁေႃးလၢတ်ႈၵႂၢမ်းပိင်ႇၺႃႇလႄႈ ဝိၺိၺ်ႇၸဝ်ႈၼၼ်ႉၼင်ႇၵဝ်ႇ ႁဵတ်းႁႂ်ႈတၢင်ႇၵေႃႉ မေႃလၢတ်ႈၵႂၢမ်းဢၼ်ပႃးတၢင်းႁူႉၸႅင်ႈလႆႈဢေႃႈ။ ဝိၺိၺ်ႇၸဝ်ႈပႃးၼၼ်ႉၼင်ႇၵဝ်ႇ ႁဵတ်းႁႂ်ႈၵေႃႉၼိုင်ႈ မီးတၢင်းယုမ်ႇမၢတ်ႈလႄႈ ႁႂ်ႈတၢင်ႇၵေႃႉ မီးတၢၼ်းၶူဝ်းဢၼ် ႁႂ်ႈတၢင်းၶႂ်ႈတၢင်းပဵၼ် ၸိုၼ်ႈႁၢႆဢေႃႈ။ ဝိၺိၺ်ႇၸဝ်ႈၼၼ်ႉ ပၼ်တၢၼ်းၶူဝ်း ႁႂ်ႈၵေႃႉၼိုင်ႈ ၸၢင်ႈၼႄပျႃးၼိမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး၊ သမ်ႉႁႂ်ႈၵေႃႉၼိုင်ႈ ၸၢင်ႈမေႃလၢတ်ႈၵႂၢမ်းၸဝ်ႈၽြႃး၊ ႁႂ်ႈၵေႃႉၼိုင်ႈ ၸၢင်ႈမီးၺၢၼ်ႇဢၼ် ၸၵ်ႉၽႄသူႉၵျေးၸူးတင်းလၢႆ လုၵ်ႉတီႈဝိၺိၺ်ႇၸဝ်ႈမႃးႁိုဝ်း ဢမ်ႇၸႂ်ႈလုၵ်ႉတီႈဝိၺိၺ်ႇၸဝ်ႈမႃးႁိုဝ်းၼၼ်ႉဢေႃႈ။ ဝိၺိၺ်ႇၸဝ်ႈၼၼ်ႉ ပၼ်ႁႂ်ႈၵေႃႉၼိုင်ႈ မီးပိင်ႇၺႃႇ ဢၼ်ၸၢင်ႈလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းလႄႈ ႁႂ်ႈၵေႃႉၼိုင်ႈသမ်ႉ မေႃၽုၺ်ႇၼႄ ဢထိပ်ႉပႄႇ ၵႂၢမ်းၽႃႇသႃႇၼၼ်ႉဢေႃႈ။ ဢတၢတ်ႈတၢင်းမေႃ ၵႃႈမီးၸိူဝ်းၼႆႉ ဝိၺိၺ်ႇၸဝ်ႈပႃးလဵဝ်ၵူၺ်း ႁဵတ်းပဵၼ်လႄႈ မၼ်းၸဝ်ႈမႅင်ႇပၼ် သူႉၵျေးၸူး ဢၼ်ပႅၵ်ႇဢၼ်ပိူင်ႈ တီႈၵူၼ်းၵူႈၵေႃႉ ႁင်းၽႂ်ႁင်းမၼ်း ၵႃႈၼင်ႇဢၼ် ဢလူဝ်ႇမၼ်းၸဝ်ႈမီးၼၼ်ႉဢေႃႈ။ ၸိူဝ်ႉၼင်ႇဢၼ် ၼႂ်းတူဝ်ဢၼ်လဵဝ် မီးဢၢင်ႇၵႃႇၼမ်ၼႃႇလႄႈ ပိၵ်ႉသမ်ႉ မီးဢၢင်ႇၵႃႇၼမ်ၼႃႇသေၵေႃႈ ပဵၼ်တူဝ်ဢၼ်လဵဝ်ၼၼ်ႉ ၸဝ်ႈၶရိၸ်ႈၵေႃႈ ပဵၼ်မိူၼ်ၸိူဝ်ႉၼင်ႇၼၼ်ဢေႃႈ။ မိူၼ်ၸိူဝ်ႉၼင်ႇၼၼ် ၵူၼ်းမဵဝ်းၵျူးသေဢမ်ႇဝႃႈ ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းသေဢမ်ႇဝႃႈ ပဵၼ်ၶႃႈသေဢမ်ႇဝႃႈ ပဵၼ်ၵူၼ်းလွတ်ႈသေဢမ်ႇဝႃႈ ႁဝ်းၵႃႈမီးတင်းသဵင်ႈတင်းလူင်ၼႆႉ ၶၢမ်ႇဢဝ်မင်ႇၵလႃႇပတိၸၢမ်ႇ ၵႃႈၼႂ်းတူဝ်ဢၼ်လဵဝ်ၵူၺ်း ၼႂ်းဝိၺိၺ်ႇၸဝ်ႈ ပႃးလဵဝ်ၵူၺ်းလႄႈ ႁဝ်းၵႃႈမီးၸိူဝ်းၼႆႉ လႆႈၵိၼ်တီႈဝိၺိၺ်ႇၸဝ်ႈပႃးလဵဝ်ၵူၺ်းဢေႃႈ။ တူဝ်ၸိုင် ဢဝ်ဢၢင်ႇၵႃႇဢၼ်လဵဝ်ၵူၺ်း ႁဵတ်းပဵၼ်ဝႆႉဢမ်ႇၸႂ်ႈ၊ ဢဝ်ဢၢင်ႇၵႃႇၼမ်ၼႃႇ ႁဵတ်းပဵၼ်ဝႆႉဢေႃႈ။ ပေႃးတိၼ်ဝႃႈ ၵွပ်ႈပိူဝ်ႈၵဝ်ဢမ်ႇၸႂ်ႈမိုဝ်းလႄႈ ၵဝ်ဢမ်ႇသႅင်ႇသင်ၵၼ်တင်းတူဝ် ဝႃႈၼင်ႇၼႆၸိုင် မၼ်းပဵၼ်ၸွမ်းၵႃႈၼင်ႇဢၼ်လၢတ်ႈၼၼ်ႉဢမ်ႇၸႂ်ႈ။ ပေႃးႁူၵေႃႈဝႃႈ ၵွပ်ႈပိူဝ်ႈၵဝ်ဢမ်ႇၸႂ်ႈတႃလႄႈ ၵဝ်ဢမ်ႇသႅင်ႇၵၼ်တင်းတူဝ် ဝႃႈၼင်ႇၼႆၸိုင် မၼ်းပဵၼ်ၸွမ်းၵႃႈၼင်ႇဢၼ်လၢတ်ႈၼၼ်ႉဢမ်ႇၸႂ်ႈ။ ပေႃးတင်းတူဝ်တင်းၶိင်း ပဵၼ်မၢၵ်ႇတႃၵူၺ်းၵူၺ်းၸိုင် တၵ်းတေႁဵတ်းႁိုဝ်လႆႈငိၼ်း။ ပေႃးတင်းတူဝ်တင်းၶိင်းသမ်ႉ ပဵၼ်ႁူၵူၺ်းၵူၺ်းၵေႃႈ တၵ်းတေၼူမ်လႆႈၸိူဝ်ႉၼင်ႇႁိုဝ်။ ပိူဝ်ႈၼႆလႄႈ ၵႃႈဢၼ်ပဵၼ်ယူႇၼႆႉ ၽြႃးပဵၼ်ၸဝ်ႈ ၶိုင်ပွင်ပၼ် ဢင်ႇၵႃႇတင်းလၢႆ ၼႂ်းတူဝ်ဝႆႉ ႁင်းၽႂ်ႁင်းမၼ်း ၵႃႈၼင်ႇဢၼ်မၼ်းၸဝ်ႈမီးဢလူဝ်ႇၼၼ်ႉဢေႃႈ။ ပေႃးပဵၼ်ဢင်ႇၵႃႇမဵဝ်းလဵဝ်ၵူၺ်းၸိုင် မၼ်းဢမ်ႇပဵၼ်တူဝ်ပဵၼ်ၶိင်းလႆႈ။ ၵႃႈၼင်ႇဢၼ်ပဵၼ်ယူႇၼႆႉ မီးဢင်ႇၵႃႇၼမ်ၼႃႇလႄႈ ပဵၼ်တူဝ်ၶိင်းဢၼ်လဵဝ်ၵူၺ်းဢေႃႈ။ ပိူဝ်ႈၼႆလႄႈ မၢၵ်ႇတႃဢမ်ႇလႆႈလၢတ်ႈတီႈမိုဝ်းလႄႈဝႃႈ၊ ၵဝ်ဢမ်ႇလူဝ်ႇမႂ်း ဝႃႈၼႆ။ ပိူင်လဵဝ်ၵၼ် ႁူဝ်ၵေႃႈ ဢမ်ႇလႆႈလၢတ်ႈတီႈတိၼ်လႄႈဝႃႈ၊ ၵဝ်ဢမ်ႇလူဝ်ႇမႂ်း ဝႃႈၼင်ႇၼႆ။ လိူဝ်သေၼၼ်ႉဢမ်ႇၵႃး၊ ႁဝ်းဢမ်ႇၸၢင်ႈပႄႇပႅတ်ႈ ဢင်ႇၵႃႇဢၼ်ႁႅင်းလဵၵ်ႉႁႅင်းၵေႇသေၵတိ တူဝ်ၶၼ်ႇထႃႇႁဝ်း။ ဢင်ႇၵႃႇဢၼ်ႁဝ်းထၢင်ႇဝႃႈ မၼ်းဢမ်ႇမီးၵုင်ႇသရေႇၵႃႈႁိုဝ်ၼၼ်ႉ ႁဝ်းၸၢင်ႈယဵင်ႈၶႅၼ်းပႂ်ႉထိင်းၵုင်ႇသရေႇမၼ်းဢေႃႈ။ ဢင်ႇၵႃႇဢၼ်ဢမ်ႇပေႃးလီတူၺ်းၼၼ်ႉ ႁဝ်းၸၢင်ႈႁူမ်ႇဝႆႉ ႁႂ်ႈမၼ်းလႅပ်ႈလီလႄႈ ဢင်ႇၵႃႇဢၼ်လီငၢမ်းၼၼ်ႉ ႁဝ်းဢမ်ႇလူဝ်ႇလုမ်းလႃးၵႃႈႁိုဝ်။ ၽြႃးပဵၼ်ၸဝ်ႈ ႁဵတ်းႁႂ်ႈတူဝ်ၶၼ်ႇထႃႇ ၵိုင်ႇၵၼ်လႅပ်ႈၵၼ် ၸိူဝ်ႉၼင်ႇၼႆလႄႈ ပၼ်ၵုင်ႇသရေႇ ယဵင်ႈၶႅၼ်းၼမ် တီႈဢင်ႇၵႃႇဢၼ်ဢမ်ႇပေႃးလီတူၺ်းၸိူဝ်းၼၼ်ႉဢေႃႈ။ မၼ်းၸဝ်ႈႁဵတ်းၸိူဝ်ႉၼင်ႇၼႆ ၼင်ႇႁိုဝ်တၵ်းတေဢမ်ႇၽၢတ်ႇၽႄၵၼ် ၼႂ်းတူဝ်ၶၼ်ႇထႃႇလႄႈ ႁႂ်ႈဢင်ႇၵႃႇၵႃႈမီး တၵ်းၽွမ်ႉၵၼ် မီးတၢင်းဢၼ်မႆႈၸႂ် ပုၼ်ႈၵၼ်ၼၼ်ႉဢေႃႈ။ ပေႃးဢင်ႇၵႃႇဢၼ်ၼိုင်ႈ ႁွတ်ႈတုၵ်ႉၶၸိုင်၊ ဢင်ႇၵႃႇၵႃႈမီးတင်းမူတ်း လႆႈတုၵ်ႉၶၸွမ်းဢေႃႈ။ ပေႃးဢင်ႇၵႃႇဢၼ်ၼိုင်ႈ လႆႈၶၢမ်ႇတၢင်းဢၼ်ပိူၼ်ႈပၼ် ၵုင်ႇသရေႇယႂ်ႇၼမ်ၸိုင်၊ ဢင်ႇၵႃႇၵႃႈမီးတင်းမူတ်းၵေႃႈ လႆႈၸူမ်းသိူဝ်းၸွမ်းဢေႃႈ။ သူပဵၼ်တူဝ်ၸဝ်ႈၶရိၸ်ႈလႄႈ ပဵၼ်ဢင်ႇၵႃႇၵႃႈၼႂ်းတူဝ်ၼၼ်ႉ ႁင်းၽႂ်ႁင်းမၼ်းဢေႃႈ။ ပိူဝ်ႈၼႆလႄႈ ၵႃႈၼႂ်းၸိူဝ်းၸဝ်ႈၼႆႉၵေႃႈ ၽြႃးပဵၼ်ၸဝ်ႈ ၽႄမႅင်ႇပၼ် ၵၢၼ်ငၢၼ်းတီႈၽႂ်တီႈမၼ်းဢေႃႈ။ ၵၢၼ်ငၢၼ်းဢၼ်ယႂ်ႇသေပိူၼ်ႈ ပဵၼ်ဢရႃႇတမၢၼ်ႇၸဝ်ႈတင်းလၢႆ၊ တၢမ်းသွင် ပဵၼ်ဢရႃႇပရေႃးၽႅတ်ႈတင်းလၢႆ၊ တၢမ်းသၢမ် ပဵၼ်ဢရႃႇသြႃႇတင်းလၢႆ။ လိုၼ်းၼၼ်ႉ ၶဝ်ၸိူဝ်းဢၼ်မေႃႁဵတ်းၼမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး။ လိုၼ်းၼၼ်ႉ ၶဝ်ၸိူဝ်းဢၼ်ၸၢင်ႈႁဵတ်းႁႂ်ႈတၢင်းၶႆႈတၢင်းပဵၼ်ၸိုၼ်ႈႁၢႆ၊ သမ်ႉၶဝ်ၸိူဝ်းဢၼ်ၸၢင်ႈၸွႆႈၵၢၼ်ၸိူဝ်းၸဝ်ႈ၊ သမ်ႉၶဝ်ၸိူဝ်းဢၼ်မေႃၶိုင်ပွင်ၼႃႈၵၢၼ်၊ ဢိၵ်ႇတင်းၶဝ်ၸိူဝ်းဢၼ်ၸၢင်ႈလၢတ်ႈၵႂၢမ်းပႅၵ်ႇပိူင်ႈတၢင်ႇမဵဝ်းၼၼ်ႉဢေႃႈ။ ၶဝ်ဢမ်ႇၸႂ်ႈတမၢၼ်ႇၸဝ်ႈၵူႈၵေႃႉ၊ ၶဝ်ဢမ်ႇၸႂ်ႈပရေႃးၽႅတ်ႈၵူႈၵေႃႉ၊ ၶဝ်ဢမ်ႇၸႂ်ႈသြႃႇၵူႈၵေႃႉ၊ ၶဝ်ၵူႈၵေႃႉဢမ်ႇၸၢင်ႈႁဵတ်းၼမိၵ်ႈလၵ်ႉၶၼႃႇ၊ ၶဝ်ၵူႈၵေႃႉဢမ်ႇၸၢင်ႈႁဵတ်းႁႂ်ႈတၢင်းၶႆႈတၢင်းပဵၼ်ၸိုၼ်ႈႁၢႆလႆႈ၊ ၶဝ်ၵူႈၵေႃႉဢမ်ႇၸၢင်ႈလၢတ်ႈၵႂၢမ်းပႅၵ်ႇပိူင်ႈတၢင်ႇမဵဝ်းလႆႈ၊ ၶဝ်ဢမ်ႇၸၢင်ႈၽုၺ်ႇၼႄ ဢထိပ်ႉပႄႇၵႂၢမ်းၸိူဝ်းၼၼ်ႉလႆႈၵူႈၵေႃႉဢေႃႈ။ ၵူၺ်းၵႃႈ သူဢွၼ်ၵၼ်ၶတ်းၸႂ်ၼႃႇၼႃႇ ႁႂ်ႈလႆႈသူႉၵျေးၸူးၸဝ်ႈ ဢၼ်မျၢတ်ႈလီသေပိူၼ်ႈၼၼ်ႉတႃႉ။ ဝႃႈၸိူဝ်ႉႁိုဝ်သေၵေႃႈ ၵဝ်တၵ်းၼႄပၼ် သဵၼ်ႈတၢင်းဢၼ်ယဵင်ႈၶႅၼ်း မျၢတ်ႈလီသေၼႆႉလူးၵွၼ်ႇဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 13။ ပိၵ်ႉသမ်ႉ ၵဝ်မေႃလၢတ်ႈၵႂၢမ်းၽႃႇသႃႇ ၵူၼ်းၼမ်ၼႃႇသေဢမ်ႇၵႃး၊ ယင်းမေႃလၢတ်ႈၵႂၢမ်းၽႃႇသႃႇ တမၢၼ်ႇၵၢင်ႁၢဝ်တင်းလၢႆသေၵေႃႈ၊ ပေႃးၵဝ်ယင်းဢမ်ႇမီးၸႂ်ႁၵ်ႉမႅတ်ႉတႃႇၸိုင်၊ ၶေႃႈၵႂၢမ်းၵဝ်ၼၼ်ႉ တၵ်းတေပဵၼ်မိူၼ်ၸိူဝ်ႉၼင်ႇ မွင်းဢမ်ႇၼၼ် သႅင်ႇဢၼ်မီးသဵင်လင်မေႃးၼၼ်ႉၵူၺ်းဢေႃႈ။ ပိၵ်ႉသမ်ႉ ၵဝ်လႆႈသူႉၵျေးၸူးၸဝ်ႈ ဢၼ်ၸၢင်ႈႁေႃးလၢတ်ႈၵႂၢမ်းၸဝ်ႈၽြႃး ဢိၵ်ႇတင်း မီးပိင်ႇၺႃႇဢၼ်ႁူႉၸႅင်ႈ လွင်ႈဢၼ်လိုၵ်ႉဢၼ်လၢမ်ႇ၊ ၸၢင်ႈႁူႉၸၢင်ႈႁၼ်ၵူႈမဵဝ်းသေဢမ်ႇၵႃး၊ ယင်းမီးတၢင်းယုမ်ႇမၢတ်ႈ ဢၼ်ၶၢႆႉလွႆတင်းလၢႆလႆႈသေၵေႃႈ၊ ပေႃးၵဝ်ယင်းဢမ်ႇမီးၸႂ်ႁၵ်ႉမႅတ်ႉတႃႇၸိုင်၊ ၵဝ်ဢမ်ႇပွင်ႇလွင်ႈၵႃႈသင်ဢေႃႈ။ ပိၵ်ႉသမ်ႉ ၵဝ်ၽေးၸွၼ်းဢုၵ်ႉၸႃႇၵဝ် ၵႃႈမီးတင်းသဵင်ႈၵူၺ်းဢမ်ႇၵႃး ဢဝ်တူဝ်ၶၼ်ႇထႃႇၵဝ် ဢၢပ်ႈပၼ် ႁႂ်ႈလႆႈၶၢမ်ႇတၢင်းဢၼ်တုတ်ႇၽႆးပႅတ်ႈသေၵေႃႈ ပေႃးၵဝ်ယင်းဢမ်ႇမီးၸႂ်ႁၵ်ႉမႅတ်ႉတႃႇၸိုင် မၼ်းဢမ်ႇမီးဢၵျူဝ်းတီႈၵဝ်ဢေႃႈ။ ၸႂ်ႁၵ်ႉမႅတ်ႉတႃႇဢၼ်ဝႃႈၼၼ်ႉ ၸၢင်ႈၸႂ်ယႂ်ႇၸႂ်ယၢဝ်း ၸၢင်ႈယိူၼ်ႉၶၢမ်ႇလႄႈ ၸၢင်ႈႁဵတ်းၵျေးၸူးပၼ်ပိူၼ်ႈဢေႃႈ။ ၸႂ်ႁၵ်ႉမႅတ်ႉတႃႇၼၼ်ႉ ဢမ်ႇၸၢင်ႈၶႂၢႆပိူၼ်ႈ၊ ဢမ်ႇၸၢင်ႈယွင်ႈတူဝ်ၸဝ်ႈၵဝ်ႇ၊ ဢမ်ႇၸၢင်ႈမီးၸႂ်ၽႅၼ်သုင်ဢေႃႈ။ ၸႂ်ႁၵ်ႉမႅတ်ႉတႃႇၼၼ်ႉ ဢမ်ႇၸၢင်ႈမီးၸႂ်ဢၼ်ၸၢမ်ႇႁဵတ်းမိူၵ်ႈတီႈပိူၼ်ႈ၊ ဢမ်ႇၸၢင်ႈႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇ၊ ဢမ်ႇၸၢင်ႈဢွၵ်ႇတေႃးသႃႉ၊ ဢမ်ႇၸၢင်ႈမၢတ်ႈတွင်းတၢင်းၽိတ်းပိူၼ်ႈ၊ ဢမ်ႇၸၢင်ႈၸူမ်းသိူဝ်း ၼႂ်းတၢင်းဢၼ်ႁၢႆႉမိူၵ်ႈ၊ ၸၢင်ႈၸူမ်းသိူဝ်း ၼႂ်းတၢင်းဢၼ်ႁဵတ်းလွင်ႈဢၼ်လီငၢမ်းၵူၺ်းဢေႃႈ။ ၸႂ်ႁၵ်ႉမႅတ်ႉတႃႇၼၼ်ႉ ၸၢင်ႈယိူၼ်ႉၶၢမ်ႇတီႈၵူၼ်းဢၼ်ႁဵတ်းၽိတ်းၼၼ်ႉဢေႃႈ။ ယုမ်ႇၼႂ်းတၢင်းဢၼ်လီ ၼႂ်းပိူၼ်ႈတႃႇသေႇ၊ မီးတၢင်းမုင်ႈမွင်းယူႇတႃႇသေႇ၊ ယိူၼ်ႉၶၢမ်ႇလႆႈ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ဢေႃႈ။ ၸႂ်ႁၵ်ႉမႅတ်ႉတႃႇၼၼ်ႉ ၸၢင်ႈတႄႇယူႇတႃႇသေႇဢေႃႈ။ တၢင်းဢၼ်မေႃႁေႃးလၢတ်ႈၵႂၢမ်းၸဝ်ႈၽြႃးၼၼ်ႉ ၸၢင်ႈသုတ်ႈဝၢႆးၵႂႃႇဢေႃႈ။ သုၵျေးၸူးၸဝ်ႈဢၼ်ႁႂ်ႈႁဝ်းၸၢင်ႈလၢတ်ႈၵႂၢမ်းဢၼ်ပႅၵ်ႇပိူင်ႈၼၼ်ႉ ၸၢင်ႈထၢတ်ႇၵႂႃႇဢေႃႈ။ ပိင်ႇၺႃႇတၢင်းႁူႉတၢင်းႁၼ်ၵေႃႈ ၸၢင်ႈမွတ်ႇႁၢႆၵႂႃႇဢေႃႈ။ ၵွပ်ႈပိူဝ်ႈတၢင်းႁူႉတၢင်းမေႃႁဝ်း ဢမ်ႇပျေႉၸုမ်ႇလႄႈ တၢင်းဢၼ်ႁေႃးလၢတ်ႈ ၼုၵ်ႈၵပတ်ႉတြႃးၸဝ်ႈၵေႃႈ ဢမ်ႇပျေႉၸုမ်ႇဢေႃႈ။ ၵူၺ်းၵႃႈ မိူဝ်ႈဢၼ်လွင်ႈတၢင်းဢၼ်ပျေႉၸုမ်ႇ တဵမ်ထူၼ်ႈၼၼ်ႉ ႁွတ်ႈထိုင်ၸိုင် တၢင်းဢၼ်ဢမ်ႇပျေႉၸုမ်ႇ ဢမ်ႇတဵမ်ထူၼ်ႈၼၼ်ႉ တၵ်းႁၢႆလၢႆၵႂႃႇဢေႃႈ။ မိူဝ်ႈဢၼ်ၵဝ်ယင်းပဵၼ်လုၵ်ႈဢွၼ်ႇၼၼ်ႉ တၢင်းဢၼ်ၵဝ်လၢတ်ႈၵႂၢမ်း၊ တၢင်းဢၼ်ၵဝ်ၶႆႈၸႂ်ၸၢမ်ႇပွင် ဢိၵ်ႇတင်း တၢင်းႁူႉတၢင်းႁၼ်ၵဝ် မိူၼ်ၸိူဝ်ႉၼင်ႇလုၵ်ႈဢွၼ်ႇၵူၺ်းဢေႃႈ။ မိူဝ်ႈလဵဝ်ၼႆႉ ၵဝ်ပဵၼ်ၵူၼ်းလူင်ယဝ်ႉလႄႈ ၵဝ်ၸုၼ်ႉဢၵျၢင်ႉတၢင်းႁဵတ်းလုၵ်ႈဢွၼ်ႇတင်းလၢႆပႅတ်ႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းႁၼ်မူဝ်းမူဝ်းဝႆႉ မိူၼ်ၸိူဝ်ႉၼင်ႇ ႁဝ်းႁၼ်ၼႂ်းမၢၼ်ႇၸမ်ၼၼ်ႉၵူၺ်းသေၵေႃႈ ဝၼ်းၼိုင်ႈႁဝ်းတၵ်းလႆႈႁၼ်တေႃႇၼႃႈၵၼ်ဢေႃႈ။ မိူဝ်ႈလဵဝ်ၼႆႉ ၵဝ်ႁူႉႁၼ်ဢမ်ႇပျေႉၸုမ်ႇ ဢမ်ႇတဵမ်ထူၼ်ႈသေၵေႃႈ ဝၼ်းၼိုင်ႈ ၵဝ်တၵ်းႁူႉႁၼ်ပျေႉၸုမ်ႇတဵမ်ထူၼ်ႈမႃး မိူၼ်ၸိူဝ်ႉၼင်ႇၽြႃးပဵၼ်ၸဝ်ႈ ႁူႉႁၼ်ၵဝ်ၼၼ်ႉဢေႃႈ။ ၵွပ်ႈပိူဝ်ႈၼႆလႄႈ တၢင်းယုမ်ႇမၢတ်ႈ တၢင်းမုင်ႈမွင်း တၢင်းႁၵ်ႉမႅတ်ႉတႃႇ သၢမ်ၸိူဝ်ႉသၢမ်ပိူင်ၼႆႉ ဢမ်ႇသုတ်းဢမ်ႇဝၢႆးမီးဝႆႉယူႇဢေႃႈ။ ၼႂ်းသၢမ်ပိူင်ၼႆႉ တၢင်းႁၵ်ႉမႅတ်ႉတႃႇၼၼ်ႉ ပဵၼ်ဢၼ်ယႂ်ႇမျၢတ်ႈသေပိူၼ်ႈဢေႃႈ။ 1 ၵေႃးရိၼ်ႇထု ဢၶၢၼ်းလူင် 14။ ၶတ်းၸႂ်ႁႂ်ႈမီးၸႂ်မႅတ်ႉတႃႇတႃႉ၊ မီးၸႂ်ဢၼ်ၶႂ်ႈလႆႈသုၵျေးၸူး ဢၼ်ဝိၺိၺ်ႇၸဝ်ႈပၼ်ၸိူဝ်းၼၼ်ႉၼႃႇလူင်လၢင်တႃႉ။ လိူဝ်သေၼၼ်ႉ ယဵင်ႈၶႅၼ်းမီးၸႂ်ဢၼ်ၶႂ်ႈလႆႈသုၵျေးၸူး ဢၼ်မေႃႁေႃးလၢတ်ႈၵႂၢမ်းၸဝ်ႈၽြႃးတႃႉ။ ၵေႃႉဢၼ်ၸၢင်ႈလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇဢၼ်ပိူင်ႈတၢင်ႇမဵဝ်းၼၼ်ႉ မၼ်းဢမ်ႇလၢတ်ႈတေႃႇၵူၼ်း၊ လၢတ်ႈတေႃႇၽြႃးပဵၼ်ၸဝ်ႈၵူၺ်း၊ ၵွပ်ႈပိူဝ်ႈၽူႈလႂ်ဢမ်ႇႁူႉထွမ်ႇၵႂၢမ်းမၼ်းၼၼ်ႉဢေႃႈ။ မၼ်းဢဝ်တၼ်းၶူဝ်းဝိၺိၺ်ႇၸဝ်ႈလႄႈ လၢတ်ႈလွင်ႈဢၼ်လိုၵ်ႉဢၼ်လမ်ႇၵူၺ်းဢေႃႈ။ ၵူၺ်းၵႃႈ ၵေႃႉဢၼ်ႁေႃးလၢတ်ႈၵႂၢမ်းၸဝ်ႈၽြႃးၼၼ်ႉၸမ်ႉ လၢတ်ႈတေႃႇၵူၼ်းတင်းလၢႆလႄႈ ပဵၼ်တၢင်းဢၼ်ၸွႆႈထႅမ်ပၼ်ဢဵၼ်ပၼ်ႁႅင်းလႄႈ ႁႂ်ႈၸႂ်ဝိၺိၺ်ႇၶဝ်လႆႈသၢၵ်ႈသႃႇဢေႃႈ။ ၵေႃႉဢၼ်လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၼၼ်ႉ ၸၢင်ႈပွင်ဢၵျူဝ်းတူဝ်ၸဝ်ႈၵဝ်ႇၵူၺ်းလႄႈ ၵေႃႉဢၼ်ႁေႃးလၢတ်ႈၵႂၢမ်းၸဝ်ႈၽြႃးၸမ်ႉ ၸၢင်ႈပွင်ဢၵျူဝ်းၸိူဝ်းၸဝ်ႈတင်းမူႇတင်းၸုမ်းဢေႃႈ။ ၵဝ်ၶႂ်ႈႁႂ်ႈသူလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၼၼ်ႉယူႇဢေႃႈ။ ၵူၺ်းၵႃႈ လိူဝ်တွၼ်းၼႃႇသေၼၼ်ႉ ၵဝ်ၶႂ်ႈႁႂ်ႈသူလႆႈၶၢမ်ႇဢဝ်သုၵျေးၸူးၸဝ်ႈ ဢၼ်ၸၢင်ႈႁေႃးလၢတ်ႈၵႂၢမ်းၸဝ်ႈၽြႃးဢေႃႈ။ လွင်ႈမၼ်းၸမ်ႉ ၵေႃႉဢၼ်ႁေႃးလၢတ်ႈၵႂၢမ်းၸဝ်ႈၽြႃးၼၼ်ႉ ယဵင်ႈၶႅၼ်းယႂ်ႇမျၢတ်ႈသေ ၵေႃႉဢၼ်လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၼၼ်ႉဢေႃႈ။ ၼွၵ်ႈသေဝႃႈ ပေႃးမီးသေၵေႃႉၵေႃႉ ၸၢင်ႈၽုၺ်ႇၼႄ ဢထိပ်ႉပႄႇၵႂၢမ်းၼၼ်ႉၸင်ႇ တေပဵၼ်ဢၵျူဝ်းပုၼ်ႈၸိူဝ်းၸဝ်ႈဢေႃႈ။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ မိူဝ်ႈဢၼ်ၵဝ်မႃးလႄႇထိုင်သူၼၼ်ႉၸိုင်၊ ပေႃးၵဝ်လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်း တီႈသူၵူၺ်းၸိုင်၊ ၸွင်ႇတေပွင်ဢၵျူဝ်းလႆႈႁိုဝ်။ မိူဝ်ႈလႂ်ၵဝ်ႁေႃးလၢတ်ႈတၢင်းဢၼ် ၸဝ်ႈၽြႃးၶႂ်ႈႁႂ်ႈၵဝ် ၽုၺ်ႇဢွၵ်ႇမွၵ်ႇလၢတ်ႈၼႄသူၼၼ်ႉလႄႈသင်၊ ပၼ်ပိင်ႇၺႃႇတီႈသူသေၸိူဝ်ႉသေပိူင်လႄႈသင်၊ ႁေႃးလၢတ်ႈပၼ်ၵႂၢမ်းၸဝ်ႈၽြႃးလႄႈသင်၊ ဢမ်ႇၼၼ်ၵေႃႈ သင်ႇသွၼ်သုင်းမႃႉသူလႄႈသင်၊ ၸင်ႇတေမီးဢၵျူဝ်း ဢမ်ႇၸႂ်ႈႁိုဝ်။ ၶိူင်ႈတူရိယႃႇ ဢၼ်ဢမ်ႇမီးဢသၢၵ်ႈ ဢၼ်ပဵၼ်ပီႇသေဢမ်ႇဝႃႈ တိင်ႇသေဢမ်ႇဝႃႈၼၼ်ႉ တေႃႈယင်းမီးသဵင်ယူႇ ဢမ်ႇၸႂ်ႈႁိုဝ်။ ၵူၺ်းၵႃႈ ပေႃးယင်းဢမ်ႇလဵတ်းသဵင်ၶိုၼ်ႈသဵင်လူင်းမၼ်း မၢၼ်ႇမၢၼ်ႇၸိုင်၊ ၽူႈလႂ်တေၶႂ်ႈထွမ်ႇငိၼ်းသဵင်မၼ်း။ ပိူင်လဵဝ်ၵၼ် သဵင်ၼႄးၶရႃႇၵေႃႈ ပေႃးယင်းဢမ်ႇပဝ်ႇဢမ်ႇတိုင်ႈ ႁႂ်ႈသဵင်မၼ်းဢွၵ်ႇမႃး ထၢင်ႇထၢင်ႇသႃးသႃးၸိုင်၊ ၽူႈလႂ်တၵ်းႁူႉလွင်ႈဢၼ် တၵ်းလႆႈႁႅၼ်းၶိူင်ႈတိုၵ်းသိုၵ်း။ မိူၼ်ၸိူင်ႉၼင်ႇၼၼ် ပေႃးၵႂၢမ်းဢၼ်မႂ်းလၢတ်ႈၼၼ်ႉ ပဵၼ်ၵႂၢမ်းပႅၵ်ႇပိူင်ႈတၢင်ႇမဵဝ်းလႄႈ ဢမ်ႇၸိုၼ်ႈဢမ်ႇလႅင်း တီႈႁူပိူၼ်ႈၸိုင်၊ ၽူႈလႂ်တေႁူႉထွမ်ႇ။ ၶေႃႈၵႂၢမ်းမႂ်းၸိူဝ်းၼၼ်ႉ မိူၼ်လၢတ်ႈတေႃႇၵၼ်တင်းလူမ်းၵူၺ်းဢေႃႈ။ ၼႂ်းလေႃးၵႃႉၼႆႉ မီးၵႂၢမ်းၵူၼ်းဢၼ်ပႅၵ်ႇပိူင်ႈၵၼ် ၼမ်တႄႉတႄႉဢေႃႈ။ ၶေႃႈၵႂၢမ်းၸိူဝ်းၼၼ်ႉ မီးဢၼၵ်ႉဢထိပ်ႉပႄႇဝႆႉ ၵူႈၶေႃႈၵူႈၵမ်းဢေႃႈ။ ၵူၺ်းၵႃႈ ပေႃးၵဝ်သမ်ႉဢမ်ႇႁူႉထွမ်ႇ ၵႂၢမ်းၵူၼ်းၵေႃႉဢၼ်လၢတ်ႈတေႃႇၵဝ်ၼၼ်ႉၸိုင်၊ ၵဝ်တၵ်းပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတီႈမၼ်းလႄႈ မၼ်းၵေႃႈတေပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတီႈၵဝ်ဢေႃႈ။ ၸွမ်းၼင်ႇဢၼ်သူမီးဢလူဝ်ႇၶႂ်ႈလႆႈသူႉၵျေးၸူးဝိၺိၺ်ႇၸဝ်ႈ ၼႃႇလူင်လၢင်ၼၼ်ႉ ဢွၼ်ၵၼ်ၶတ်းၸႂ်ပွင်ႁဵတ်း ဢွၼ်ၵၼ်ၶတ်းၸႂ်ပွင်ႁဵတ်းၵၢၼ်ဢၼ် ႁႂ်ႈၸိူဝ်းၸဝ်ႈၶိုၼ်ႈယႂ်ႇၼၼ်ႉတႃႉ။ ပိူဝ်ႈၼႆလႄႈ ၵေႃႉဢၼ်ၸၢင်ႈလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၼၼ်ႉ ႁႂ်ႈမၼ်းသူးတွင်း ယွၼ်းဢဝ်သူႉၵျေးၸူးၸဝ်ႈ ဢၼ်ၸၢင်ႈၽုၺ်ႇၼႄ ဢၼၵ်ႉဢထိပ်ႉပႄႇၵႂၢမ်းၸိူဝ်းၼၼ်ႉတႃႉ။ ပေႃးၵဝ်သူးတွင်း လူၺ်ႈၵႂၢမ်းပႅၵ်ႇပိူင်ႈၸိူဝ်ႉၼင်ႇၼၼ်လႄႈ ၸႂ်ဝိၺိၺ်ႇၵဝ်သူးတွင်းသေၵေႃႈ ၺၢၼ်ႇၵဝ်ဢမ်ႇႁူႉပွင်ႇၵႂၢမ်းၼၼ်ႉလႄႈ ဢမ်ႇၸၢင်ႈသူးတွင်းၸွမ်းဢေႃႈ။ ပိူဝ်ႈၼႆလႄႈ ၵဝ်တၵ်းလႆႈႁဵတ်းၸိူဝ်ႉၼင်ႇႁိုဝ်။ ၵဝ်တၵ်းဢဝ်ၸႂ်ဝိၺိၺ်ႇၵဝ် ဢိၵ်ႇတင်းၺၢၼ်ႇၵဝ်သူးတွင်းဢေႃႈ။ ၵဝ်တၵ်းဢဝ်ၸႂ်ဝိၺိၺ်ႇၵဝ် ဢိၵ်ႇတင်းၺၢၼ်ႇၵဝ်ႁဵတ်းၵႂၢမ်းဢေႃႈ။ ပေႃးသူဢဝ်တင်းၸႂ်ဝိၺိၺ်ႇၵူၺ်း သူးတွင်းယွင်ႈယေႃးတၢင်ႇၵျေးၸူးၸဝ်ႈၽြႃးၸိုင်၊ ၵူၼ်းယူဝ်းယူဝ်း ဢၼ်ၶဝ်ႈပႃးၵႃႈၼႂ်းၸိူဝ်းၸဝ်ႈၼၼ်ႉ ပိူဝ်ႈဢၼ်မၼ်းဢမ်ႇႁူႉထွမ်ႇၵႂၢမ်းသူၼၼ်ႉလႄႈ မၼ်းတၵ်းဝႃႈ ဢႃႇမဵၼ်ႇ ၸွမ်းတၢင်းဢၼ်သူ သူးတွင်းယွင်ႈယေႃးတၢင်ႇၵျေးၸူးၸဝ်ႈၽြႃးၼၼ်ႉ လႆႈၸိူဝ်ႉႁိုဝ်။ ပိၵ်ႉသမ်ႉတၢင်းဢၼ်သူ သူးတွင်းယွင်ႈယေႃးတၢင်ႇၵျေးၸူးၸဝ်ႈၽြႃးၼၼ်ႉ လီၵႃႈႁိုဝ်သေၵေႃႈ ပုၼ်ႈၵေႃႉဢၼ်ဢမ်ႇႁူႉထွမ်ႇၼၼ်ႉ ဢမ်ႇမီးဢၵျူဝ်းလႃးလႃးဢေႃႈ။ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵဝ်လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈၼၼ်ႉ ၼမ်သေသူၵူႈၵေႃႉလၢတ်ႈၼၼ်ႉဢေႃႈ။ ၵူၺ်းၵႃႈ ၼႂ်းမိူဝ်ႈဢၼ်ၸိူဝ်းၸဝ်ႈၸုတုမ်ႁဵတ်းဝၢတ်ႈၵူဝ်းၵွႆႇၼၼ်ႉ ၼင်ႇႁိုဝ်တၵ်းလႆႈသင်ႇသွၼ်သုင်းမႃႉၶဝ်ၸိုင်၊ ပေႃးၵဝ်ႁေႃးလၢတ်ႈၵႂၢမ်းႁႃႈၶေႃႈ ဢၼ်ၵူၼ်းၵူႈၵေႃႉႁူႉထွမ်ႇၼၼ်ႉ ယဵင်ႈၶႅၼ်းလီသေ ႁေႃးလၢတ်ႈၶေႃႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈ 10000 ၶေႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ယႃႇပေႁႂ်ႈပဵၼ် မိူၼ်ၸိူဝ်ႉၼင်ႇလုၵ်ႈဢွၼ်ႇ ၼႂ်းတၢင်းၶႆႈၸႂ်သူ။ ၼႂ်းလွင်ႈတၢင်းဢၼ်ႁၢႆႉမိူၵ်ႈၼၼ်ႉ ႁႂ်ႈပဵၼ်ဢၼ်ဢမ်ႇႁူႉသင် မိူၼ်လုၵ်ႈဢွၼ်ႇတႃႉ။ ၼႂ်းတၢင်းဢၼ်ၶႆႈၸႂ်ၸမ်ႉ ႁႂ်ႈပဵၼ်ၵူၼ်းဢၼ်ဢသၢၵ်ႈယႂ်ႇၼၼ်ႉတႃႉ။ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵဝ်တၵ်းဢဝ်ၵူၼ်းလၢတ်ႈၵႂၢမ်းပႅၵ်ႇပိူင်ႈ တၢင်ႇမဵဝ်းၼၼ်ႉ လၢတ်ႈတေႃႇၵူၼ်းၵဝ်တင်းလၢႆဢေႃႈ။ ၵဝ်ယင်းတၵ်းၸႂ်ႉသူပ်းၵူၼ်းတၢင်ႇၸိူဝ်ႉတၢင်ႇမဵဝ်း လၢတ်ႈတေႃႇၶဝ်ဢေႃႈ။ ၵူၺ်းၵႃႈ ၵူၼ်းၵဝ်ၸိူဝ်းၼၼ်ႉ ယင်းတေဢမ်ႇထွမ်ႇဢမ်ႇဢဝ်ၵႂၢမ်းၵဝ် ဝႃႈၼင်ႇၼႆဝႆႉဢေႃႈ။ ပိူဝ်ႈၼႆလႄႈ သူးၵျေးၸူးၸဝ်ႈ ဢၼ်မေႃလၢတ်ႈၵႂၢမ်းပႅၵ်ႇပိူင်ႈၼၼ်ႉ ပဵၼ်တၢင်းဢၼ်ၼႄပျႃးတၢၼ်းၶူဝ်းဝိၺိၺ်ႇၸဝ်ႈ ပုၼ်ႈတႃႇၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈလႄႈ ဢမ်ႇၸႂ်ႈပုၼ်ႈတႃႇၶဝ်ၸိူဝ်းဢၼ်ယုမ်ႇမၢတ်ႈဢေႃႈ။ သူးၵျေးၸူးၸဝ်ႈ ဢၼ်ၸၢင်ႈႁေႃးလၢတ်ႈၵႂၢမ်းၸဝ်ႈၽြႃးၸမ်ႉ ပဵၼ်တၢင်းဢၼ်ၼႄပျႃးတၢၼ်းၶူဝ်းဝိၺိၺ်ႇၸဝ်ႈ ပုၼ်ႈတႃႇၶဝ်ၸိူဝ်းဢၼ်ယုမ်ႇမၢတ်ႈလႄႈ ဢမ်ႇၸႂ်ႈပုၼ်ႈတႃႇၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉဢေႃႈ။ ပေႃးဝႃႈ ၸိူဝ်းၸဝ်ႈတင်းၸုမ်း ၸုတုမ်ၵၼ်လႄႈ ဢွၼ်ၵၼ်လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၵူၺ်းယူႇလႄႈ ပေႃးမီးၵူၼ်းဢၼ်ဢမ်ႇပႆႇႁူႉၼမ် ဢိၵ်ႇတင်းၵူၼ်းဢၼ်ဢမ်ႇယုမ်ႇမၢတ်ႈသေၵေႃႉၵေႃႉ မႃးၶဝ်ႈပႃးထွမ်ႇငိၼ်းၸိုင် ၸွင်ႇမၼ်းဢမ်ႇထၢင်ႇဝႃႈ သူပဵၼ်ၵူၼ်းယွင်ႇႁိုဝ်။ ၵူၺ်းၵႃႈ ပေႃးသူဢွၼ်ၵၼ် ႁေႃးလၢတ်ႈၵႂၢမ်းၸဝ်ႈၽြႃးလႄႈ ပေႃးမီးၵူၼ်းဢၼ်ဢမ်ႇပႆႇႁူႉၼမ် ဢိၵ်ႇတင်းၵူၼ်းဢၼ်ဢမ်ႇယုမ်ႇမၢတ်ႈသေၵေႃႉၵေႃႉ မႃးၶဝ်ႈပႃးထွမ်ႇငိၼ်းၸိုင် မၼ်းတၵ်းႁူႉလွင်ႈ ဢပျတ်ႈမၼ်းၵူၺ်းဢမ်ႇၵႃး ၵႃႈဢၼ်မၼ်းလႆႈငိၼ်းၵူႈၶေႃႈၵူႈၵမ်းၼၼ်ႉ ႁဵတ်းႁႂ်ႈမၼ်းတၢင်ႇဢပျတ်ႈ ႁူဝ်ၸႂ်မၼ်းလႄႈ မၼ်းတၵ်းၽုၺ်ႇဢွၵ်ႇ တၢင်းၽိတ်းဢၼ်မၼ်းသိူင်ႇလပ်ႉဝႆႉ ၵႃႈၼႂ်းႁူဝ်ၸႂ်မၼ်းသေ မၼ်းတၵ်းၶုပ်ႉမူႇၵူဝ်းၵွႆႇ ၽြႃးပဵၼ်ၸဝ်ႈလႄႈ ၶၢမ်ႇသၢၵ်ႈသေႇလႄႈဝႃႈ၊ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းသူ ၸႂ်ႈတႄႉဢေႃႈ ဝႃႈၼင်ႇၼႆ။ ပီႈၼွင်ႉၶဝ်ဢိူၺ်း၊ ဢၼ်ၵဝ်ၶႂ်ႈဝႃႈၸမ်ႉ၊ ၼႂ်းမိူဝ်ႈဢၼ်သူ ၸုတုမ်ၵၼ်သေလႄႈ ၵူဝ်းၵွႆႇၸဝ်ႈၽြႃးၼၼ်ႉ ၵေႃႉၼိုင်ႈႁဵတ်းၵႂၢမ်းတွၼ်ႈၼိုင်ႈ၊ ၵေႃႉၼိုင်ႈသင်ႇသွၼ်သူင်းမႃႉတွၼ်ႈၼိုင်ႈ၊ ၵေႃႉၼိုင်ႈႁေႃးလၢတ်ႈၵႂၢမ်းဢၼ်ၸဝ်ႈၽြႃး ႁႂ်ႈၽုၺ်ႇဢွၵ်ႇမွၵ်ႇလၢတ်ႈၼၼ်ႉတွၼ်ႈၼိုင်ႈ၊ ၵေႃႉၼိုင်ႈလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈတၢင်ႇမဵဝ်းၼၼ်ႉတွၼ်ႈၼိုင်ႈလႄႈ တၢင်ႇၵေႃႉသမ်ႉ ၽုၺ်ႇၼႄဢထိပ်ႉပႄႇၵႂၢမ်းပႅၵ်ႇပိူင်ႈၼၼ်ႉ ႁႂ်ႈၵူၼ်းႁူႉထွမ်ႇတွၼ်ႈၼိုင်ႈတႃႉ။ ၽူႈလႂ်ႁဵတ်းသင်ၵေႃႈ ႁႂ်ႈပဵၼ်တၢင်းဢၼ် ၸွႆႈၵမ်ႉၸွႆႈထွၵ်ႈၸႂ်ဝိၺိၺ်ႇ ၸိူဝ်းၸဝ်ႈတင်းသဵင်ႈတင်းလူင်တႃႉ။ ပေႃးမီးၶဝ်ၸိူဝ်းဢၼ် ၶႂ်ႈႁေႃးၶႂ်ႈလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈၸိုင် ၼမ်သေပိူၼ်ႈ ႁႂ်ႈမီးသွင်ၵေႃႉသၢမ်ၵေႃႉၵူၺ်းတႃႉ။ ႁႂ်ႈၵေႃႉၼိုင်ႈလၢတ်ႈယဝ်ႉၸင်ႇ ႁႂ်ႈတၢင်ႇၵေႃႉသိုပ်ႇလၢတ်ႈသေယဝ်ႉ သမ်ႉႁႂ်ႈမီးၵေႃႉၼိုင်ႈ ၽုၺ်ႇၼႄဢထိပ်ႉပႄႇၵႂၢမ်းၼၼ်ႉတႃႉ။ ပေႃးၵႃႈတီႈၼၼ်ႈ ယင်းဢမ်ႇမီးၵေႃႉဢၼ် ၽုၺ်ႇၼႄဢထိပ်ႉပႄႇၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈလႆႈၼၼ်ႉၸိုင် ယႃႇပေႁႂ်ႈၽူႈလႂ် လၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇပိူင်ႈၼၼ်ႉသေၵမ်း။ ႁႂ်ႈၶဝ်ယူႇတဵတ်ႈတဵတ်ႈ ၼႂ်းၸိူဝ်းၸဝ်ႈသေ လၢတ်ႈၼႂ်းၸႂ်ၶဝ် ဢိၵ်ႇတင်းတီႈၽြႃးပဵၼ်ၸဝ်ႈၵူၺ်းတႃႉ။ ပေႃးမီးၵူၼ်းသွင်သၢမ်ၵေႃႉ ႁေႃးလၢတ်ႈၵႂၢမ်းၸဝ်ႈၽြႃးၸိုင် ႁႂ်ႈၵူၼ်းတၢင်ႇၵေႃႉ ၸႅတ်ႈတူၺ်းၶေႃႈၵႂၢမ်းၶဝ်ၼၼ်ႉတႃႉ။ မိူဝ်ႈၵူၼ်းသေၵေႃႉၵေႃႉ ဢၼ်ၼင်ႈယူႇၵႃႈၼႂ်းပၢင်ၵုမ်ၼၼ်ႉလႄႈ လႆႈႁပ်ႉဢဝ် ၶၢဝ်ႇတြႃးၸဝ်ႈၽြႃးၸိုင် ႁႂ်ႈၵေႃႉဢၼ်ႁေႃးလၢတ်ႈယူႇၼၼ်ႉ ၵိုတ်းသေတႃႉ။ သူၵူႈၵေႃႉမီးဢၶႂၢင်ႉ ဢၼ်ႁေႃးလၢတ်ႈၵႂၢမ်းၸဝ်ႈၽြႃးယူႇဢေႃႈ။ ၵူၺ်းၵႃႈ ၵေႃႉၼိုင်ႈႁေႃးလၢတ်ႈယဝ်ႉၸင်ႇ ႁႂ်ႈတၢင်ႇၵေႃႉသိုပ်ႇႁေႃးလၢတ်ႈၵႂႃႇ။ ၼင်ႇႁိုဝ်သူၵူႈၵေႃႉ တၵ်းလႆႈသွၼ်ဢဝ်လႄႈ ႁႂ်ႈၵူႈၵေႃႉ လႆႈဢဵၼ်ႁႅင်းတႃႉ။ ၵေႃႉဢၼ်မီးသူးၵျေးၸူးၸဝ်ႈ ဢၼ်ႁေႃးလၢတ်ႈၵႂၢမ်းၸဝ်ႈၽြႃးၼၼ်ႉ တၵ်းလူဝ်ႇမေႃ ၶျုၵ်ႈထိင်းၸႂ်ဝိၺိၺ်ႇတူဝ်ၸဝ်ႈၵဝ်ႇဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈႁဝ်းလႆႈယုင်ႈယၢင်ႈသုၵ်ႉသၵ်ႉလႄႈ မၼ်းၸဝ်ႈၶႂ်ႈႁႂ်ႈႁဝ်း ၼိမ်ၸႂ်ၶျၢမ်းသႃႇဢေႃႈ။ ၼႂ်းမူႇၸုမ်းၸိူဝ်းၸဝ်ႈ ၵူၼ်းၸဝ်ႈၽြႃးတင်းလၢႆ ၵူႈတီႈၵူႈလႅၼ်ၼၼ်ႉ မႄႈယိင်းတင်းလၢႆ တၵ်းလႆႈယူႇတဵတ်ႇတဵတ်ႇ မိူဝ်ႈဢၼ်သူၸုတုမ်ၵူဝ်းၵွႆႇၸဝ်ႈၽြႃးၼၼ်ႉဢေႃႈ။ ၸိူဝ်ႉၼင်ႇဢၼ် ပိင်းၺၢပ်ႈတြႃးၵူၼ်းမဵဝ်းၸူးၶဝ် မီးဝႆႉၼၼ်ႉ ၶဝ်ဢမ်ႇမီးဢၶႂၢင်ႉလၢတ်ႈၵႂၢမ်းလႄႈ ၶဝ်တၵ်းလႆႈယူႇတႂ်ႈဢႃႇၼႃႇၽူဝ်ၶဝ်ဢေႃႈ။ ပေႃးၶဝ်ၶႂ်ႈႁူႉလွင်ႈတၢင်း သေၸိူဝ်ႉသေပိူင်ၸိုင် ႁႂ်ႈၶဝ်ထၢမ်ၽူဝ်ၶဝ် ၵႃႈတီႈႁိူၼ်းၶဝ်ပုၼ်ႉတႃႉ။ တၢင်းဢၼ် မႄႈယိင်းလၢတ်ႈၵႂၢမ်း ၼႂ်းမိူဝ်ႈဢၼ် ၸိူဝ်းၸဝ်ႈၸုတုမ်ၵၼ် ၵူဝ်းၵွႆႇၸဝ်ႈၽြႃးၼၼ်ႉ ပဵၼ်လွင်ႈတၢင်းဢၼ် လီဢူၵ်းလီဢၢႆဢေႃႈ။ ၼူၵ်ႉၵပတ်ႈတြႃး ၽြႃးပဵၼ်ၸဝ်ႈ လုၵ်ႉသေၵႃႈတီႈသူ ႁေႃးဢွၵ်ႇမႃးတႄႉႁိုဝ်း။ ဢမ်ႇၼၼ်လႄႈ တြႃးၸဝ်ႈၽြႃး ႁွတ်ႈထိုင်ၵႃႈတီႈသူၵူၺ်းႁိုဝ်း။ ပေႃးသေၵေႃႉသေၵူၼ်းထၢင်ႇဝႃႈ မၼ်းပဵၼ်ပရေႃးၽႅတ်ႈလႄႈသင်၊ ထၢင်ႇဝႃႈ မၼ်းလႆႈသူးၵျေးၸူးဝိၺိၺ်ႇၸဝ်ႈလႄႈသင်၊ မၼ်းတၵ်းလႆႈ ႁူႉမၢတ်ႈၵႂၢမ်းၵဝ် ဢၼ်တႅမ်ႈၵႂႃႇၸိူဝ်းၼႆႉ ပဵၼ်ပိင်းၺၢပ်ႈၸဝ်ႈၽြႃးဢေႃႈ။ ပေႃးမၼ်းဢမ်ႇဝႆႉဢယေးၵႂၢမ်းၵဝ်ၸိုင် ယႃႇပေဝႆႉဢယေးမၼ်းတႃႉ။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၶတ်းၸႂ်ၶႂ်ႈႁေႃးလၢတ်ႈၵႂၢမ်းၸဝ်ႈၽြႃးတႃႉ။ ၼႂ်းဝႃႈၼၼ်သေၵေႃႈ ယႃႇပေႁႄႉၶႅၼ်ၶဝ်ၸိူဝ်းဢၼ် လၢတ်ႈၵႂၢမ်းၽႃႇသႃႇဢၼ်ပႅၵ်ႇပိူင်ႈၼၼ်ႉတႃႉ။ သူႁဵတ်းသင်သေဢမ်ႇဝႃႈ ႁဵတ်းႁႂ်ႈထုၵ်ႇႁႂ်ႈဢၢပ်ႈ ၸွမ်းလွင်ႈၸွမ်းတၢင်းမၼ်းတႃႉ။ 1 ၵေႃးရိၼ်ႇထု ဢၶၢၼ်းလူင် 15။ မိူဝ်ႈလဵဝ်ၼႆႉ ပီႈၼွင်ႉၶဝ်ဢိူၺ်း၊ ၵဝ်ၶႂ်ႈပၼ်သတိသူ လူၺ်ႈလွင်ႈၶၢဝ်ႇတြႃးသိူဝ်းပျေႃႇ ဢၼ်ၵဝ်ၶႃႈႁေႃးလၢတ်ႈပၼ်သူ ဢၼ်သူႁပ်ႉတုင်းဢဝ် ဢိၵ်ႇတင်းသူယုမ်ႇမၢတ်ႈဢိင်ပိုင်ႈယူႇ မၼ်ႈမၼ်ႈၶိူင်ႇၶိူင်ႇၼၼ်ႉဢေႃႈ။ ၶၢဝ်ႇတြႃးသိူဝ်းပျေႃႇ ဢၼ်ၵဝ်ႁေႃးလၢတ်ႈၼႆႉ ပေႃးသူၵမ်ၵျၢင်ႉႁဵတ်းၸွမ်းယူႇမၼ်ႈမၼ်ႈလႄႈ ယင်းဢမ်ႇယုမ်ႇလၢႆလၢႆလွၵ်ႇလွၵ်ႇၸိုင် ၸဝ်ႈၽြႃးတၵ်းၵႄႇၶျွတ်ႈဢဝ်သူဢေႃႈ။ ၵဝ်ဢဝ်လွင်ႈတၢင်းဢၼ်ၵဝ်လႆႈႁပ်ႉတုင်းဢဝ်ဝႆႉ ဢၼ်ဢယေးယႂ်ႇသေပိူၼ်ႈၼၼ်ႉ ဢၢပ်ႈပၼ်တီႈသူဢေႃႈ။ လွင်ႈတၢင်းၼၼ်ႉၸမ်ႉ ပဵၼ်လွင်ႈတၢင်းဢၼ်ၸဝ်ႈၶရိၸ်ႈ လႆႈၶၢမ်ႇတၢႆပုၼ်ႈဢပျတ်ႈႁဝ်းတင်းလၢႆ မႅၼ်ႈၸွမ်းၵႃႈၼင်ႇဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈၼၼ်ႉဢေႃႈ။ ပိူၼ်ႈသၢင်းၸူဝ်ႇမၼ်းၸဝ်ႈသေယဝ်ႉ ၽြႃးပဵၼ်ၸဝ်ႈသမ်ႉ ဢဝ်မၼ်းၸဝ်ႈလုၵ်ႉၶိုၼ်းလိပ်းမႃး မိူဝ်ႈဢၼ်ထူၼ်ႈထိုင် 3 ဝၼ်းၼၼ်ႉလႄႈ မႅၼ်ႈၸွမ်းၵႃႈၼင်ႇဢၼ်တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈၼၼ်ႉဢေႃႈ။ မၼ်းၸဝ်ႈပေႃႇမႃး ၼႄတူဝ်မၼ်းၸဝ်ႈၵႃႈတီႈ သြႃႇပေႇတရုသေယဝ်ႉ သမ်ႉပေႃႇမႃးထႅင်ႈ ၵႃႈတီႈတမၢၼ်ႇၸဝ်ႈ 12 ၵေႃႉၼၼ်ႉဢေႃႈ။ ဝၢႆးၼၼ်ႉ မၼ်းၸဝ်ႈပေႃႇမႃး ၵႃႈတီႈၽၢႆႇၼႃႈတပႄးၸဝ်ႈ 500 ပၢႆၵေႃႉ ၼႂ်းၶိင်ႇလဵဝ်ဢေႃႈ။ ၼႂ်းၶဝ်ၸိူဝ်းဢၼ်လႆႈႁၼ်မၼ်းၸဝ်ႈၼၼ်ႉ ပိၵ်ႉသမ်ႉ ၶဝ်ၵမ်ႈၽွင်ႈတၢႆၵႂႃႇယဝ်ႉသေၵေႃႈ ၵမ်ႈၼမ် ဢသၢၵ်ႈယင်းလိပ်းယူႇ တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉဢေႃႈ။ လိုၼ်းၼၼ်ႉ မၼ်းၸဝ်ႈပေႃႇမႃး ၵႃႈတီႈယႃႇၵုပ်ႈသေယဝ်ႉ သမ်ႉပေႃႇမႃး ၵႃႈတီႈတမၢၼ်ႇၸဝ်ႈတင်းလၢႆထႅင်ႈဢေႃႈ။ လိုၼ်းသုတ်းသေပိူၼ်ႈၼၼ်ႉ မၼ်းၸဝ်ႈပေႃႇမႃးၵႃႈတီႈၵဝ် ဢၼ်ပဵၼ်ၸိူဝ်ႉၼင်ႇ ၵေႃႉဢၼ်ၵိူတ်ႇမႃး ဢၼ်ဢမ်ႇထုၵ်ႇၶိင်ႇထုၵ်ႇမိူဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၵဝ်ၼႆႉဢမ်ႇထုၵ်ႇၶၢမ်ႇႁွင်ႉဝႃႈ တမၢၼ်ႇၸဝ်ႈၽြႃးလႄႈ ပဵၼ်ၵေႃႉဢၼ်ယင်းတႅမ်ႇယေႃႈသေပိူၼ်ႈ ၵႃႈၼႂ်းတမၢၼ်ႇၸဝ်ႈတင်းလၢႆ ၵွပ်ႈပိူဝ်ႈၵဝ် ယၢမ်ႈၼိၵ်ႈၸၢၵ်ႈငႅၼ်းသႄး ၸိူဝ်းၸဝ်ႈၸဝ်ႈၽြႃးမႃးၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ ၵဝ်လႆႈပဵၼ် ၸိူဝ်ႉၼင်ႇဢၼ်ၵဝ်ပဵၼ်ယူႇမိူဝ်ႈလဵဝ်ၼႆႉလႄႈ ၵျေးၸူးၽြႃးပဵၼ်ၸဝ်ႈၼၼ်ႉ ၵဝ်လႆႈၶၢမ်ႇဢဝ်လၢႆလၢႆ ဢမ်ႇၸႂ်ႈဢေႃႈ။ ၵဝ်လႆႈၶတ်းၸႂ်ႁဵတ်းၵၢၼ်လိူဝ်တွၼ်းၼႃႇသေ တမၢၼ်ႇၸဝ်ႈတၢင်ႇၵေႃႉၸိူဝ်းၼၼ်ႉဢေႃႈ။ ပိၵ်ႉသမ်ႉဝႃႈၸိူင်ႉၼင်ႇၼႆသေၵေႃႈ မၼ်းဢမ်ႇၸႂ်ႈၵဝ်ၵေႃႉလဵဝ်ၵူၺ်းႁဵတ်း၊ ပဵၼ်ၵျေးၸူးၽြႃးပဵၼ်ၸဝ်ႈ ဢၼ်တႄႇယူႇၼႂ်းၵဝ်ၼၼ်ႉ ပၼ်ဢဵၼ်ပၼ်ႁႅင်းၵဝ်လႄႈႁဵတ်းဢေႃႈ။ ပိူဝ်ႈၼႆလႄႈ ပိၵ်ႉသမ်ႉပဵၼ်ၵဝ်ႁေႃးလၢတ်ႈသေဢမ်ႇဝႃႈ၊ ပဵၼ်တမၢၼ်ႇၸဝ်ႈတၢင်ႇၵေႃႉႁေႃးလၢတ်ႈသေဢမ်ႇဝႃႈ၊ ႁဝ်းႁေႃးလၢတ်ႈၵႂၢမ်းမိူၼ်ၵၼ်လႄႈ သူတင်းသဵင်ႈတင်းလူင်ၵေႃႈ ယုမ်ႇမၢတ်ႈၸိူင်ႉၼင်ႇၼၼ်ဢေႃႈ။ ပေႃးႁဝ်းႁေႃးလၢတ်ႈတြႃးၸဝ်ႈ လွင်ႈၸဝ်ႈၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉၸိုင်၊ ႁဵတ်းသင်လႄႈ ၼႂ်းသူၵမ်ႈၽွင်ႈသမ်ႉဝႃႈ ၵူၼ်းတၢႆဢမ်ႇၸၢင်ႈလုၵ်ႉၶိုၼ်းလိပ်းမႃးလႆႈ ဝႃႈၼင်ႇၼႆၸိူင်ႉၼင်ႇႁိုဝ်။ ပေႃးတေပဵၼ်ၸိူင်ႉၼင်ႇ ဢၼ်ၶဝ်ဝႃႈၼၼ်ႉၸိုင်၊ ၸဝ်ႈၶရိၸ်ႈဢမ်ႇၸၢင်ႈလုၵ်ႉၶိုၼ်းလိပ်းမႃးလႆႈယဝ်ႉဢေႃႈ။ ပေႃးၸဝ်ႈၶရိၸ်ႈ ယင်းဢမ်ႇလႆႈလုၵ်ႉၶိုၼ်းလိပ်းမႃးၸိုင်၊ တၢင်းဢၼ်ႁဝ်းႁေႃးလၢတ်ႈၼႆႉ ဢမ်ႇမီးဢၵျူဝ်း၊ တၢင်းဢၼ်သူယုမ်ႇမၢတ်ႈၵေႃႈ ဢမ်ႇမီးဢၵျူဝ်း။ လိူဝ်သေၼၼ်ႉဢမ်ႇၵႃး၊ ပေႃးၵူၼ်းတၢႆ ဢမ်ႇၸၢင်ႈလုၵ်ႉၶိုၼ်းလိပ်းမႃးလႆႈ ၸႂ်ႈတႄႉလႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈဢဝ်ၸဝ်ႈၶရိၸ်ႈ လုၵ်ႉၶိုၼ်းလိပ်းမႃးၸိုင်၊ တၢင်းဢၼ်ႁဝ်းႁေႃးလၢတ်ႈၼႆႉ ပဵၼ်တၢင်းဢၼ်ႁဝ်းပႅတ်ႉလႅၼ်ပိူၼ်ႈ လွင်ႈၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈႁဝ်းႁေႃးလၢတ်ႈဝႃႈ ၽြႃးပဵၼ်ၸဝ်ႈလႆႈဢဝ်ၸဝ်ႈၶရိၸ်ႈ လုၵ်ႉၶိုၼ်းလိပ်းမႃးၼၼ်ႉဢေႃႈ။ ပေႃးၵူၼ်းတၢႆဢမ်ႇၸၢင်ႈလုၵ်ႉၶိုၼ်းလိပ်းမႃးၸိုင်၊ ၸဝ်ႈၶရိၸ်ႈၵေႃႈ ဢမ်ႇလႆႈလုၵ်ႉၶိုၼ်းလိပ်းမႃးယဝ်ႉဢေႃႈ။ ပေႃးၸဝ်ႈၶရိၸ်ႈ ယင်းဢမ်ႇလုၵ်ႉၶိုၼ်းလိပ်းမႃးၸိုင်၊ တၢင်းယုမ်ႇမၢတ်ႈသူၼၼ်ႉၵေႃႈ ဢမ်ႇပွင်ႇလွင်ႈၵႃႈသင်ယဝ်ႉလႄႈ သူၵေႃႈ ယင်းမီးဢပျတ်ႈတုၸရိူၵ်ႈယူႇၵူၺ်းဢမ်ႇၵႃး၊ ၶဝ်ၸိူဝ်းဢၼ်ယုမ်ႇမၢတ်ႈၸဝ်ႈၶရိၸ်ႈသေ ၼွၼ်းလပ်းၼႂ်းတၢင်းတၢႆၵႂႃႇၸိူဝ်းၼၼ်ႉၵေႃႈ လႆႈလူႉသုမ်းၵႂႃႇယဝ်ႉဢေႃႈ။ ပေႃးႁဝ်းဢိင်ၸဝ်ႈၶရိၸ်ႈလႄႈ ၸၢင်ႈမုင်ႈမွင်းပုၼ်ႈတႃႇ ၸူဝ်ႈၼႆႉၸၢတ်ႈၼႆႉၵူၺ်းၸိုင်၊ ႁဝ်းၸိူဝ်းၼႆႉ ပဵၼ်ၵူၼ်းဢၼ်လီဢဵတ်းလူၼႃႇသေ သေၵူၼ်းလေႃးၵီႇၵႃႈမီးတင်းသဵင်ႈတင်းလူင်ယဝ်ႉဢေႃႈ။ ၵူၺ်းၵႃႈ လွင်ႈတႄႉမၼ်းၸမ်ႉ ၸဝ်ႈၶရိၸ်ႈလႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈ ဢဝ်လုၵ်ႉၶိုၼ်းလိပ်းမႃးလႄႈ ပဵၼ်ဢႃႇမၶၢမ်ႇ ပုၼ်ႈၶဝ်ၸိူဝ်းဢၼ် ၼွၼ်းလပ်းယူႇၵႃႈၼႂ်းတၢင်းတၢႆၼၼ်ႉ တၵ်းလႆႈၶိုၼ်းလိပ်းမႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ် တၢင်းတၢႆလႆႈၶဝ်ႈမႃးၵႃႈၼႂ်းလေႃးၵႃႉၼႆႉ ၵွပ်ႈလူၺ်ႈၵူၼ်းၵေႃႉၼိုင်ႈၼၼ်ႉ၊ တၢင်းဢၼ်လုၵ်ႉၶိုၼ်းလိပ်းမႃး သေၵႃႈတီႈတၢင်းတၢႆၼၼ်ႉၵေႃႈ ပဵၼ်မႃးၵွပ်ႈလူၺ်ႈၵူၼ်းၵေႃႉၼိုင်ႈဢေႃႈ။ ၸိူဝ်ႉၼင်ႇဢၼ် ၵူၼ်းတင်းသဵင်ႈတင်းလူင် ႁွတ်ႈထိုင်တၢင်းတၢႆ ၵွပ်ႈပိူဝ်ႈဢႃႇတမ်ႇၼၼ်ႉ၊ ၵူၼ်းတင်းသဵင်ႈတင်းလူင် တၵ်းလႆႈလုၵ်ႉသေၵႃႈတီႈတၢင်းတၢႆ ၶိုၼ်းမီးဢသၢၵ်ႈမႃးၼၼ်ႉ ပဵၼ်ၵွပ်ႈပိူဝ်ႈၸဝ်ႈၶရိၸ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ ၵမ်းၽႂ်ၵမ်းမၼ်း တၵ်းတမ်းၵၼ်ပဵၼ်မႃးဢေႃႈ။ ၸဝ်ႈၶရိၸ်ႈၶိုၼ်းမီးဢသၢၵ်ႈမႃးဢွၼ်တၢင်းပိူၼ်ႈသေယဝ်ႉ၊ ၼႂ်းမိူဝ်ႈဢၼ်မၼ်းၸဝ်ႈၸႂႃႉမႃးၼၼ်ႉ ၶဝ်ၸိူဝ်းဢၼ်ပဵၼ်ၵူၼ်းမၼ်းၸဝ်ႈတင်းလၢႆ တၵ်းၶိုၼ်းမီးဢသၢၵ်ႈမႃးဢေႃႈ။ လိုၼ်းၼၼ်ႉ ၵမ်ႇၽႃႇတၵ်းသုတ်းသဵင်ႈလႄႈ ၸဝ်ႈၶရိၸ်ႈတၵ်းပႄႉၼႅင်ႇလႄႈ ယႃႉပႅတ်ႈၶုၼ်ၽီႁၢႆႉတင်းသဵင်ႈတင်းလူင်၊ ၶုၼ်ဢႃႇၼႃႇတင်းသဵင်ႈတင်းလူင်၊ ဢိၵ်ႇတင်း ၶုၼ်တၢၼ်းၶူဝ်းတင်းသဵင်ႈတင်းလူင်သေယဝ်ႉ၊ ဢဝ်မိူင်းၸဝ်ႈ ဢၢပ်ႈပၼ်ၵႃႈၼႂ်းမိုဝ်းၽြႃးပဵၼ်ၸဝ်ႈ ပေႃႈၸဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၸဝ်ႈၶရိၸ်ႈတၵ်းဢုပ်ႉပိူင်ႇ တေႃႇထိုင်ႁွတ်ႈ ၶိင်ႇဢၼ်ၽြႃးပဵၼ်ၸဝ်ႈ ယႃႉၽဵဝ်ႈပႅတ်ႈ ရၢၼ်ႇသူႇတင်းလၢႆလႄႈ ဢဝ်ဝႆႉၵႃႈတီႈတႂ်ႈတိၼ်မၼ်းၸဝ်ႈၼၼ်ႉဢေႃႈ။ ရၢၼ်ႇသူႇလိုၼ်းသုတ်းၸမ်ႉ ပဵၼ်ၶုၼ်မရၼႃႉဢေႃႈ။ လွင်ႈမၼ်းၸမ်ႉ မၼ်းမႅၼ်ႈၸွမ်းၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၽြႃးပဵၼ်ၸဝ်ႈ ဢဝ်ၵႃႈမီးတင်းသဵင်ႈတင်းလူင် ဝႆႉၵႃႈတႂ်ႈတိၼ်မၼ်းၸဝ်ႈဢေႃႈ ဝႃႈၼင်ႇၼႆၼၼ်ႉသေၵေႃႈ ႁဝ်းႁူႉပွင်ႇလႅင်း ၵႂၢမ်းဢၼ်ဝႃႈ ၵႃႈမီးတင်းသဵင်ႈတင်းလူင်ၼၼ်ႉ ဢမ်ႇပႃးတူဝ်ၽြႃးပဵၼ်ၸဝ်ႈ။ ၸဝ်ႈဢၼ်ဢဝ်ၵႃႈမီးတင်းသဵင်ႈတင်းလူင် ဝႆႉၵႃႈတႂ်ႈတိၼ်ၸဝ်ႈၶရိၸ်ႈၼၼ်ႉဢေႃႈ။ မိူဝ်ႈဢၼ်ၵႃႈမီးတင်းသဵင်ႈတင်းလူင် တူၵ်းႁွတ်ႈၵႃႈတႂ်ႈတိၼ်ၸဝ်ႈၶရိၸ်ႈယဝ်ႉၼၼ်ႉၸိုင်၊ ၸဝ်ႈၶရိၸ်ႈၵေႃႉဢၼ်ပဵၼ်လုၵ်ႈၸဝ်ႈၼၼ်ႉ တၵ်းဢဝ်တူဝ်ၸဝ်ႈၵဝ်ႇ ယူႇတႂ်ႈဢႃႇၼႃႇၽြႃးပဵၼ်ၸဝ်ႈ၊ ၸဝ်ႈဢၼ်ဢဝ်ၵႃႈမီးတင်းသဵင်ႈတင်းလူင် ဝႆႉၵႃႈတႂ်ႈတၢင်းဢၼ်မၼ်းၸဝ်ႈဢုပ်ႉပိူင်ႇၼၼ်ႉဢေႃႈ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ တၵ်းဢုပ်ႉပိူင်ႇၵႃႈမီးတင်းသဵင်ႈတင်းလူင် ပျေႉပျေႉၸုမ်ႇၸုမ်ႇဢေႃႈ။ ထႅင်ႈမဵဝ်းၼိုင်ႈၸမ်ႉ၊ မီးၶဝ်ၸိူဝ်းဢၼ်ၶၢမ်ႇဢဝ်မင်ႇၵလႃႇပတိၸၢမ်ႇ ပုၼ်ႈၵူၼ်းဢၼ်တၢႆယဝ်ႉၼၼ်ႉလူးၵွၼ်ႇဢေႃႈ။ လွင်ႈဢၼ်ၶဝ်ႁဵတ်းၼၼ်ႉ မီးဢၵျူဝ်းၵႃႈသင်။ ပေႃးၵူၼ်းတၢႆယဝ်ႉ ယင်းဢမ်ႇလုၵ်ႉၶိုၼ်းမီးဢသၢၵ်ႈမႃးလႆႈ မႅၼ်ႈၸွမ်းၼင်ႇၶဝ်ၵမ်ႈၽွင်ႈဝႃႈၼၼ်ႉၸိုင်၊ ၶဝ်လူဝ်ႇလႆႈၶၢမ်ႇဢဝ်မင်ႇၵလႃႇပတိၸၢမ်ႇ ပုၼ်ႈၶဝ်ၸိူဝ်းဢၼ်တၢႆၵႂႃႇယဝ်ႉၼၼ်ႉႁဵတ်းသင်။ ႁဝ်းၸိူဝ်းၼႆႉၸမ်ႉ ၶၢမ်ႇၽေးဢၼ်ႇတရေႇ ယူႇၵူႈၶိင်ႇၵူႈယၢမ်းႁဵတ်းသင်။ ပီႈၼွင်ႉၶဝ်ဢိူၺ်း၊ ၵဝ်ထူပ်းၽေးတၢင်းတၢႆ ယူႇၵူႈဝၼ်းဢေႃႈ။ ၵဝ်ႁတ်းလၢတ်ႈၸိူဝ်ႉၼင်ႇၼႆ ၵွပ်ႈပိူဝ်ႈၵဝ်သိူဝ်းပျေႃႇ ၼႂ်းလွင်ႈဢၼ်သူတႄႇယူႇၼႂ်းၸဝ်ႈႁဝ်း ၸဝ်ႈယေႇသုၶရိၸ်ႈဢေႃႈ။ ပိၵ်ႉသမ်ႉ ၵဝ်တိုၵ်းတေႃးတူဝ်ထိူၼ်ႇႁၢႆႉလူင် ၵႃႈတီႈၼႂ်းဝဵင်းဢေးၽႅတ်ႈၼႆႉသေၵေႃႈ၊ ၸွမ်းၼင်ႇဢလူဝ်ႇၵူၼ်းလေႃးၵီႇဝႃႈၸိုင်၊ ၵဝ်တၵ်းမီးဢၵျူဝ်းၵႃႈသင်။ ပေႃးၵူၼ်းတၢႆ ဢမ်ႇလုၵ်ႉၶိုၼ်းလႄႈ မီးဢသၢၵ်ႈမႃးလႆႈတႄႉၸိုင်၊ ႁႂ်ႈႁဝ်းဢွၼ်ၵၼ်ႁဵတ်းၸွမ်းထုင်းၵႂၢမ်းဢၼ်ဝႃႈ၊ ဢွၼ်ၵၼ်ၵိၼ် ဢွၼ်ၵၼ်သူတ်ႉ မူၼ်ႈမူၼ်ႈပျေႃႇပျေႃႇ မိူဝ်ႈလဵဝ်ၼႆႉတႃႉႁဝ်း၊ ပိူဝ်ႈဝႃႈ ႁဝ်းတေတၢႆမိူဝ်ႈၽုၵ်ႈႁိုဝ် ဢမ်ႇႁူႉ ဝႃႈၼင်ႇၼႆၼၼ်ႉတႃႉႁဝ်း။ ယႃႇပေထွမ်ႇၽိတ်းသေၵမ်း။ ၵႂၢမ်းဢၼ်ဝႃႈ ၵေႃႉသႄႈဢၼ်ႁၢႆႉမိူၵ်ႈၼၼ်ႉ ၸၢင်ႈယႃႉပႅတ်ႈဢၵျၢင်ႉဢၼ်လီဢေႃႈ ဝႃႈၼင်ႇၼႆၼၼ်ႉ ၸႂ်ႈတႄႉဢေႃႈ။ ၶိုၼ်းမႃးၸွမ်းသဵၼ်ႈတၢင်းဢၼ်သိုဝ်ႈတေႃႇလႄႈ ယႃႇပေႁဵတ်းဢပျတ်ႈတုၸရိူၵ်ႈ။ ၼႂ်းသူၼႆႉ ယင်းမီးၶဝ်ၸိူဝ်းဢၼ် ဢမ်ႇႁူႉၽြႃးပဵၼ်ၸဝ်ႈလႄႈ ၵဝ်ဝႃႈၸိူဝ်ႉၼင်ႇၼႆ ႁႂ်ႈသူလႆႈဢူၵ်းလႆႈဢၢႆဢေႃႈ။ ၵူၼ်းၵမ်ႈၽွင်ႈ ၸၢင်ႈထၢမ်လႄႈဝႃႈ၊ ၶဝ်ၸိူဝ်းဢၼ်တၢႆယဝ်ႉၼၼ်ႉ တေႁဵတ်းၸိူဝ်ႉၼင်ႇႁိုဝ် လုၵ်ႉၶိုၼ်းလိပ်းမႃးလႆႈ။ ပေႃးၶဝ်လုၵ်ႉၶိုၼ်းလိပ်းမႃးၸိုင်၊ တူဝ်ၶၼ်ႇထႃႇၶဝ် တေပဵၼ်တူဝ်ၸိူဝ်ႉၼင်ႇႁိုဝ်ဝႆႉ ဝႃႈၼင်ႇၼႆဢေႃႈ။ သူၸိူဝ်းဢၼ်ၺၢၼ်ႇတိုၼ်ႈၶဝ်ဢိူၺ်း၊ မိူဝ်ႈဢၼ်သူဝၢၼ်ႇမဵတ်ႉၽၼ်း ၵႃႈၼႂ်းလိၼ်ၼၼ်ႉ၊ ပေႃးမၼ်းဢမ်ႇတၢႆၸိုင်၊ မၼ်းတေႁဵတ်းႁိုဝ် တႅၵ်ႇငွၵ်ႈဢွၵ်ႇမႃးလႆႈ။ မဵတ်ႉၶဝ်ႈၸုင်ႇသေဢမ်ႇဝႃႈ၊ မဵတ်ႉၶဝ်ႈမဵဝ်းလႂ်သေဢမ်ႇဝႃႈ၊ မဵတ်ႉၽၼ်းဢၼ်သူဝၢၼ်ႇပိုၼ်ၵႃႈၼႂ်းလိၼ်ၼၼ်ႉ ပဵၼ်မဵတ်ႉၽၼ်းမၼ်းၵူၺ်းဢေႃႈ။ သူဢမ်ႇဢဝ်တူၼ်ႈမၼ်းၽုၵ်ႇဢေႃႈ။ ၽြႃးပဵၼ်ၸဝ်ႈႁဵတ်းႁႂ်ႈ တူၼ်ႈဢၼ်မၼ်းၸဝ်ႈမီးဢလူဝ်ႇၼၼ်ႉ တႅၵ်ႇငွၵ်ႈဢွၵ်ႇမႃး ၵႃႈတီႈမဵတ်ႉၽၼ်းမဵဝ်းၽႂ်မဵဝ်းမၼ်း ပဵၼ်မႃး တူၼ်ႈမဵဝ်းလႂ်မဵဝ်းၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၵႃႈဢၼ်မီးဢသၢၵ်ႈတင်းမူတ်း မီးၼိူဝ်ႉဢၼ်ပႅၵ်ႇပိူင်ႈၵၼ် ႁင်းၽႂ်ႁင်းမၼ်းဢေႃႈ။ ၼိူဝ်ႉၵူၼ်း ပဵၼ်ႁင်းမၼ်းမဵဝ်းၼိုင်ႈ၊ ၼိူဝ်ႉတူဝ်သီႇတိၼ် ပဵၼ်မဵဝ်းၼိုင်ႈ၊ ၼိူဝ်ႉၼူၵ်ႉ ပဵၼ်မဵဝ်းၼိုင်ႈ၊ ၼိူဝ်ႉပႃ ပဵၼ်မဵဝ်းၼိုင်ႈ၊ ပဵၼ်ဝႆႉမဵဝ်းၽႂ်မဵဝ်းမၼ်းဢေႃႈ။ မိူၼ်ၼင်ႇၼၼ် မီးတူဝ်ၶၼ်ႇထႃႇ မဵဝ်းဢၼ်ယူႇၵႃႈၼိူဝ်ၽႃႉၵၢင်ႁၢဝ်၊ ဢိၵ်ႇတင်း တူဝ်ၶၼ်ႇထႃႇ မဵဝ်းဢၼ်မီးယူႇၵႃႈၼိူဝ်လိၼ်မိူင်းဢေႃႈ။ ၵူၺ်းၵႃႈ မုၼ်သရေႇႁၢင်ႈၽၢင်တူဝ်ၶၼ်ႇထႃႇ မဵဝ်းဢၼ်ယူႇၼႂ်းၽႃႉၵၢင်ႁၢဝ် ဢမ်ႇမိူၼ် မုၼ်သရေႇႁၢင်ႈၽၢင် တူဝ်ၶၼ်ႇထႃႇ မဵဝ်းဢၼ်ယူႇၵႃႈၼိူဝ်လိၼ်မိူင်းၼႆႉဢေႃႈ။ လႅတ်ႇၵၢင်ဝၼ်း မီးမုၼ်သရေႇမဵဝ်းၼိုင်ႈ၊ လိူၼ်မီးမုၼ်သရေႇမဵဝ်းၼိုင်ႈလႄႈ လၢဝ်တင်းလၢႆသမ်ႉ မီးမုၼ်သရေႇမဵဝ်းၼိုင်ႈဢေႃႈ။ လၢဝ်တင်းလၢႆ ႁူၺ်ႇၼိုင်ႈလႄႈႁူၺ်ႇၼိုင်ႈ ယင်းမီးမုၼ်သရေႇ ဢၼ်ပႅၵ်ႇပိူင်ႈၵၼ်ယူႇဢေႃႈ။ မိူဝ်ႈဢၼ်လုၵ်ႉသေၵႃႈတၢင်းတၢႆ လုၵ်ႉၶိုၼ်းလိပ်းမႃးၼၼ်ႉၵေႃႈ မၼ်းတၵ်းပဵၼ်ၸိူဝ်ႉၼင်ႇၼၼ်ဢေႃႈ။ တူဝ်ၶၼ်ႇထႃႇ ဢၼ်ဢဝ်ၽင်ၵႂႃႇၼၼ်ႉ ပဵၼ်တူဝ်ဢၼ်ၸၢင်ႈလူႉလႅဝ်တူဝ်ၼဝ်ႈဢေႃႈ။ မိူဝ်ႈလုၵ်ႉၶိုၼ်းလိပ်းမႃးၸမ်ႉ မၼ်းဢမ်ႇၸၢင်ႈလူႉလႅဝ်တူဝ်ၼဝ်ႈဢေႃႈ။ တူဝ်ၶၼ်ႇထႃႇ ဢၼ်ဢဝ်ၽင်ၵႂႃႇၼၼ်ႉ ဢမ်ႇမီးသရေႇလႄႈ ဢမ်ႇလီတူၺ်း။ မိူဝ်ႈတူဝ်ၶၼ်ႇထႃႇၼၼ်ႉ လုၵ်ႉၶိုၼ်းလိပ်းမႃးၼၼ်ႉၸမ်ႉ မၼ်းမီးႁႅင်းတၢၼ်းၶူဝ်း ဢိၵ်ႇတင်း မီးမုၼ်သရေႇဢေႃႈ။ တူဝ်ၶၼ်ႇထႃႇ ဢၼ်ဢဝ်ၽင်ၵႂႃႇၼၼ်ႉ ပဵၼ်တူဝ်ၼိူဝ်ႉလိူတ်ႈဢေႃႈ။ မိူဝ်ႈတူဝ်ၶၼ်ႇထႃႇၼၼ်ႉ လုၵ်ႉၶိုၼ်းလိပ်းမႃးၼၼ်ႉၸမ်ႉ မၼ်းပဵၼ်တူဝ်ဝိၺိၺ်ႇဢေႃႈ။ ၸိူဝ်ႉၼင်ႇဢၼ်မီးတူဝ်ၶၼ်ႇထႃႇၼိူဝ်ႉလိူတ်ႈၼၼ်ႉ ပဵၼ်တူဝ်ဝိၺိၺ်ႇဢေႃႈ။ လွင်ႈမၼ်းၸမ်ႉ ၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ဢႃႇတမ်ႇ ၵေႃႉဢၼ်ပဵၼ်မႃးဢွၼ်တၢင်းပိူၼ်ႈၼၼ်ႉ ပဵၼ်ၵူၼ်းၼိူဝ်ႉလိူတ်ႈ ဢၼ်ဢသၢၵ်ႈလိပ်းယူႇဢေႃႈ ဝႃႈၼင်ႇၼႆလႄႈ ဢႃႇတမ်ႇ ၵေႃႉဢၼ်ပဵၼ်မႃးၵမ်းလိုၼ်းၼၼ်ႉၸမ်ႉ ပဵၼ်ၸဝ်ႈဝိၺိၺ်ႇဢၼ်ပၼ်ဢသၢၵ်ႈဢေႃႈ။ တူဝ်ဝိၺိၺ်ႇမႃးဢွၼ်တၢင်းဢမ်ႇၸႂ်ႈ၊ တူဝ်ၼိူဝ်ႉလိူတ်ႈမႃးဢွၼ်တၢင်းယဝ်ႉၸင်ႇ တူဝ်ဝိၺိၺ်ႇမႃးဢေႃႈ။ ဢႃႇတမ်ႇ ၵေႃႉဢွၼ်တၢင်းၼၼ်ႉ ၽြႃးပဵၼ်ၸဝ်ႈ ဢဝ်မုၼ်ႈလိၼ်ႁဵတ်းလႄႈ မၼ်းပဵၼ်ၵူၼ်းဢၼ်လုၵ်ႉတီႈလိၼ်မႃးဢေႃႈ။ ဢႃႇတမ်ႇ ၵေႃႉၵမ်းလိုၼ်းၼၼ်ႉၸမ်ႉ လုၵ်ႉၵႃႈတီႈၽႃႉၵၢင်ႁၢဝ်မႃးဢေႃႈ။ ၶဝ်ၸိူဝ်းဢၼ်ၸၢပ်ႈသႅင်ႇၵၼ်တင်း လိၼ်မိူင်းတင်းလၢႆ လႆႈပဵၼ်မိူၼ်ၵူၼ်းဢၼ်လုၵ်ႉၵႃႈတီႈလိၼ်မႃးၼၼ်ႉဢေႃႈ။ ၶဝ်ၸိူဝ်းဢၼ်ပဵၼ်ၵူၼ်းမိူင်းၽႃႉၵၢင်ႁၢဝ်တင်းလၢႆၵေႃႈ လႆႈပဵၼ်မိူၼ်ၵေႃႉဢၼ်လုၵ်ႉၵႃႈတီႈၽႃႉၵၢင်ႁၢဝ်မႃးၼၼ်ႉဢေႃႈ။ ၸိူဝ်ႉၼင်ႇဢၼ်ႁဝ်းမီးႁၢင်ႈၽၢင်ၵူၼ်းဢၼ်လုၵ်ႉၵႃႈတီႈလိၼ်မႃးလႄႈ ယင်းမီးႁၢင်ႈၽၢင်ၵူၼ်းဢၼ်လုၵ်ႉၵႃႈတီႈၽႃႉၵၢင်ႁၢဝ်မႃးၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်လၢတ်ႈဝႃႈ ၵူၼ်းဢၼ်ပဵၼ်ၼိူဝ်ႉပဵၼ်လိူတ်ႈ ဢမ်ႇၸၢင်ႈၶၢမ်ႇဢဝ်ဢမူၺ်ႇမိူင်းၽြႃးပဵၼ်ၸဝ်ႈလႆႈဢေႃႈ။ မိူၼ်ၼင်ႇၼၼ် မဵဝ်းဢၼ်ၸၢင်ႈတူႇၸၢင်ႈၼဝ်ႈၼၼ်ႉၵေႃႈ ဢမ်ႇၸၢင်ႈၶၢမ်ႇဢဝ် ဢမူၺ်ႇဢၼ်ဢမ်ႇတူႇဢမ်ႇၼဝ်ႈၼၼ်ႉလႆႈဢေႃႈ။ ထွမ်ႇဢဝ်တြႃးဢၼ်လိုၵ်ႉဢၼ်လမ်ႇၼႆႉတႃႉ။ ႁဝ်းၸိူဝ်းၼႆႉၵူႈၵေႃႉ တေလႆႈတၢႆဢမ်ႇၸႂ်ႈ။ ၵူၺ်းၵႃႈ ၸူဝ်ႈၽႅပ်ႉတႃၼိုင်ႈၵူၺ်း ႁဝ်းၵူႈၵေႃႉ တၵ်းၶၢမ်ႇတၢင်းဢၼ်လႅၵ်ႈလၢႆႈပဵၼ်ဢၼ်မႂ်ႇမူတ်း မိူဝ်ႈဢၼ်မီးသဵင်ပဝ်ႇ ၼႄးၶရႃႇလိုၼ်းလင်သုတ်းၼၼ်ႉဢေႃႈ။ လွင်ႈမၼ်းၸမ်ႉ ၼႂ်းမိူဝ်ႈဢၼ်သဵင်ၼႄးၶရႃႇပေႃႇမႃးၼၼ်ႉၸိုင် ၶဝ်ၸိူဝ်းဢၼ်တၢႆယဝ်ႉၼၼ်ႉ တၵ်းလုၵ်ႉၶိုၼ်းလိပ်းမႃး တႄႇယူႇၼႂ်းတၢင်းဢၼ်ဢမ်ႇတူႇဢမ်ႇၼဝ်ႈလႄႈ ႁဝ်းၵူႈၵေႃႉၵေႃႈ တၵ်းၶၢမ်ႇတၢင်းဢၼ်လႅၵ်ႈလၢႆႈၵႂႃႇဢေႃႈ။ လွင်ႈမၼ်းၸမ်ႉ တၢင်းဢၼ်ၸၢင်ႈတူႇၸၢင်ႈၼဝ်ႈၼႆႉ တၵ်းလႅၵ်ႈလၢႆႈပဵၼ်တၢင်းဢၼ်ဢမ်ႇၸၢင်ႈတူႇၸၢင်ႈၼဝ်ႈၵႂႃႇၼၼ်ႉလႄႈ ၵူၼ်းၼိူဝ်ႉလိူတ်ႈဢၼ်ၸၢင်ႈတၢႆၼႆႉၵေႃႈ တၵ်းလႅၵ်ႈလၢႆႈပဵၼ်ၵူၼ်းဢၼ်ဢမ်ႇၸၢင်ႈတၢႆဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်တၢင်းဢၼ်ၸၢင်ႈတူႇၸၢင်ႈၼဝ်ႈ လႆႈလႅၵ်ႈလၢႆႈၵႂႃႇ ပဵၼ်တၢင်းဢၼ်ဢမ်ႇၸၢင်ႈတူႇၸၢင်ႈၼဝ်ႈၼၼ်ႉသေယဝ်ႉ ၵူၼ်းၼိူဝ်ႉလိူတ်ႈဢၼ်ၸၢင်ႈတၢႆၵေႃႈ လႆႈလႅၵ်ႈလၢႆႈပဵၼ်ၵူၼ်းဢၼ်ဢမ်ႇၸၢင်ႈတၢႆယဝ်ႉၼၼ်ႉၸိုင် တၵ်းမႅၼ်ႈၸွမ်းၵႃႈၼႂ်းၵျၢမ်းလိၵ်ႈဢၼ်တႅမ်ႈဝႆႉဝႃႈ မရၼႃႉလႆႈလူႉသုမ်းယဝ်ႉလႄႈ လႆႈၶၢမ်ႇတၢင်းဢၼ်ပေႉၼႅင်ႇယဝ်ႉ ဝႃႈၼင်ႇၼႆလႄႈ သမ်ႉတႅမ်ႈဝႆႉထႅင်ႈဝႃႈ ၶုၼ်မရၼႃႉဢိူၺ်း၊ တၢင်းဢၼ်မႂ်းပေႉၼႅင်ႇၼၼ်ႉ ဢမ်ႇမီးၵႃႈလႂ်ယဝ်ႉ။ ၶုၼ်မရၼႃႉဢိူၺ်း၊ ၵွင်ႉႁႅၼ်မႂ်းၼၼ်ႉ မီးၵႃႈတီႈလႂ်ယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ ၵွင်ႉႁႅၼ်ၶုၼ်မရႃႇၼၼၼ်ႉ ပဵၼ်ဢပျတ်ႈဢေႃႈ။ တၢၼ်းၶူဝ်းဢပျတ်ႈၸမ်ႉ ပဵၼ်ပိင်းၺၢပ်ႈတြႃးဢေႃႈ။ ၵူၺ်းၵႃႈ ၵျေးၸူးၽြႃးပဵၼ်ၸဝ်ႈ ဢၼ်ပၼ်ဢၶႂၢင်ႉ ႁႂ်ႈႁဝ်းလႆႈပေႉၼႅင်ႇ ၵွပ်ႈပိူဝ်ႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈၼၼ်ႉ ယႂ်ႇၼႃႇလူင်လၢင်ဢေႃႈ။ ပိူဝ်ႈၼႆလႄႈ ပီႈၼွင်ႉဢၼ်ၵဝ်ႁၵ်ႉၶဝ်ဢိူၺ်း၊ တႄႇယူႇၼႂ်းတၢင်းယုမ်ႇမၢတ်ႈ မၼ်ႈမၼ်ႈၶိူင်ႇၶိူင်ႇလႄႈ ယႃႇပေႁႂ်ႈလႆႈၸၢႆႉၵႂႃႇပိူင်ႈၵႂႃႇတႃႉ။ ၸွမ်းၼင်ႇသူႁူႉဝႃႈ ၵၢၼ်ငၢၼ်းၸဝ်ႈယေႇသု ဢၼ်သူပွင်ႁဵတ်းၼၼ်ႉ မၼ်းဢမ်ႇသုမ်းဢၵျူဝ်းလႄႈ ဢွၼ်ၵၼ်ၶတ်းၸႂ်ၶတ်းၶေႃး ပွင်ႁဵတ်းၵၢၼ်မၼ်းၸဝ်ႈ တႃႇသေႇဢမ်ႇထၢတ်ႇတႃႉ။ 1 ၵေႃးရိၼ်ႇထု ဢၶၢၼ်းလူင် 16။ လူၺ်ႈလွင်ႈဢၼ်သူတႅမ်ႈထၢမ်လွင်ႈငိုၼ်းလူႇ ဢၼ်သူတၵ်းလႆႈၵဵပ်းႁွမ်ဝႆႉ ပုၼ်ႈၵူၼ်းၸဝ်ႈၽြႃး ဢၼ်မီးၵႃႈၼႂ်းမိူင်းယုတႃႉၼၼ်ႉၸမ်ႉ၊ သူထုၵ်ႇလီႁဵတ်းမိူၼ်ၼင်ႇ ဢၼ်ၵဝ်သင်ႇလၢတ်ႈဝႆႉ တီႈၸိူဝ်းၸဝ်ႈတင်းလၢႆ ၵႃႈၼႂ်းမိူင်းၵလႃႇတိၼၼ်ႉဢေႃႈ။ ၼႂ်းဝၼ်းတၼင်းၵၼူၺ်ႇၵူႈဝၼ်းၼၼ်ႉ ႁႂ်ႈၵူႈၵေႃႉၵူႈၵူၼ်း သႂ်ႇငိုၼ်းလူႇၼမ်ၼမ်ၵႄႇၵႄႇ ၸွမ်းၼင်ႇဢၼ်မၼ်းမီးၼၼ်ႉတႃႉ။ ဢဝ်ငိုၼ်းလူႇၼၼ်ႉ ၵဵပ်းႁွမ်ဝႆႉ ၼင်ႇႁိုဝ် ၵဝ်တၵ်းဢမ်ႇလႆႈၵဵပ်းထႅင်ႈ မိူဝ်ႈဢၼ်ၵဝ်မႃးတီႈသူၼၼ်ႉတႃႉ။ ႁဵတ်းၼၼ်လႄႈ မိူဝ်ႈဢၼ်ၵဝ်ႁွတ်ႈထိုင်တီႈသူၼၼ်ႉ ၵဝ်တၵ်းပွႆႇၸႂ်ႉ ၵူၼ်းၸိူဝ်းဢၼ်သူယုမ်ႇၸႂ်ၼၼ်ႉလႄႈ ႁႂ်ႈၶဝ်ပႃးဢဝ်လိၵ်ႈၵဝ် ဢိၵ်ႇတင်းငိုၼ်းလူႇသူၼၼ်ႉ ၵႂႃႇသူင်ႇၵႃႈတီႈဝဵင်းယေႇရုသလႅမ်ႇဢေႃႈ။ ပေႃးဝႃႈၵဝ်ၵေႃႈထုၵ်ႇလီၵႂႃႇၸိုင် တၵ်းၵႂႃႇဢေႃႈ။ ၶဝ်ၸိူဝ်းၼၼ်ႉၵေႃႈ တေၵႂႃႇၸွမ်းလူၺ်ႈၵၼ်တင်းၵဝ်ဢေႃႈ။ ပိူဝ်ႈဢၼ်ၵဝ်လူဝ်ႇၵႂႃႇၵႃႈတီႈမိူင်းမႃႇၵေႇတေႃးၼိလႄႈ ၵဝ်တေလတ်းၵႂႃႇၸွမ်းသဵၼ်ႈတၢင်းမိူင်းမႃႇၵေႇတေႃးၼိသေလႄႈ မႃးၸူးသူဢေႃႈ။ ၵဝ်ဢၢင်ႈတေယူႇတီႈသူႁိုင်တၢၼ်ႇတၢၼ်ႇလႄႈ ယူဝ်တေယူႇၸူဝ်ႈၶၢဝ်းၶိင်ႇၵတ်း တေႃႇပေႃးပူၼ်ႉဢေႃႈ။ သူၵေႃႈ တေၸၢင်ႈၸွႆႈထႅမ်ၵဝ် ႁႂ်ႈလႆႈသိုပ်ႇၶၢဝ်းတၢင်းၵႂႃႇ၊ ႁႂ်ႈလႆႈႁွတ်ႈထိုင်ၵႂႃႇ တီႈဢၼ်ၵဝ်ၶႂ်ႈၵႂႃႇထႅင်ႈၼၼ်ႉဢေႃႈ။ ၵဝ်ဢမ်ႇၶႂ်ႈမႃးလႄႇသူ ၵႅပ်ႉၼိုင်ႈၵမ်းဢွၼ်ႇၼိုင်ႈၵူၺ်းလႄႈ ပူၼ်ႉၵႂႃႇဢေႃႈ။ ပေႃးၸဝ်ႈၽြႃးမီးဢလူဝ်ႇၸိုင် ၵဝ်တေယူႇႁိုင်တၢၼ်ႇတၢၼ်ႇဢေႃႈ။ ၼႂ်းဝႃႈၼၼ်သေၵေႃႈ ၵဝ်တေယူႇၵႃႈတီႈဝဵင်းဢေးၽႅတ်ႈၼႆႉ တေႃႇထိုင်ႁွတ်ႈဝၼ်းပွႆးပိၼ်ႇတေႇၵုတ်ႉတေႇလူးၵွၼ်ႇဢေႃႈ။ ၵႃႈတီႈၼႆႈ ပိၵ်ႉသမ်ႉမီးၶဝ်ၸိူဝ်းဢၼ်သၢၼ်ၶတ်းၵၼ်တင်းႁဝ်းၼမ်ၼႃႇသေၵေႃႈ မီးဢၶႂၢင်ႉဢယေးလီၼႃႇ ပုၼ်ႈတႃႇၼႃႈၵၢၼ်သႃႇသၼႃႇၸဝ်ႈၽြႃးတႄႉတႄႉဢေႃႈ။ မိူဝ်ႈဢၼ်သြႃႇတိမေႃးသေႇ ႁွတ်ႈမႃးၵႃႈတီႈသူၸိုင် လူတူၺ်းမၼ်း ၼင်ႇႁိုဝ်မၼ်းတၵ်းဢမ်ႇလႆႈမီးတၢင်းဢၼ်ၵူဝ်ႁႄၼၼ်ႉတႃႉ။ မၼ်းပဵၼ်ၵေႃႉဢၼ်ပွင်ႁဵတ်းၵၢၼ်ၸဝ်ႈၽြႃး မိူၼ်ၸိူဝ်ႉၼင်ႇၵဝ်ဢေႃႈ။ ပိူဝ်ႈၼႆလႄႈ ယႃႇပေႁႂ်ႈၽူႈလႂ်ႁဵတ်းဢမ်ႇသၢင်းၵိၼ်မၼ်း၊ ဢွၼ်ၵၼ်ၸွႆႈၵမ်ႉၸွႆႈထႅမ်မၼ်း ႁႂ်ႈမၼ်းလႆႈၸဵဝ်းၶိုၼ်းမႃးၸူးတီႈၵဝ်တႃႉ။ ၵဝ်မွင်းထႃႈမၼ်း တၵ်းၶိုၼ်းမႃး ႁူမ်ႈလူၺ်ႈၵၼ်တင်းပီႈၼွင်ႉတၢင်ႇၵေႃႉၸိူဝ်းၼၼ်ႉယူႇဢေႃႈ။ ၵမ်းၼႆႉ လူၺ်ႈလွင်ႈပီႈၼွင်ႉႁဝ်း သြႃႇဢႃႇပေႃးလုၸမ်ႉ ၵဝ်လႆႈၵႆႉပၼ်ႁႅင်းမၼ်း ႁႂ်ႈမၼ်းၸွမ်းပီႈၼွင်ႉတၢင်ႇၵေႃႉတၢင်ႇၵူၼ်း မႃးလႄႇတီႈသူယူႇဢေႃႈ။ ၵူၺ်းၵႃႈ ၶိင်ႇယၢမ်းမၼ်း ယင်းဢမ်ႇပႆႇသၢင်ႇထုၵ်ႇလႄႈ မၼ်းဢမ်ႇပႆႇၸၢင်ႈမႃးမိူဝ်ႈလဵဝ်ၼႆႉ။ မိူဝ်ႈဢၼ်မၼ်းတၼ်းၼၼ်ႉ မၼ်းတေမႃးလႄႇႁႃသူယူႇဢေႃႈ။ သူၸဝ်ႈဢွၼ်ၵၼ်ဝႆႉသတိလႄႈ တႄႇမၼ်ႈယူႇၵႃႈၼႂ်းတၢင်းယုမ်ႇမၢတ်ႈတႃႉ။ မီးၸႂ်ႁတ်းႁၢၼ်လႄႈ ဢဝ်ဢဵၼ်ဢဝ်ႁႅင်းတႃႉ။ ၼႃႈၵၢၼ်တၢင်းႁဵတ်း ၵႃႈမီးတင်းသဵင်ႈတင်းလူင်ၼၼ်ႉ ဢွၼ်ၵၼ်ပႃးတင်းၸႂ်ႁၵ်ႉမႅတ်ႉတႃႇသေလႄႈ ပွင်ႁဵတ်းတႃႉ။ ပီႈၼွင်ႉၶဝ်ဢိူၺ်း၊ သူႁူႉလွင်ႈဢၼ် သထေႇၽၢၼ်ႇ တင်းၵူၼ်းႁိူၼ်းၵူၼ်းယေးမၼ်း ပဵၼ်ၶဝ်ၸိူဝ်းဢၼ် ၶဝ်ႈပဵၼ်ၶရိတ်ႉယၢၼ်ႇဢွၼ်တၢင်းပိူၼ်ႈ ၼႂ်းမိူင်းဢၶႃႇယႃႉၼၼ်ႉယူႇဢေႃႈ။ ၶဝ်ဢဝ်တူဝ်ၶဝ် သၢၵ်ႈၵၢပ်ႈၼႂ်းၼႃႈၵၢၼ်ဢၼ်ၸွႆႈထႅမ် ၵူၼ်းၸဝ်ႈၽြႃးတင်းလၢႆဢေႃႈ။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ထွမ်ႇဢဝ်ၵႂၢမ်းၵူၼ်းဢွၼ်ႁူဝ်ၸိူဝ်းၼင်ႇၶဝ်ၼႆႉ ဢိၵ်ႇတင်းၶဝ်ၸိူဝ်းဢၼ်ပွင်ႁဵတ်းၵၢၼ်ၸဝ်ႈၽြႃး ႁူမ်ႈလူၺ်ႈၵၼ်တင်းၶဝ်ၼၼ်ႉတႃႉ ဝႃႈၼႆ ၵဝ်တိုၵ်းယူင်းတွင်းပၢၼ်ႇသူဢေႃႈ။ ပိူဝ်ႈဢၼ်သထေႇၽၢၼ်ႇ၊ ၽေႃႇတုၼိတ်ႉ တင်းဢၶႃႇယၶု ၶဝ်ႁွတ်ႈမႃးလႄႈ ၵဝ်ၸူမ်းတႄႉတႄႉယဝ်ႉ။ လွင်ႈမၼ်းၸမ်ႉ ၶဝ်လႆႈပွင်ႁဵတ်းၵၢၼ်ဢၼ်သူဢမ်ႇၸၢင်ႈႁဵတ်းၼၼ်ႉဢေႃႈ။ ၶဝ်ႁဵတ်းႁႂ်ႈၵဝ်လႆႈၸူမ်းသိူဝ်းယူႇ မိူၼ်ၸိူဝ်ႉၼင်ႇဢၼ်ၶဝ်ႁဵတ်းႁႂ်ႈသူၸူမ်းသိူဝ်းယူႇၼၼ်ႉဢေႃႈ။ ၵူၼ်းၸိူဝ်ႉၼင်ႇၶဝ်ၼႆႉ ႁဝ်းထုၵ်ႇလီပၼ်ၵုင်ႇသရေႇၶဝ်ဢေႃႈ။ ၽုင်မူႇၸုမ်းၸိူဝ်းၸဝ်ႈတင်းလၢႆ ၵႃႈၼႂ်းမိူင်းဢႃႇသီႇၼႆႉ ၽၢၵ်ႇတွၼ်ႈၵႂၢမ်းတၵ်ႉၼၢႆထိုင်မႃးတီႈသူဢေႃႈ။ ဢႃႇၵုလႃႉ တင်းပရိသီႇလႃႉ ၶဝ်ၽူဝ်မေး တင်းၸိူဝ်းၸဝ်ႈဢၼ်ၸုတုမ်ၵႃႈၼႂ်းႁိူၼ်းၶဝ်ၼၼ်ႉၵေႃႈ ၽၢၵ်ႇတွၼ်ႈၵႂၢမ်းႁၵ်ႉၸႂ်ထိုင်သူ ၼႂ်းၸဝ်ႈယေႇသုဢေႃႈ။ ပီႈၼွင်ႉၵႃႈမီးတင်းသဵင်ႈတင်းလူင် ထၢမ်ႁႃသူဢေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ တူင်ႉတၵ်ႉၼူမ်ၵၼ် မိူၼ်ၼင်ႇပီႈၼွင်ႉဢၼ်ႁၵ်ႉပႅင်းၵၼ်ၼၼ်ႉတႃႉ။ ၵဝ်ပေႃးလု ဢဝ်တင်းမိုဝ်းတူဝ်ၸဝ်ႈၵဝ်ႇလႄႈ တႅမ်ႈၵႂၢမ်းတၵ်ႉလၢတ်ႈထၢမ်ႁႃသူၸမ်ႉ။ ၽူႈလႂ်သေဢမ်ႇဝႃႈ ပေႃးမၼ်းဢမ်ႇႁၵ်ႉၸဝ်ႈၽြႃးၸိုင် ႁႂ်ႈဢမင်ႇၵလႃႇ တူၵ်းႁွတ်ႈၵႃႈၼိူဝ်မၼ်းသေၵမ်းလူၺ်ႈ။ မရၼတႃႇ ဢၼ်ပွင်ႇဝႃႈ ၸဝ်ႈၽြႃးမႃးသေၵမ်းလူၺ်ႈ။ ႁႂ်ႈၵျေးၸူးၸဝ်ႈယေႇသု မီးယူႇလူၺ်ႈသူသေၵမ်းလူၺ်ႈ။ ႁႂ်ႈတၢင်းႁၵ်ႉမႅတ်ႉတႃႇၵဝ် ဢၼ်မီးၼႂ်းၸဝ်ႈယေႇသုၶရိၸ်ႈၼၼ်ႉ မီးယူႇလူၺ်ႈၵၼ်တင်းသူတင်းသဵင်ႈသေၵမ်းလူၺ်ႈ။ ဢႃႇမဵၼ်ႇ။